ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၽိုၵ်းဝႆႉလီ သေဝႆႉၽိုၵ်း ႁေႃးဝႆႉမိူဝ်ႈဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈလပ်းႁူၼိူဝ်ႉ ပိုတ်ႇလူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတူၺ်းၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်ၽွင်ႈလႃႇဢေႈၼႆ တီႈဝႃႈဢုပ်ႉပိူင်ႇၽွင်းငမ်းၸိူင်ႉႁိုဝ်ဝႆႉၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းလႅၵ်ႈလၢႆႈၶၢႆႉမႃးယူႇ ၵူႈမိုဝ်ႉၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်း။ ဢၼ်ဝႃႈႁဝ်းၼုမ်ႇမႃးၵူႈဝၼ်းမီး ထဝ်ႈၵၼ်မႃးတိၵ်းတိၵ်း ထဝ်ႈၵၼ်မႃးတိၵ်းတိၵ်းၼႆၵေႃႈ တၢင်းၸဵပ်းတၢင်းပဵၼ် တၢင်းမႆႈတၢင်းၶႆႈၼၼ်ႉၵေႃႈ ၼမ်မႃး ပဵၼ်ငၢႆႈႁၢႆယၢပ်ႇ ပေႃးဢႃႇယုသၢၵ်ႈၵႄႇမႃးၵေႃႈ ၵွပ်ႈပိူဝ်ႈလိူတ်ႈလူမ်း ထၢတ်ႈလိၼ်ၼမ်ႉလူမ်းၾႆးၼႆၵေႃႈ မၼ်းမႃးၼၼ်ႉၼႃႇ။ လႄႈၵွပ်ႈပိူဝ်ႈၼၼ်ၼႃႇ ပေႃးဝႃႈမၼ်းႁၼ်လႆႈၼႆၼႆႉ မၼ်းလီၵူဝ်။ ၵွပ်ႈပိူဝ်ႈမၼ်းၵိၼ်ႁဝ်း တင်းမိုဝ်ႉတင်းဝၼ်းၼႃႇ တၢင်းၼႂ်းၼၼ်ႉ ဢၼ်ႁွင်ႉဝႃႈ ပဵၼ်ပဵၼ်လူႉလူႉၼၼ်ႉ ႁွင်ႉဝႃႈ သၼ်ႇတတိ သိုပ်ႇပဵၼ်သိုပ်ႇလူႉ ၵိၼ်တင်းဝၼ်းၼႃႇ။ ဝၼ်းလႂ်တေမူတ်း ဝၼ်းလႂ်တေသဵင်ႈ။ ပေႃးမၼ်းမူတ်းမၼ်းသဵင်ႈမိူဝ်ႈလႂ်ၵေႃႈ ႁူႉဝႃႈတၢႆဢႃႈ။ လႄႈၵွပ်ႈပိူဝ်ႈၼၼ် ယႃႇပေယူႇၼႂ်းၵႂၢမ်းပမႃႇတ၊ ယႃႇပေယူႇဝၢဝ်းၵိၼ်ဝၢင်း၊ ယႃႇပေယူႇၸရိူဝ်ႈၸရႃႇ၊ ယႃႇပေထၢင်ႇဝႃႈမၼ်းပဵၼ်ၶွင်လဵၼ်ႈ၊ ယႃႇပေထၢင်ႇဝႃႈမၼ်းပဵၼ်လွင်ႈဢပုမ်ႇ၊ ယႃႇပေထၢင်ႇဝႃႈမၼ်းပဵၼ်လွင်ႈလၢတ်ႈလဵၼ်ႈလဵၼ်ႈ မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉတႄႉ။ ပေႃးမႃးတူၺ်းၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၽွင်းယၢမ်းလဵဝ်ၼႆႉ ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇၼႆၼႆႉ ပွင်ႇဝႃႈၼႆႉ မၼ်းပဵၼ်လွင်ႈတႄႉမိူဝ်ႈလဵဝ်။ ပေႃးမိူဝ်ႈလႂ်လူမ်းထူၺ်ႈၸႂ်ဢမ်ႇမီးမႃးတႄႉ ႁူႉဝႃႈတၢႆ။ ၵွပ်ႈပိူဝ်ႈၼၼ်လႄႈ ၶိင်ႇၶႃႈၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ် ပုၼ်ႈတႃႇႁဝ်းႁႃး တင်းမူတ်းတင်းသဵင်ႈ။ လႄႈၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းမၼ်းမီးၵႃႈၶၼ် ပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉၼႆႉ ပေႃးဢမ်ႇၶတ်းၸႂ်မွၼ်းႁဵတ်းၼႆႉ ႁဝ်းတေၵုမ်ႇၵႃႈမႆႈယူႇ။ မႆႈၸွမ်းလုၵ်ႈၸွမ်းလၢၼ် မႆႈၸွမ်းလႅၼ် မႆႈၸွမ်းႁေႃၸွမ်းႁိူၼ်း မႆႈၸွမ်းဝၢၼ်ႈၸွမ်းၶူင်ႇ မႆႈၸွမ်းပီႈၸွမ်းၼွင်ႉ မႆႈၸွမ်းၸိူဝ်ႉၸွမ်းၶိူဝ်း တိၵ်းတိၵ်းၼႆၼႃႇ။ ဝၢႆးမႃးၼႆႉ ႁဝ်းတေၵိုတ်းၽိတ်း ဢေႃႈ သေတႃႉ မိူဝ်ႈၵဝ်ပဵၼ်ၵူၼ်းၼႆႉ ႁႅင်းၵဝ်ပေႃးဢမ်ႇႁဵတ်း လွင်ႈတၢင်းလီၼႆႉ ၵဝ်ပေႃးဢမ်ႇၶတ်းၸႂ်။ ထိုင်ၶိင်ႇမိူဝ်ႈၶၢဝ်းယၢမ်းၼၼ်ႉမႃး ႁဝ်းပဵၼ်မႃးၼႆႉ ဢမ်ႇႁူႉၵႃႈႁိုဝ်။ ထိုင်မိူဝ်ႈႁူႉတူဝ်မႃးၵေႃႈ သုမ်းဢဝ် ဢမ်ႇဢဝ်ၶိုၼ်းလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈမႃးၸီႉၼႄ သဵၼ်ႈတၢင်းပၼ်ႁဝ်း။ မၼ်းၸဝ်ႈၵေႃႈ မွၵ်ႇၼႄသဵၼ်ႈတၢင်းဝႆႉၼင်ႇၵဝ်ႇ၊ ပေႃးႁဝ်းဢမ်ႇၵႂႃႇၵေႃႈ ဢမ်ႇၸႂ်ႈႁဵတ်းႁိုဝ်။ ၵူၼ်းႁဝ်းၼႆႉ ပေႃးႁႃတႄႉတႄႉ မၼ်းတိုၼ်းမီးဢႃႈ။ ၵူၼ်းႁဝ်းပေႃးဢမ်ႇႁႃလႄႈ ယူႇယူႇ ၽႂ်တူၵ်းမႃးၵူၺ်းတႄႉ မၼ်းဢမ်ႇပဵၼ်လႆႈဢႃႈ။ ၵူၼ်းႁဝ်းမိူဝ်ႈလဵဝ် မၼ်းၸူးငၢႆႈလူး၊ ယူႇလႂ်ၵေႃႈ ယွၼ်းဢဝ်ၶေႃႈတိၵ်းတိၵ်းၼႃႇ။ ၸင်ႇဝႃႈ ပေႃးႁဝ်းဢမ်ႇမႃးသွၵ်ႈမႃးႁဵတ်း မႃးၸၢင်ႈတိုဝ်းၵမ်ဢဝ်ၼႆၼႆႉ မၼ်းတေမႃးႁႃႁဝ်းၼႆႉ မၼ်းဢမ်ႇမီး။ ၵူၺ်းၵႃႈ ၶၢဝ်ႇငၢဝ်းမၼ်းတႄႉ တေမႃးၼၼ်ႉၶဝ်။ ၼႆႉၵေႃႈ ႁဵတ်းမိူၼ်ၼင်ႇ ၽြႃးပဵၼ်ၸဝ်ႈ တိုၵ်ႉမႄးပဵၼ်ၼေႃႇဢလွင်းၼၼ်ႉ ဢူၺ်းၵေႃႉၵၼ်ၼႃႇ၊ ၶဝ်ပဵၼ်ဢူၺ်းၵေႃႉၵၼ်သွင်ၵေႃႉဢႃႈ၊ ဢူၺ်းၵေႃႉလီၵၼ်ၼႃႇဝႃႈ၊ ဢူၺ်းၵေႃႉၸဝ်ႈမေႃႈၼႆႉ ဢူၺ်းၵေႃႉပဵၼ်ၸဝ်ႈမေႃႈဢႃႈ။ မၼ်းၵေႃႈ ပဵၼ်ပုင်ႇၼႃး ပဵၼ်လုၵ်ႈသထေး ၶဝ်ႁၢမ်ႈႁဵတ်းၵေႃႉၵၼ်ဝႃႈ လီၵၼ်ၼႃႇဝႃႈ။ ၵႂႃႇတၢင်းလႂ်တီႈလႂ် မီးပိင်ႇၺႃႇသီႉ တီႈလႂ်ပိူၼ်ႈႁူႉႁၼ် လွင်ႈသၽေႃးတြႃးၼၼ်ႉၼႆႉ ၶဝ်ဢွၼ်ၵၼ်ၵႂႃႇထွမ်ႇ ဢွၼ်ၵၼ်ၵႂႃႇထၢမ်ဝႃႈ မႃးဝူၼ်ႉထတ်းသၢင်တူၺ်းၼႆႉ ၼႂ်းလူၵ်ႈလေႃးၵႃႉၼႆႉ ဢၢပ်ႈတေဢမ်ႇမီးၽႂ်ယဝ်ႉဝႃႈ။ ဢၼ်တေမီးပိင်ႇၺႃႇ တၢင်းႁူႉတၢင်းမေႃ မိူၼ်ၼင်ႇၶဝ်ၼႆႉ ၶဝ်မီးလွင်ႈတၢင်းယုမ်ႇယမ်ၸိူင်ႉၼၼ် ၶဝ်ၸင်ႇတေဝႃႈ တၢင်းႁူႉၶဝ်ၼႆႉၵေႃႈ တေလႆႈဝႃႈ မၼ်းပဵၼ်တၢင်းႁူႉ တီႈဢမ်ႇပူၼ်ႉတုၵ်ႉၶလႆႈတႄႉတႄႉ။ မၼ်းပဵၼ်တၢင်းႁူႉ တီႈပၼ်ႇတူင်ႇၵူၺ်းၼင်ႇၵဝ်ႇၼႆဝႃႈ။ ၵူၺ်းၵႃႈ တၢင်းႁူႉ တီႈဢၼ်တႃႇတေၶိုဝ်းႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈၼၼ်ႉၼႆႉ တေမီးယူႇယဝ်ႉ ဢူၺ်းၵေႃႉၼႆဝႃႈ။ ၵဝ်ၵေႃႈလီ မႂ်းၵေႃႈလီ ၼႆဝႃႈ။ သင်ဝႃႈ ၽႂ်လႆႈထူပ်းၺႃး ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ ထူပ်းၺႃး ပုတ်ႉထၽြႃးပဵၼ်ၸဝ်ႈ ဢၼ်မေႃၸီႉသင်ႇသွၼ်ၼိူဝ်ဝေႇၼေယျသတ်ႉတဝႃႇၼၼ်ႉ ပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်လႆႈၼၼ်ႉၼႆ မႃးမွၵ်ႇၵၼ်ၼႃႈ ၼႆဝႃႈ။ သင်ဝႃႈ မႂ်းထူပ်းဢွၼ်တၢင်းၵေႃႈ မႃးမွၵ်ႇၵဝ်ၼႃႈ၊ ၵဝ်ထူပ်းဢွၼ်တၢင်း ၵဝ်ၵေႃႈတေၵႂႃႇမွၵ်ႇမႂ်းၵူၺ်းၼင်ႇၵဝ်ႇ ၼႆဝႃႈ။ ဝႃႈၸိူင်ႉၼၼ်ဝႃႈ မီးၵတိသဵတ်ႈၸႃႇၼိူဝ်ၵၼ်ဝႆႉဝႃႈ မိူၼ်ၼင်ႇ ဢုပတိသလႄႈ ၵေႃးလိတၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈၼၼ်ႉ ပဵၼ်ၵႃႈပၢၼ်ၽြႃး ၵႃႈပၢၼ်ၼေႃႇလွင်းၸဝ်ႈႁဝ်းၼၼ်ႉ တိုၵ်ႉပဵၼ်ဢလွင်းယူႇ ပႆႇပဵၼ်ၽြႃးတိူဝ်ႉ မီးလွင်ႈတၢင်းဝႃႈၵၼ်ၸိူင်ႉၼၼ်ဝႆႉဝႃႈ။ ၵမ်းၼႆႉ ဢူၺ်းၵေႃႉမၼ်းၼၼ်ႉ ပဵၼ်ၸဝ်ႈမေႃႈၼၼ်ႉ ၵမ်းၼႆႉ မၼ်းၵႂႃႇၶိုၼ်းယိၼ်း သႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈႁဝ်း ပွင်ႇမႃးယဝ်ႉၼႆ လႆႈယိၼ်းဝႃႈ ၽြႃးပဵၼ်ၸဝ်ႈၼႆႉ ပွင်ႇမႃးယဝ်ႉဢႃႈ။ ၼႂ်းလေႃးၵႃႉၼႆႉ ပုတ်ႉထမႃးၼႆႉ ဢၼ်မေႃသင်ႇသွၼ်ဢဝ် ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ ပဵၼ်ၸဝ်ႈၸွမ်ပိူၼ်ႈ မေႃသင်ႇမေႃသွၼ် ပဵၼ်ၸဝ်ႈၸွမ်ၵူၼ်း ၸွမ်ၽီၸွမ်သၢင်ၼၼ်ႉ ဢၼ်ဢမ်ႇမီးၽႂ်ၶိုတ်း ဢမ်ႇမီးၽႂ်ပႅၵ်ႇလိုၼ်းဝႆႉၼၼ်ႉ ၽုတ်းပေႃႇမႃးယဝ်ႉၼႆ။ ပေႃးမၼ်းလႆႈယိၼ်း ၶၢဝ်ႇငၢဝ်းၸိူင်ႉၼၼ်ၵေႃႈ မၼ်းၵိုင်ႉၵၢင်ႉၵႂႃႇတိူဝ်ႉ ၵွပ်ႈပိူဝ်ႈဝႃႈ မီးၵတိသဵတ်ႈၸႃႇၼိူဝ်တႆးၵေႃႉဝႆႉလႄႈ မၼ်းၵေႃႈၼႅတ်ႈမႃး။ ပေႃးမၼ်းၼႅတ်ႈမႃးၼႆ ၼေႃႇလွင်းၸဝ်ႈၼၼ်ႉ ယင်းတိုၵ်ႉဢၢပ်ႇၼမ်ႉယူႇဝႃႈ လုၺ်းဢၢပ်ႇၼမ်ႉ တိုၵ်ႉပႅဝ်ႇတိုၵ်ႉမူၼ်ႈလွင်ႈဢၢပ်ႇၼမ်ႉယူႇဝႃႈ။ မၼ်းၵေႃႈဝႃႈ ဢူၺ်းၵေႃႉ ၼႆဝႃႈ ႁဵတ်းသင် ၼႆဝႃႈ မိူဝ်ႈလဵဝ်ၼႆႉ ပုတ်ႉထၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ဢၼ်ပဵၼ်ၶူးၶွင်ၽီသၢင်သတ်းၵူၼ်းၼၼ်ႉ ပေႃႇမႃးယဝ်ႉ ၼႆဝႃႈ။ ႁဝ်းမိူဝ်းႁႃမၼ်းၸဝ်ႈ ႁဝ်းမိူဝ်းထွမ်ႇတြႃး ႁဝ်းမိူဝ်းဝႆႈမိူဝ်းသႃမၼ်းၸဝ်ႈ ၵဝ်ပႆႇတၼ်းၼႃႇ မိူဝ်းၶႂ်ႈမိူဝ်းၵေႃႈ မိူဝ်းဢွၼ်တၢင်းၵွၼ်ႇလႄႈ ၼႆဝႃႈ။ သမ်ႉမီးမႃႇၼဝႃႈၼႃႇ ၽြႃးၼွင်ႉႁဝ်းၵေႃႈ ၵဝ်ဢမ်ႇပႆႇတၼ်း ၵဝ်တိုၵ်ႉဢၢပ်ႇၼမ်ႉယူႇ ၼႆဝႃႈ။ ပႅင်ႇ မိူဝ်းဢၢပ်ႇဝႆးဝႆး ၵဝ်တေပႂ်ႉ ၼႆဝႃႈ။ လႆႈယူႇၵူၺ်း ပႅင်ႇဝႃႈ။ ပႂ်ႉယူႇတိၵ်းတိၵ်းၵေႃႈ မၼ်းၵေႃႈတိုၵ်ႉလုၺ်း ဝႆႉၼမ်ႉၼၵ်းၼမ်ႉၼႃၵိူဝ်ၼၼ်ႉၼႃႇ။ တႄႉၵေႃႈ မၼ်းသမ်ႉဝႃႈ ဢလူဝ်း ၵဝ်ၶၢၼ်ႉမႃးပႂ်ႉ မီးၵတိၼိူဝ်ၵၼ် ၵဝ်ယင်းၵႂႃႇထွမ်ႇမၼ်းတၢင်းမၼ်းၼႆႉ ၵဝ်မႃးပႂ်ႉမၼ်း မၼ်းသမ်ႉႁဵတ်းမိူၼ်ၼင်ႇ ဢမ်ႇၶႂ်ႈမိူဝ်းလူႇလူႇၼႆႉ ဢလူဝ်း ၶိင်ႇၶႃႈၶၢဝ်းယၢမ်းမၼ်းဝႃႈၼၼ်ႉ မၼ်းမီးၵႃႈမီးၶၼ်လူးၼႆဝႃႈ တီႈၵုမ်ႇၵႂႃႇပႂ်ႉမိုဝ်ႉပႂ်ႉဝၼ်းယူႇ ပႂ်ႉၶၢဝ်းယၢမ်းယူႇတႄႉ ဢမ်ႇသၢင်ႇထုၵ်ႇဝႃႈဝႃႈ မိူဝ်းတီႈမိူဝ်း မိူဝ်းၼႆဝႃႈ ပေႃးမိူဝ်း မိူဝ်းၵေႃႈမိူဝ်းၼႆဝႃႈ မိူဝ်းတီႈမိူဝ်းၵေႃႈမိူဝ်းၵေႃႈဝႃႈလူးၼႆဝႃႈ တႄႉၵေႃႈ မၼ်းၵေႃႈသမ်ႉလီလူဝႃႈၼၼ်ႉ သမ်ႉမီးၵတိၼိူဝ်ၵၼ်ဝႆႉလႄႈ ၶႂ်ႈထွမ်ႇ လႆႈထွမ်ႇလႆႈယိၼ်းမိူၼ်ၵၼ်ဝႃႈ မိူၼ်ႁဝ်းဢၼ်လႆႈမႃးၸၢင်ႈတိုဝ်းၵမ်တြႃးၼၼ်ႉၼႃႇ ပေႃးမႃးၵေႃႉလဵဝ်ၼႆႁမ်ႉ မၼ်းမီးၵေႃႉမီးၵူႈၼၼ်ႉၼႃႇ ၸင်ႇလႆႈႁွင်ႉၵၼ်ၼၼ်ႉၼႃႇ မိူဝ်းၼႆႉ မိူဝ်းႁဵတ်းၸွမ်းၵၼ် မၢင်ၵေႃႉတေၵူဝ်ၽီလႄႈမႃး သွင်ၵေႃႉႁိုဝ် ၵေႃႈဢမ်ႇၸၢင်ႈဝႃႈ ၼၼ်ႉၵေႃႈ ပႆႇႁတ်းမီးၵေႃႉမီးၵူႈလႄႈ မႃးၸွမ်းၵၼ်ႁိုဝ် ၼႆၵေႃႈဢမ်ႇၸၢင်ႈဝႃႈ ၵူၺ်းၵႃႈ မိူဝ်ႈၽြႃးပဵၼ်ၸဝ်ႈတႄႉ ပဵၼ်ၸိူင်ႉၼၼ်ၼင်ႇၵဝ်ႇ ၵွပ်ႈပိူဝ်ႈၶႂ်ႈႁူႉႁၼ်တြႃးမိူၼ်ၵၼ်လႄႈ ၸင်ႇလႆႈဢွၼ်ၵၼ် မီးၵတိၼိူဝ်ၵၼ်ဝႆႉၸိူင်ႉၼၼ်ၼႃႇ။ မၼ်းၵေႃႈ လုၺ်းၵႂႃႇတိၵ်းတိၵ်းဝႃႈ ႁဵတ်းၵဵင်ႇမိူၼ်ၼင်ႇ ပေႃးၶႂ်ႈထွမ်ႇမၼ်းၼၼ်ႉၵႃႈ တႄႉၵေႃႈ မၼ်းၵေႃႈ ဢမ်ႇယိူဝ်ႉလႆႈဝႃႈၼၼ်ၵႃႈ တိုဝ်ႉဢဝ်ၸွၵ်းႁူဝ်မၼ်းဝႃႈ သမ်ႉဝႆႉၶူၼ်ႁူဝ်ယၢဝ်းၼၼ်ႉၼႃႇ။ တိုဝ်ႉၸွၵ်းႁူဝ်မၼ်းၼႆႉ လၢၵ်ႈၶိုၼ်ႈမႃးဝႃႈ လၢၵ်ႈၶိုၼ်ႈမႃးၼႆႉ ဢဝ်ၽြႃးမိတ်ႈၸၼ်ဢွၵ်ႇမႃးဝႃႈ မိူဝ်းတေမိူဝ်း ဢမ်ႇမိူဝ်းၼႆႉ ပေႃးမိူဝ်းဢမ်ႇမိူဝ်းၼႆႉ ၵဝ်တေတတ်းႁူဝ်မိူဝ်းၼႆဝႃႈ။ ဝႃႈလဵၼ်ႈဝႃႈယွၵ်ႇမၼ်းၼႃႇ ပေႃးမိူဝ်းဢမ်ႇမိူဝ်းၼႆႉ ၵဝ်တေပၢတ်ႇၶေႃးမိူဝ်းၼႆဝႃႈ။ ဢလူဝ်း ပေႃးပဵၼ်တၢၼ်ႇၼၼ်ႉတၢၼ်ႇလဵဝ်ၵေႃႈ မိူဝ်းၵႂႃႇ ၼႆသေၼႆၵေႃႈ မိူဝ်းၶဝ်မိူဝ်းၸွမ်းၵၼ်ၼႆဝႃႈ။ ၵႄႈ ပေႃးပဵၼ်ၼၼ်ယဝ်ႉၼႆၵေႃႈ ၶဝ်မႃးထွမ်ႇတြႃးဝႃႈၼၼ်။ ပေႃးၽြႃးပဵၼ်ၸဝ်ႈႁေႃးတြႃး သုတ်းသဵင်ႈၵႂႃႇယဝ်ႉၼႆ ၵေႃႉဢၼ်ပဵၼ်ဢူၺ်းၵေႃႉမၼ်း ပဵၼ်ၸဝ်ႈမေႃၼၼ်ႉ တူၵ်းပဵၼ်ဢၼႃႇၵၢမ်ႇၶဝ်။ ပိူဝ်ႈၵႃႈ ၽြႃးပဵၼ်ၸဝ်ႈၼႆႉ လႆႈသမထဝႃႈ တီႈဢၼ်မၼ်းယၢမ်ႈႁဵတ်းသမထမၼ်းၼၼ်ႉ သမ်ႉၶိုၼ်းတူဝ်တွၼ်းမႃးဝႃႈ။ ဢဝ်ဢၼ်တြႃးၽြႃးပဵၼ်ၸဝ်ႈၼႆႉ ႁဵတ်းသမထၵႂႃႇၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၼေႃႇလွင်းၸဝ်ႈၼႆႉ မၼ်းလႆႈပျႃႇတဵၵ်ႈယဝ်ႉ တႃႇတေပဵၼ်ၽြႃးပဵၼ်ၸဝ်ႈ သူႇတၢင်းၼႃႈၼၼ်ႉၼႆႉ တြႃးတႄႉဢမ်ႇလႆႈ။ ပေႃးလႆႈတြႃးၵေႃႈ ဢမ်ႇပဵၼ်ၽြႃးၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ လႆႈသမထၼႆႉ လႆႈၼင်ႇၵဝ်ႇဢႃႈ။ ၵမ်းၼႆႉ ပေႃးၶဝ်ပွၵ်ႈမႃးယဝ်ႉၵေႃႈ မႃးဢုပ်ႇၵၼ်ဝႃႈ ၵမ်းၼႆႉ ပဵၼ်ႁိုဝ်ၼႆဝႃႈ ၶႃထွမ်ႇတြႃးမႃးၼႆဝႃႈ ဢူၺ်းၵေႃႉၵဝ်ပဵၼ်ႁိုဝ်ၽွင်ႈၼႆဝႃႈ ၵေႃႉဢၼ်တႆးၵေႃႉမၼ်းၼၼ်ႉ ပဵၼ်ဢၼႃႇၵၢမ်ႇမၼ်း ထၢမ်ၼေႃႇဢလွင်းႁဝ်း ၼေႃႇဢလွင်းဝႃႈ သမထ တီႈဢၼ်ႁဝ်း ပႆႇယၢမ်ႈႁူႉယၢမ်ႈႁၼ်ယၢမ်ႈႁွတ်ႈၼၼ်ႉၵေႃႈ ၵဝ်လႆႈယဝ်ႉ ၼႆဝႃႈ လႆႈၸၢၼ်ႇသမႃႇပၢတ်ႈၼၼ်ႉၼႃႇ ဢၽိၺ်ႇၺႃႇၼႆႉ ဝႃႈၵႃႈမိူဝ်ႈသမ်ႉႁဵတ်းယၢင်ႇ မိူဝ်ႈသမ်ႉဢဝ်တြႃးထူးလႃႇ ၼႆဝႃႈ ၵဝ်သူးတွင်းပဵၼ်ၽြႃးမိူဝ်း ၼႆဝႃႈ ၵဝ်မုင်ႈမွင်းသူးတွင်းပဵၼ် ဢထိထၢၼ်ႇပဵၼ်ၽြႃး ၼႆဝႃႈ ယူႇလၢႆလႄႈ ၵဝ်ဢမ်ႇဢဝ်တြႃး ၼႆဝႃႈ ၵွပ်ႈပိူဝ်ႈၵဝ်လႆႈ ၵဝ်တေပဵၼ်ၽြႃးတၢင်းၼႃႈ ၼႆဝႃႈ။ မဵဝ်းၼေႃႇဢလွင်းၼႆႉ သမ်ႉႁူႉၼင်ႇၵဝ်ႇဝႃႈ ဢတိတ်ႈၵႃႇလပူၼ်ႉမႃးၼႆႉ လႆႈသူးတွင်းပဵၼ်ၽြႃးသင်ဝႆႉ တၢင်းၼႃႈသမ်ႉတေလႆႈပဵၼ်ၽြႃးသူႇလႂ်ၼႆ သမ်ႉႁူႉၼင်ႇၵဝ်ႇဝႃႈ ၸဝ်ႈပႃႇရမီႇၼႆႉၵေႃႈ ဢေႃႈ ၸိူင်ႉၼၼ်ၼႃႇ ၼႆဝႃႈ မိူဝ်းလူး ပဵၼ်ႁိုဝ်လႃႇ လႆႈသင်ၽွင်ႈလႃႇ ၼႆဝႃႈ မိူဝ်ႈလဵဝ်ၼႆႉ ၵဝ်ႁွတ်ႈၵႂႃႇထိုင်တီႈပဵၼ်ဢၼႃႇၵၢမ်ႇ ၼႆဝႃႈ ၵဝ်လႆႈၸၼ်ႉတြႃးမၢႆသၢမ် ၼႆဝႃႈ ဝႃႈၸိူင်ႉၼၼ်ဝႃႈ။ မိူဝ်ႈတေပဵၼ်ၽြႃးၼႆႁႃႉ ၼႆဝႃႈ ပိူၼ်ႈဝႃႈတႄႉ ပေႃးလႆႈပဵၼ်ၽြႃးဝႃႈၼၼ် ၵႂႃႇၵျၢင်ႉတြႃးၼႆႉ ဢမ်ႇပူၼ်ႉၼႆ မွၵ်ႈ 6 ဝၼ်းဝႃႈ ၼႆဝႃႈ ဢမ်ႇပူၼ်ႉ 6 ဝၼ်း 7 ဝၼ်း လႆႈပဵၼ်ဝႃႈ ၽြႃးၼႆႉ ၼႆဝႃႈ။ မၼ်းဝႃႈတီႈဢူၺ်းၵေႃႉမၼ်း ၸဝ်ႈဢၼႃႇၵၢမ်ႇၼၼ်ႉ ပေႃးဝႃႈမိူဝ်းပဵၼ်ၽြႃးၼႆတႄႉ ၵဝ်တေဢဝ်ၽြႃးသင်ႇၵၢၼ်းမႃးၵၢပ်ႈမိူဝ်းၵူၺ်း ၼႆဝႃႈ။ ယူႇလၢႆလႄႈ ပေႃးမိူဝ်ႈလႂ် ပုတ်ႉထၵမ်းၽြႃးပဵၼ်ၸဝ်ႈႁဝ်း ဢမ်ႇပႆႇပဵၼ်ၼႆ မၼ်းပႆႇဢဝ်ၼိပ်ႉပၢၼ်ႇလႆႈငၢႆႈငၢႆႈဝႃႈၼၼ်။ ၵမ်းၼၼ်ႉၼႆၵေႃႈ လႃႈလီႈလၢတ်ႈၵေႃႈ ဢမ်ႇလႆႈၼင်ႇၵဝ်ႇဝႃႈ လႆႈပႂ်ႉတေႃႇထိုင် ၽြႃးပဵၼ်ၸဝ်ႈၵေႃးတမၼႆႉ လႆႈပဵၼ်ၽြႃးၼႆႉ ဢွၵ်ႇထိူၼ်ႇၼႆႉလႄႈ ၶဝ်ႈထိူၼ်ႇၼႆႉလႄႈ မိူဝ်ႈပၢတ်ႇၶူၼ်ႁူဝ်ဝိုတ်ႉၶိုၼ်ႈၵႂႃႇၼၼ်ႉၼႆႉ ၶုၼ်သေႇၸႃး ၶုၼ်မႃႇၶၼၼ်ႉ ဢဝ်မႃးႁပ်ႉလႄႈၵေႃႈ ထမ်ႇမၼႃႇဝႆႉတီႈ ၸေႇတီႇၸုရမၼီႇ မိူဝ်ႈဢၼ်တီလွၼ်ႈၶူဝ်း ၶုၼ်ၼၼ်ႉဢွၵ်ႇၼၼ်ႉၼႆႉ ၶုၼ်သၢင်ပဵၼ်ဢူၺ်းၵေႃႉမၼ်းသမ်ႉ လုၵ်ႉတီႈမိူင်းသၢင် ဢႃႇၵႃႇၼိထႃႇၼၼ်ႉ ၸၼ်ႉသုတ်ႉထႃႇဝႃႇသႁႃႇပုင်ႇၼၼ်ႉ လူင်းမႃးၼႆႉ ဢဝ်ၽႃႈသင်ႇၵၢၼ်းၼႆႉ ၽႃႈသင်ႇၵၢၼ်းယႂ်းဝူဝ်ၼၼ်ႉ မႃးၵၢပ်ႈပၼ် ၸဝ်ႈၸၢႆးသိတ်ႉထတ်ႉထဝႃႈ။ ဢၼ်ၼႆႉ မၼ်းမီးလွင်ႈတၢင်းသဵတ်ႈၸႃႇၵၼ်ဝႆႉဝႃႈ။ ဢၼ်ဝႃႈတေလႆႈပဵၼ်ၽြႃး ဢၼ်ဝႃႈၼၼ်ႉ ပေႃးလႆႈပဵၼ်ၽြႃး ဢၼ်ဝႃႈၼႆႉ ဢမ်ႇလႆႈၸၢင်ႈႁိုင်ၸၢင်ႈၼမ်ဝႃႈ ၼႆဝႃႈ။ မွၵ်ႈ 5-6 ဝၼ်းၵူၺ်းၵေႃႈ ပဵၼ်ၽြႃးၵမ်းလဵဝ်ဝႃႈ။ ဢလူဝ်း ၼႆဝႃႈ ဢူၺ်းၵေႃႉ သင်ဝႃႈတေလႆႈပဵၼ်ၽြႃးမၢၼ်ႇမၢၼ်ႇၼၼ်ႉဝႃႈတႄႉ ယႃႇပေဝႃႈ 6 ဝၼ်းၼႃႇ 6 ပီၵေႃႈ ႁဵတ်းလႆႈ ၼႆဝႃႈ။ ဢၼ်ၼႆႉမၼ်းပဵၼ် ဝၸီႇၵမ်ႇမၼ်းၼႃႇ။ ယူႇလၢႆလႄႈ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ပေႃးဢဝ်မႃးၶပ်ႉၸၼ်ႇတူၺ်းၼႂ်းၽြႃး 28 သူႇၼႆႉ ဢၼ်ၼႆႉၸၢင်ႈတုၵ်ႉၶၸရိယႃႇ ၸၢင်ႈၶၢဝ်းတၢင်းႁိုင် ပေႃးတၢၼ်ႇၼႆႉ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်လုမ်းလုမ်းၼႆႉ ပဵၼ်ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ လႆႈၸၢင်ႈတုၵ်ႉၶလိူဝ်ပိူၼ်ႈ။ လႄႈၵေႃႈ ပိူဝ်ႈဝႃႈ ၵႂၢမ်းမႃႇၼ မၢင်ၸိူဝ်ႉမၢင်မဵဝ်းၵေႃႈ မၼ်းၵေႃႈဢွၼ်ႁႂ်ႈႁဝ်း ၼၼ်ႉမႃးၵေႃႈ တွၼ်ႈၼင်ႇၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ပေႃးဝႃႈၵႂႃႇယဝ်ႉၼႆ မၼ်းယဝ်ႉၼၼ်ႉၼၼ်ႉ သမ်ႉလႆႈႁပ်ႉၼႃႇ။ သင်ဝႃႈဢမ်ႇဝႃႈၼႆၵေႃႈ ၵမ်းၵေႃႈလႆႈ တြႃးတႄႉ ပိူဝ်ႈၵႃႈ ဢမ်ႇၸၢင်ႈႁဵတ်းႁိုဝ်လႆႈဝႃႈၵႂႃႇယဝ်ႉ။ ဢၼ်ၼႆႉ ႁဝ်းဝႃႈလွင်ႈတၢင်းမၼ်းၼၼ်ႉ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ လွင်ႈၶိင်ႇၶႃႈၶၢဝ်းယၢမ်း တေမီးဢူၺ်းၵေႃႉလီ မီးထမ်ႇမမိတ်ႈသူၺ်ႇလီ လႆႈမႃးၸၢင်ႈတိုဝ်းၵမ်တြႃး ဢမ်ႇယူႇလူင်တူဝ်လိုမ်းၶိင်း ယူႇၸရိူဝ်ႈၸရႃႇ ၵိူတ်ႇမႃးၽဝၸၢတ်ႈပၢၼ်ၵူၼ်းၼိုင်ႈၸၢတ်ႈ မၼ်းႁဵတ်းႁႂ်ႈ သဵၼ်ႈတၢင်းႁဝ်းမီးဝႆႉသွင်သဵၼ်ႈၼႃႇ သဵၼ်ႈတၢင်းမိုတ်ႈလႄႈ သဵၼ်ႈတၢင်းလႅင်း။ ႁဝ်းလုၵ်ႉတီႈမိုတ်ႈလပ်းသိင်ႇယဝ်ႉၼႆ ႁဝ်းတေပွၵ်ႈၶိုၼ်းၵႂႃႇတီႈမိုတ်ႈလပ်းသိင်ႇႁႃႉ။ ၼၼ်ႉၵေႃႈ ႁဝ်းလုၵ်ႉတီႈလပ်းသိင်ႇယဝ်ႉၼႆ သမ်ႉတေၶိုၼ်းၵႂႃႇတီႈလႅင်းႁႃႉ။ ၼၼ်ႉၵေႃႈ ႁဝ်းလုၵ်ႉတီႈလႅင်းၼႆ ႁဝ်းသမ်ႉၶိုၼ်းတေၵႂႃႇတီႈလႅင်းႁႃႉ။ ၼၼ်ၵေႃႈ ႁဝ်းလုၵ်ႉတီႈလႅင်းၼႆႉ ႁဝ်းသမ်ႉတေၶိုၼ်းၵႂႃႇတီႈလပ်းသိင်ႇဢႃႈ ၼႆၵေႃႈ ၵူၼ်းၼႂ်းလူၵ်ႈလေႃးၵၼႆႉၵေႃႈ မီးသေတႃႉၼႆၵေႃႈ မၼ်းဢမ်ႇမိူၼ်ၵၼ်ၼႃႇ။ မၢင်ၵေႃႉၼႆႉ မၼ်းမႃးယူႇတီႈၼႂ်းပေႃႈမႄႈပီႈၼွင်ႉၸိူဝ်ႉၶိူဝ်း လႆႈႁၼ်ဝႆႉ လွင်ႈတၢင်းဢၼ်ဢမ်ႇလီ လွင်ႈတၢင်းႁဵတ်းမိူၵ်ႈႁဵတ်းလိူင်ႈၼႆႉ ဢၼ်ၼႆႉ ပွင်ႇဝႃႈ မၼ်းၵိူတ်ႇဢွၵ်ႇမႃးတီႈ ႁိမ်းႁွမ်း ၸမ်ၼၼ်ႉၼႃႇ မၼ်းဢမ်ႇလီၼၼ်ႉၼႃႇ။ မီးပေႃႈမီးမႄႈၵေႃႈ ၶီႈၽိတ်းၶီႈထဵင်ၵၼ် ပဵၼ်ပီႈပဵၼ်ၼွင်ႉ ဢမ်ႇသႃမၢတ်ႈၶီႈၵၼ် ဢမ်ႇၽွမ်ႉႁူမ်ႈၵၼ် ႁဵတ်းၵႂႃႇၵႃႈဝႃႈၵႃႈပဵၼ် ၵိၼ်လဝ်ႈမဝ်းယႃႈ ၽိတ်းၵၼ် ပေႃႉၵၼ် မေႃးၵၼ် ၸိူဝ်းၼႆႉ ၼႆႉႁွင်ႉဝႃႈ ၵိူတ်ႇမႃးတီႈလပ်းသိင်ႇ ၵိူတ်ႇမႃးတီႈမိုတ်ႈဝႃႈ။ ပေႃးတေဢဝ်လွင်ႈဢၼ်ၼၼ်ႉ ပဵၼ်ပိုၼ်ႉထၢၼ်ယဝ်ႉၼႆ တၢင်းၼႃႈမႃးၼႆႉ သမ်ႉၵႂႃႇႁဵတ်းမိူၵ်ႈဝႃႈ။ ဢၼ်ၼႆႉ လုၵ်ႉတီႈမိုတ်ႈယဝ်ႉ ၶိုၼ်းပွၵ်ႈၵႂႃႇတီႈမိုတ်ႈၶိုၼ်းဝႃႈ။ ၵမ်းၼႆႉ လုၵ်ႉတီႈမိုတ်ႈယဝ်ႉၼႆ သမ်ႉၵႂႃႇတီႈလႅင်းဝႃႈ။ ဢေႃႈ ၼႂ်းဢိမ်းႁွမ်းႁဝ်း တီႈမၼ်းယၢမ်ႈပဵၼ်ၸိူင်ႉၼၼ်ယူႇ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်း လႆႈယၢမ်ႈႁဵတ်းလွင်ႈဢၼ်ဢမ်ႇလီ ပျႃးၼႄႁဝ်းဝႆႉယူႇၼႆ သေတႃႉၼႆၵေႃႈ ႁူႉဝႃႈ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ လွင်ႈတၢင်းဢမ်ႇလီၼႆႉ ၽႂ်ၵေႃႈဢမ်ႇၸိူၵ်ႈ၊ ၵေႃႉလႂ်ၵေႃႈၸိူၵ်ႈလွင်ႈတၢင်းလီ။ တႃႇတေႁဵတ်းႁႂ်ႈၵတ်းယဵၼ် သိူဝ်းသႃႇၸႂ်လႆႈၼႆႉ လိူဝ်သေလွင်ႈတၢင်းလီၵူၺ်း။ ၸင်ႇလႆႈၽိုၵ်းႁဵတ်း ၵေႃႉလႂ် ပိူၼ်ႈဢွၼ်ႁဝ်းႁဵတ်းလီ၊ ၵေႃႉလႂ်ပိူၼ်ႈသင်ႇသွၼ်ႁဝ်းလီ၊ ၵေႃႉလႂ်တေႁဵတ်းႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းလူဝ်ႇမေႃသွၵ်ႈမေႃႁႃ လူဝ်ႇမေႃႁဵၼ်းႁူႉဢဝ်ဢႃႈ။ လူဝ်ႇမေႃယူႇၸွမ်းၵူၼ်း ပၼ်ႇတိတႃႇၼၼ်ႇၸ ၼၼ်ႉၼႃႇ သေႇဝၼႃႇၸ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ လူဝ်ႇႁဵတ်းၵေႃႉၵူၼ်းဢၼ်မီးပိင်ႇၺႃႇတၢင်းႁူႉ။ ပေႃးပဵၼ်ၵူၼ်းလွင်ႈတၢင်းႁဵတ်းႁႃပၢႆးမၢၵ်ႈမီးၼႆၵေႃႈ ႁဝ်းလူဝ်ႇႁဵတ်းၵေႃႉၵူၼ်းဢၼ်ပိူၼ်ႈမီးပိင်ႇၺႃႇတၢင်းႁူႉ တီႈဢၼ်ပိူၼ်ႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ဝႃႈ။ ဢၼ်ၼႆႉလႄႈပိူၼ်ႈၼႆႉ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းၵေႃႈတေပဵၼ်ၶဝ်ၵႂႃႇဝႃႈ။ ပေႃးႁဵတ်းၵူၼ်း ၸွမ်းၵူၼ်းၵႃႉ ၵူၼ်းၵႃႉပဵၼ်ႁိုဝ် ႁဝ်းၵေႃႈတေပဵၼ်ၵူၼ်းၵႃႉၵႂႃႇ။ ၸိူင်ႉၼၼ်ၵေႃႈ ႁဝ်းႁဵတ်းၵေႃႉၵူၼ်းမိူၵ်ႈပဵၼ်ႁိုဝ်ၼႆၵေႃႈ ႁဝ်းတေမိူၵ်ႈၵႂႃႇၸိူင်ႉၼၼ်ၼႃႇ။ မၼ်းမီးသဵၼ်ႈတၢင်းလိူၵ်ႈဝႃႈ ၵူၼ်းႁဝ်းၼႆႉ။ ပေႃးဢမ်ႇပဵၼ်ၸိူင်ႉၼၼ်မႃးၼႆ ႁဝ်းတေၵိုတ်းၽိတ်းဝႃႈ တၢင်းလင်မႃး။ သင်ဝႃႈႁဝ်းတၢႆၵႂႃႇၼႂ်းၽဝၸၢတ်ႈၼႃႈၼၼ်ႉ ၵူၺ်းၵႃႈ လုၵ်ႉတီႈမိုတ်ႈယဝ်ႉ သမ်ႉၶိုၼ်းၵႂႃႇႁႃတီႈမိုတ်ႈ ၼႆၵေႃႈမီး။ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ ၵမ်းလိုၼ်းသုတ်းမႃးၵေႃႈ ပဵၼ်ၶီႈသူပ်း ၶီႈလႃႇ ၶီႈပွင်ႉ ၶီႈထႃႉ ၵႂႃႇတၢင်းလႂ် ယူႇတၢင်းလႂ် ယူႇႁိူၼ်းလႂ် ဝၢၼ်ႈလႂ်ၵေႃႈ ပဵၼ်ဢၼ်ၸိုဝ်ႈသဵင်လိုဝ်းလင် လိုဝ်းလင်လွင်ႈတၢင်းလီ။ ႁဝ်းယူႇတီႈလႂ် သဝ်းတီႈလႂ်ၵေႃႈ ပေႃးလႆႈလၵ်ႉမႅပ်ႉလၵ်ႉသိူင်ႇ ပေႃးဢမ်ႇထၢင်ႇႁၢင်ႈၵႂႃႇ လွတ်ႈလွတ်ႈလႅဝ်းလႅဝ်း။ ပေႃးမႃးဝူၼ်ႉထတ်းသၢင်တူၺ်းၼႆ ၼႂ်းၽဝၸၢတ်ႈပၢၼ်ၼႆႉၵေႃႈ ဢမ်ႇလႆႈယူႇသဝ်း ဢမ်ႇလႆႈယူႇလႆႈၵတ်းၵတ်းယဵၼ်ယဵၼ်။ ၽဝၵမ်းလိုၼ်းသုတ်းမႃးၼႆၵေႃႈ ၽႂ်တေဢမ်ႇၶႂ်ႈယူႇၸမ်ႁဝ်းၼႆ။ ပေႃးႁဝ်းမီးၺၢၼ်ႇပိင်ႇၺႃႇတၢင်းႁူႉတႄႉၵေႃႈ သဵၼ်ႈတၢင်းမဵဝ်းၼၼ်ႉၼႆႉ ႁူႉဝႃႈမၼ်းဢမ်ႇလီမိူဝ်း။ ၵမ်းၼႆႉ ႁဝ်းလုၵ်ႉတီႈလႅင်းယဝ်ႉၼႆ သမ်ႉၶိုၼ်းလူဝ်ႇၵႂႃႇႁႃတီႈလႅင်းဝႃႈ။ ၼႂ်းႁိမ်းႁွမ်းၸမ်ႁဝ်း ပေႃႈႁဝ်း မႄႈႁဝ်း ပီႈၼွင်ႉၸိူဝ်ႉၶိူဝ်းႁဝ်း ဢွၼ်ႁဵတ်းလွင်ႈတၢင်းလီ ဢွၼ်ႁႂ်ႈမီးသိၼ်မီးထမ်း ဢွၼ်ႁႂ်ႈလွင်ႈၵႆႉ လွင်ႈတၢင်းႁဵၼ်းပၢႆးမၢၵ်ႈမီးလီပဵၼ်။ ၸိူင်ႉၼႆ ဝၢႆးသေၼၼ်ႉမႃးၼႆၵေႃႈ တၢင်းၼႃႈၵေႃႈ ၶတ်းၸႂ်ၼိုင်ႈလႄႈ တေယူႇၵႂႃႇ တေလႆႈမီးဝႃႇမီးႁႅင်းၼိုင်ႈလႄႈ တေလႆႈမီးပိင်ႇၺႃႇတၢင်းႁူႉ ၼိုင်ႈလႄႈ တေလႆႈမီးတၢင်းမေႃ ပၢႆးပိင်ႇၺႃႇၼၼ်ႉၼႆၵေႃႈ ၵမ်းလိုၼ်းသုတ်းမႃးၼႆၵေႃႈ တေလႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼၼ်ႉ။ ဢၼ်ၼႆႉ ႁဝ်းလုၵ်ႉတီႈလႅင်း ႁဝ်းလူဝ်ႇၶိုၼ်းႁႃတီႈလႅင်းဝႃႈ။ မၢင်ၵေႃႉ လုၵ်ႉတီႈလပ်းသိင်ႇ လုၵ်ႉတီႈလႅင်း သမ်ႉၵႂႃႇႁႃတီႈမိုတ်ႈၵေႃႈမီးဢႃႈ။ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်း သွၼ်ႁဝ်း ယိၼ်းငႄႈလီ ႁဝ်းသမ်ႉႁႃၶဝ်ႈထိူၼ်ႇၶဝ်ႈပႃႇလီလီ ၼႆၼႆႉၵေႃႈ မၼ်းလီပဵၼ်ဝႃႈ။ လွင်ႈတၢင်းၼႆႉ မၼ်းမီးယူႇ ၸိူင်ႉႁိုဝ်ၼႆ လွင်ႈတၢင်းလီမီးယူႇ လွင်ႈတၢင်း သုၼ်ႇလႆႈသုၼ်ႇပဵၼ်ၶွင်ႁဝ်းၼႆႉ မီးယူႇသီႇပိူင်ဝႃႈ။ ၼႆႉ သီႇပိူင်ၸိူင်ႉႁိုဝ် လွင်ႈတၢင်းပၢႆးမၢၵ်ႈမီး လွင်ႈတၢင်းယူႇသဝ်း လွင်ႈတၢင်းယူႇ တႃႇတေလဵင်ႉဢႃႇယုဢသၢၵ်ႈသၢႆၸႂ်ႁဝ်းၵႂႃႇၼႆႉ တေႃႇၸူဝ်ႈသုတ်းပၢၼ်ၼၼ်ႉ မၼ်းမီးဝႆႉသီႇပိူင်ဝႃႈ။ ပိူင်ၼိုင်ႈ ၵွပ်ႈပိူဝ်ႈၵူႈပိူၼ်ႈမႃးလႄႈ ပျေႃႇဢႃႈ။ သွင်မႃးၼႆႉ ၵွပ်ႈပိူဝ်ႈဝႃႈ လႆႈၼုင်ႈလႆႈဝႆ လႆႈၸႂ်ႉလႆႈၵိၼ် လႆႈၼုင်ႈလႆႈပျေႃႇဢႃႈ။ သၢမ်မႃးၼႆႉ ပျေႃႇလူၺ်ႈလွင်ႈမၼ်းၸႂ်ႈတြႃးဝႃႈ ပျေႃႇလူၺ်ႈလႆႈဢၼ်လွင်ႈဢၼ်တူဝ်ၸဝ်ႈၵဝ်ႇႁဵတ်းမႃးၼႆႉ မၼ်းႁဵတ်းႁႃမႃးလွင်ႈတၢင်းၽိတ်းၼၼ်ႉၼႃႇ။ ၵမ်းၼႆႉ သီႇမႃးၼႆႉ ဢၼ်တူဝ်ၸဝ်ႈၵဝ်ႇႁဵတ်းမႃးၼၼ်ႉ မီးဢပျၢတ်ႈတၢင်းၽိတ်းဝႃႈ မီးယူႇဢင်ႇၵႃႇလၵ်ႉၶၼႃႇသီႇပိူင်ဝႃႈ လွင်ႈတၢင်းပျေႃႇသီႇပိူင်ဝႃႈ။ လွင်ႈတၢင်းပျေႃႇသီႇပိူင်ၼႆႉ ႁဝ်းတေဢဝ်ဢၼ်လႂ်ၼႆ ၼႂ်းသီႇပိူင်ၼၼ်ႉ ၼိုင်ႈ ပျေႃႇလူၺ်ႈလွင်ႈတၢင်းႁဝ်းယိမ်ပိူၼ်ႈမႃး ၵူႈပိူၼ်ႈမႃးတႄႉ ႁူႉဝႃႈ မၼ်းပျေႃႇ ဢမ်ႇပျေႃႇၼႆ ႁဝ်းၵေႃႈသမ်ႉဝူၼ်ႉထတ်းသၢင်တူၺ်း။ ဢၼ်ႁဝ်းယိမ်ပိူၼ်ႈမႃး ဢၼ်ႁဝ်းၵူႈပိူၼ်ႈမႃးၸိူဝ်းၼၼ်ႉ ဢဝ်ငိုၼ်းဢဝ်ၶမ်းပိူၼ်ႈ ဢဝ်ဢုတ်ႉၸႃႇရတၼႃႇပိူၼ်ႈ မႃးပဵၼ်ၶွင်ႁဝ်းၸိူဝ်းၼႆႉ ႁဝ်းသမ်ႉမူၼ်ႈမူၼ်ႈပျေႃႇပျေႃႇ ႁဝ်းသမ်ႉဢဝ်ငိုၼ်းပိူၼ်ႈမႃး ၼုင်ႈမႃး ဝႆမႃး ၸႂ်ႉမႃး သွႆ ႁဝ်းသမ်ႉပျေႃႇယူႇ။ ဢၼ်ပိူၼ်ႈယင်းပဵၼ်ၼမ်ႉမူၼမ်ႉတႃၼႆႉ ယွၼ်းၼီႈႁဝ်းၵူႈဝၼ်း ၵူႈလိူၼ်ၵူႈပီ ႁဝ်းမီးယူႇ ႁဝ်းသမ်ႉဢမ်ႇၶႂ်ႈပၼ်ပိူၼ်ႈ သမ်ႉဢဝ်ငိုၼ်းပိူၼ်ႈမႃးႁဵတ်းမႃးမူၼ်ႈမႃးပျေႃႇၸိူဝ်းၼႆႉ ပျေႃႇမိူဝ်ႈၼႆႉၵေႃႈ မၼ်းလီဝႃႈ မၼ်းၸၢင်ႈဢွၼ်ႁဝ်းတူၵ်းၼႃးလၢႆးဝႃႈ။ မၼ်းၵေႃႈသမ်ႉၸၢင်ႈမီးယူႇ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ ယိမ်တၢင်းသၢႆႉ ယိမ်တၢင်းၶႂႃ ယိမ်ၵူႈဝၼ်း တၢင်းၼႆႉတၢင်းၼႃႈ ပေႃးၸွတ်ႇမူတ်းၵေႃႈမီးၼႃႇ။ ၵူၺ်းၵႃႈ တူဝ်ၸဝ်ႈၵဝ်ႇသမ်ႉပျေႃႇယူႇ ပိူၼ်ႈမႃးယွၼ်းသမ်ႉဢမ်ႇၶႂ်ႈပၼ်ၼႃႇ မၼ်းပဵၼ်ဢၵျၢင်ႉပဵၼ်ၼႃႇ။ ပေႃးပျေႃႇမဵဝ်းၼၼ်ႉၼႆႉ မၼ်းလီဝႃႈ မၼ်းပျေႃႇလူၺ်ႈ ဢမ်ႇလူဝ်ႇၵႂႃႇႁဵတ်း ဢမ်ႇလူဝ်ႇၵႂႃႇႁိူဝ်ႉမၼ်းၼႃႇ။ ဢၼ်ၼၼ်ႉမၼ်းလီဝႃႈ မၼ်းပျေႃႇၸူဝ်ႈၽဝၸၢတ်ႈၼႆႉၵူၺ်းၼႆဝႃႈ ၸၢတ်ႈၼႃႈမႃးၼႆႉၵေႃႈ ၸၢတ်ႈၼႆႉၵေႃႈ ၸိုဝ်ႈသဵင်လီဝႃႈ ၸၢတ်ႈၼႃႈမႃးၵေႃႈ ႁူႉဝႃႈတေလူင်းတၢင်းတႂ်ႈဝႃႈ ပျေႃႇမဵဝ်းၼႆႉတႄႉ ဢမ်ႇလီပျေႃႇဝႃႈ ဢမ်ႇလီမူၼ်ႈဝႃႈ။ ၵမ်းၼႆႉသွင်မႃးၼႆႉ ပျေႃႇလူၺ်ႈလွင်ႈ လႆႈၼုင်ႈလႆႈဝႆ လႆႈၸႂ်ႉလႆႈသွႆ ၸိူဝ်းၼႆႉ မီးဢွၼ်ႇၶူဝ်းၼုင်ႈၶူဝ်းဝႆ ဢၼ်ၸႂ်ႉဢၼ်သွႆၼၼ်ႉ မိူၼ်ၼင်ႇႁဝ်းႁဵတ်းၵၢၼ်ယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်း လႆႈမႃး ၵႃႈၸူဝ်ႈႁဝ်းတေလႆႈမႃးၼႆႉ ႁဝ်းတေမႃးသိုဝ်ႉၶူဝ်းၼုင်ႈၶူဝ်းဝႆ ဢၼ်ၸႂ်ႉဢၼ်သွႆႁဝ်း ပေႃးပျေႃႇသမ်ႉမေႃဢိမ်ႇၼႃႇ သမ်ႉလူဝ်ႇႁဵတ်းလူဝ်ႇႁႃထႅင်ႈ လူဝ်ႇႁိူဝ်ႉထႅင်ႈ ဢၼ်ၼႆႉၵေႃႈပိူင်ၼိုင်ႈ။ ဢၼ်ၼႆႉပျေႃႇမဵဝ်းၼႆႉတႄႉၵေႃႈ ပျေႃႇတႃႇတေယူႇ တႃႇတေသဝ်း တႃႇတေၼုင်ႈၵႂႃႇ တႃႇတေယူႇၽဝၼႂ်းၸၢတ်ႈပၢၼ်ၵူၼ်းၼႆႉၵႂႃႇၵူၺ်းၼႆႉ ၵိူတ်ႇမႃးပုၼ်ႈတႃႇ တႃႇတေႁႃလဵင်ႉသူပ်းလဵင်ႉတွင်ႉ ပုၼ်ႈတႃႇ တႃႇတေႁႃမီးၼႃႈမီးတႃ ပုၼ်ႈတႃႇ တႃႇတေမီးၸိုဝ်ႈမီးသဵင်ၵူၺ်း။ လိူဝ်သေၼၼ်ႉတႄႉ ၵုသူဝ်ႇတၢင်းလီၵေႃႈ ဢမ်ႇႁဵတ်းဝႆႉ ႁႃမႃးပုၼ်ႈတႃႇတေၵိၼ် ႁႃမႃးပုၼ်ႈတႃႇတေၸႂ်ႉတေၸၢႆႇၵူၺ်း ဢၼ်ၼႆႉၵေႃႈ ဢမ်ႇၶိုၵ်ႉဝႃႈ။ ၵမ်းၼႆႉ သၢမ်မႃးၼႆႉ လွင်ႈတၢင်းၸဝ်ႈၵဝ်ႇ တီႈဢၼ်ႁဵတ်းႁႃမႃးၼၼ်ႉ ႁႃလူၺ်ႈ မၼ်းဢမ်ႇၸိုၼ်ႈသႂ်ဝႃႈ ႁႃလူၺ်ႈၽိတ်းသိၼ်ၽိတ်းထမ်းဝႃႈ။ မိူၼ်ၼင်ႇႁဝ်းဝႃႈ ဢဝ်ဢသၢၵ်ႈပိူၼ်ႈၼႆႉ ႁဝ်းဝႃႈ မိတ်ႉသႃႇဝႃႇၸႃႇ မိတ်ႉသႃႇၵမ်ႇမၼ်ႇတ မိတ်ႉသႃႇဢႃႇၸီႇဝၼၼ်ႉ ၵႃႉၶၢႆဢသၢၵ်ႈပိူၼ်ႈၼႆႉ ၸိူင်ႉၼႆ လၵ်ႉဢဝ်ၶူဝ်းၶွင်ပိူၼ်ႈၼႆႉ ၸိူင်ႉၼႆ ၵႃႉလဝ်ႈၵႃႉၽိၼ်ႇၼႆႉ ၸိူင်ႉၼႆ ဢၼ်ၼႆႉမၼ်းႁႃလူၺ်ႈ မၼ်းထမ်း မၼ်းပဵၼ်ထမ်း မၼ်းႁႃလူၺ်ႈ မၼ်းပဵၼ်မိတ်ႉသႃႇဢႃႇၸီႇဝၼၼ်ႉၼႃႇ။ မိတ်ႉသႃႇဝႃႇၸႃႇ မိတ်ႉသႃႇၵမ်ႇမၼ်ႇတ မိတ်ႉသႃႇဢႃႇၸီႇဝဝႃႈ။ ငိုၼ်းၶမ်းမၼ်းၶႂ်ႈၼမ်ၵိူဝ်ႈၵေႃႈယဝ်ႉ ၶႂ်ႈမီးၸိုဝ်ႈသဵင်ယႂ်ႇၵိူဝ်ႈၵေႃႈယဝ်ႉဝႃႈ ပေႃးႁႃမႃးလူၺ်ႈ မၼ်းထုၵ်ႇတြႃးၼၼ်ႉၼႆဝႃႈ ဢၼ်ၼၼ်ႉၵေႃႈဢမ်ႇၶႅမ်ႉဝႃႈ။ ၵမ်းၼႆႉ သီႇမႃးၼႆႉ ဢၼ်ႁႃမဵဝ်းၼၼ်ႉၼႆႉ မၼ်းပဵၼ်ႁႃလွင်ႈ မၼ်းပဵၼ်ႁႃတၢင်းတီႈႁႃပႅတ်ႈဝႃႈ ႁႃလႆႈမႃးလူၺ်ႈဢပျႅတ်ႈဝႃႈ ႁူႉဝႃႈတၢင်းလီတႄႉ ႁူႉဝႃႈပဵၼ်ဢပျႅတ်ႈၼၼ်ႉၼႃႇ။ ၵမ်းၼႆႉ သီႇမႃးၼႆႉ ႁႃလူၺ်ႈဢမ်ႇမီးဢပျႅတ်ႈဝႃႈ တူဝ်ၸဝ်ႈၵဝ်ႇ လွင်ႈသမ်ႇမႃႇၵမ်ႇမၼ်ႇတ သမ်ႇမႃႇဝႃႇၸႃႇ သမ်ႇမႃႇဢႃႇၸီႇဝ ဢဝ်တူဝ်ၸႂ်ပိူၼ်ႈတၢႆ တီႈၵေႇသုတ်းမၼ်းၼႆႉ ပဵၼ်သိၼ်ၶေႃႈႁႃႈၼႆႉ ဢမ်ႇၽိတ်း ၵႂႃႇလၵ်ႉၵႂႃႇလိူတ်ႈၽႂ် ဢဝ်ဝႃႈဢဝ်ႁႅင်းၸဝ်ႈၵဝ်ႇ ႁဵတ်းႁႃမႃးတၢမ်သုၸရိတ်ႉ ဢွၵ်ႇဝႃႈဢဝ်ႁႅင်းၸဝ်ႈၵဝ်ႇ ၵႂႃႇဢဝ်ဢသၢၵ်ႈပိူၼ်ႈတၢႆ ၵႂႃႇၵႃႉၵႂႃႇၶၢႆၶူဝ်းၽိတ်း ဢုပတေႇၵူတ်းမၢႆဝၢၼ်ႈမိူင်းၼႆႉ ပိူၼ်ႈႁွင်ႉဝႃႈ ႁႃမႃးလူၺ်ႈ ဢၼ်မၢၼ်ႇမႅၼ်ႈၽိတ်း မီးဢပျႅတ်ႈတၢင်းၽိတ်းၼၼ်ႉ ၵမ်းလိုၼ်းသုတ်းမႃးၼႆႉ ယင်းတေႁွတ်ႈၸွတ်ႇထိုင်ၼိပ်ႉပၢၼ်ႇၼင်ႇၵဝ်ႇဝႃႈ။ ပေႃးပဵၼ်မဵဝ်းၼၼ်ႉတႄႉ ပျေႃႇမဵဝ်းၼၼ်ႉတႄႉလီဝႃႈ ႁႃမဵဝ်းၼၼ်ႉတႄႉလီဝႃႈ ယူႇလႆႈလႄႈ မၼ်းၵေႃႈငၢႆႈငၢႆႈၼင်ႇၵဝ်ႇ။ ၵိူတ်ႇမႃးပဵၼ်ၽဝၸၢတ်ႈၵူၼ်းၼိုင်ႈၸၢတ်ႈၼႆႉၵေႃႈ ပေႃးဢမ်ႇမေႃႁဵတ်းမေႃၵႂႃႇမေႃပႆၼႆ သဵၼ်ႈတၢင်းၼႆႉမၼ်း ပၼ်ႁဝ်းယၢင်ႈဝႆႉယူႇ။ ပေႃးႁဝ်းလႆႈမႃးလူၺ်ႈ မၼ်းထုၵ်ႇမၢၼ်ႇမႅၼ်ႈ လႆႈမႃးလူၺ်ႈႁွၼ်ႉလူၺ်ႈမႆႈၼႆၵေႃႈ မၼ်းလႆႈငၢႆႈၵေႃႈၵႂႃႇငၢႆႈ လႆႈဝႆးၵေႃႈမူတ်းဝႆး မၼ်းပျေႃႇၼၼ်ႉၼႃႇ။ ဢၼ်ႁဝ်းႁႃလူၺ်ႈသုၸရိတ်ႉ ၽိတ်းသိၼ်ၽိတ်းထမ်းၼၼ်ႉ ယူႇလၢႆလႄႈ ဢၼ်မၼ်းသၢင်ႇထုၵ်ႇတႄႉ ပေႃးၶႂ်ႈလႆႈတြႃးတႄႉတႄႉလႄႈ မၼ်းလူဝ်ႇၼုင်ႈၽႃႇသင်ႇၵႃႇၼႆႉၵေႃႈ ႁဵတ်းတြႃး ဢၼ်ၼၼ်ႉတႄႉ မၼ်းမီးဢပျႅတ်ႈသင်ဢႃႈ ဢဝ်ပိူၼ်ႈလူႇဝႃႈဝႆႉၼႃႇ ၼၼ်ႉတႄႉ ပေႃးတေၶႂ်ႈဝႃႈတႄႉတႄႉ မၼ်းၵေႃႈ ပေႃးပဵၼ်ၵူၼ်းၼႆႉ မၼ်းလူဝ်ႇႁဵတ်းလူဝ်ႇႁႃလီလီလူး ႁႃဢမ်ႇလႆႈၼႃႇ။ ၵူၺ်းၵႃႈ ပေႃးႁဝ်းႁူႉယဝ်ႉၼႆၵေႃႈ မၼ်းၶႂ်ႈမၢၵ်ႈမီးလီပဵၼ်ၵႃႈႁိုဝ်ၼႆၵေႃႈ ထုၵ်ႇလီသေလၢႆဝႃႈ မၼ်းတေပိၵ်ႉတၢင်းလီႁဝ်းဢႃႈ။ ၵူၺ်းၵႃႈ ပေႃးႁႃမႃးလူၺ်ႈ မၢၼ်ႇမႅၼ်ႈသိုဝ်ႈသႂ်ဢဝ်ၼႆၸိုင်ၼႆ ဢၼ်ၼၼ်ႉတႄႉ ၵိုင်ႇတၢၼ်ႇယူႇဢႃႈ။ ဢၼ်ႁဵတ်းဢၼ်ႁဝ်းၵေႃႈ လႆႈႁႃၵႂႃႇ ၵၢၼ်တြႃးႁဝ်းၵေႃႈ လႆႈႁဵတ်းလီလီ။ ၵမ်းလိုၼ်းသုတ်းမႃးၼႆႉၵေႃႈ ဢွၼ်ႁဝ်းႁွတ်ႈထိုင်မိူင်းၽီမိူင်းသၢင် ဢွၼ်ႁဝ်းႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ်။ လွင်ႈတၢင်းၵူႈၸိူဝ်ႉၵူႈလွင်ႈ ဢုၵ်ႉၸႃႇရတၼႃႇ တီႈဢၼ်ႁဝ်းႁႃမႃးလဵင်ႉတွင်ႉလဵင်ႉသူပ်း ႁႃမႃးယွင်ႈယေႃး ႁႃမႃးသိုပ်ႇ လွင်ႈတႃႇၼ လူႇတၢၼ်း တႃႇၼ သီႇလ ႁႃမႃးတႃႇ ပုၼ်ႈလီၵမ်ႉၸွႆႈသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ်ၵႂႃႇ တေႃႇထိုင်ပေႃးႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ဢၼ်ႁဝ်းႁႃမႃးၼၼ်ႉၼႆႉ ႁႂ်ႈမၼ်းလွတ်ႈ ဢပျတ်ႈတၢင်းၽိတ်းဝႃႈ။ ယႃႇပေႁႂ်ႈမၼ်းပဵၼ်ဢပျတ်ႈဝႃႈ ႁႂ်ႈမၼ်းလွတ်ႈဢပျတ်ႈဝႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၵမ်းလိုၼ်းသုတ်းမႃးၼႆႉ မၼ်းတေလႆႈဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈဝႃႈ။ ပေႃးမႃးဝူၼ်ႉတူၺ်းၼႆႉ ပေႃးႁႂ်ႈသၢင်ႇထုၵ်ႇတႄႉ လိူဝ်သေဝႃႈ ႁဝ်းမီးလွင်ႈတၢင်းၵျၢင်ႉတိုဝ်းၵမ်တြႃး ၸုၼ်ႉၼႂ်းၵၢၼ်ႁေႃၵၢၼ်ႁိူၼ်း ၶတ်းၸႂ်ၵၢၼ်သႃႇသၼႃႇ ၼႆတႄႉၵေႃႈ ဢမ်ႇလႆႈသုၵ်ႉသၵ်ႉသင်ဢႃႈ။ ၵူၺ်းၵႃႈ မိူဝ်ႈႁဝ်းဢမ်ႇပႆႇၶတ်းၸႂ် ဢမ်ႇပႆႇႁဵတ်းလႆႈတိူဝ်ႉတႄႉၼႆၵေႃႈ ၽိုၵ်းဢဝ်ဢွၼ်တၢင်းဢႃႈ။ ၸႂ်ႈဝႃႈ သေႃႇသူၼ်းႁႂ်ႈၵၼ်မႃး ပဵၼ်မႄႈၶၢဝ်မုၼ်ၸဝ်ႈတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၼႆႁဝ်းဝႃႈ လွင်ႈတၢင်းဢပျတ်ႈ လွင်ႈတၢင်းႁဵတ်းႁႃ လွင်ႈတၢင်းယူႇသဝ်း ၼႂ်းလူၵ်ႈလေႃးၵၼႆႉ မၼ်းသမ်ႉယႃႇလႆႈ ၵူၼ်းႁဝ်းၵိူတ်ႇမႃးၵေႃႈ သမ်ႉလူဝ်ႇႁဵတ်းလူဝ်ႇႁႃ လူဝ်ႇႁႃသႂ်ႇတွင်ႉသႂ်ႇသူပ်း လူဝ်ႇႁႃယွင်ႈ လူဝ်ႇႁႃယူႇႁႃၵိၼ် လူဝ်ႇႁႃဢၼ်ၸႂ်ႉဢၼ်သွႆ ဢၼ်တိုဝ်းဢၼ်ၵမ်ၵႂႃႇ ၵေႃႈသမ်ႉဢမ်ႇဝႄႈလႆႈၼႃႇ။ ၵူၺ်းၵႃႈ ပေႃးႁဝ်းၶႂ်ႈလႆႈၼမ်ၵေႃႈ တုၵ်ႉၶၼမ်ဢႃႈ။ ပေႃးမၼ်းၶႂ်ႈလႆႈၼမ်ၼမ်မႃးၼႆၵေႃႈ ဢပျတ်ႈတၢင်းၽိတ်းမၼ်းၵေႃႈမႃးၸွမ်းဢႃႈ။ ဢၼ်တေလႆႈမႃးငၢႆႈငၢႆႈလူမ်လူမ်ၼႆႉ မၼ်းတေလႆႈၸႂ်ႉဝႃႇ ၸႂ်ႉႁႅင်း ၸႂ်ႉႁိူဝ်ႇႁဝ်း လူဝ်ႇလႆႈမီးလွင်ႈတၢင်းၶတ်းၸႂ်တႄႉတႄႉ မၼ်းၸင်ႇတေလႆႈမႃး လွင်ႈတၢင်းဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းသီႇၶေႃႈၼႆႉ ႁဝ်းယုမ်ႇဝႃႈ ၶေႃႈထီႉသီႇၼႆႉ သၢင်ႇထုၵ်ႇလိူဝ်ပိူၼ်ႈၼႃႇ။ သၢင်ႇထုၵ်ႇၸိူင်ႉႁိုဝ်ၼႆ ပေႃးမၼ်းပဵၼ်ဢပျတ်ႈတၢင်းၽိတ်းၼႆ လွင်ႈသင်သေၵေႃႈယဝ်ႉယဝ်ႉ လွင်ႈသမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ လွင်ႈတၢင်းၵျၢင်ႉတိုဝ်းၵမ်တြႃးႁဝ်းၼၼ်ႉၼႆၵေႃႈ မၼ်းတေႁွတ်ႈၸွတ်ႇထိုင်တီႈၽင်ႇဝႆးဝႆး။ လႄႈၵွပ်ႈပိူဝ်ႈၼၼ်လႄႈ ၵၢၼ်ႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉၼႆႉ မၼ်းမီးၵႃႈမီးၶၼ်ၼႃႇ။ ဢၶိင်ႇၶႃႈၶၢဝ်းယၢမ်းႁဝ်းၼၼ်ႉ မၼ်းပွတ်းလူင်းတိၵ်းတိၵ်းလူး၊ ဝၼ်းၼိုင်ႈဝၼ်းၼိုင်ႈယဝ်ႉၵေႃႈ ပွတ်းၵႂႃႇတိၵ်းတိၵ်းၼႃႇ။ မၼ်းမီးၶိင်ႇမီးၶၢဝ်းမီးယၢမ်းမႃးလူး။ မိူဝ်ႈႁဝ်းမီးၶိင်ႇမီးၶၢဝ်းမီးယၢမ်း ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၵၢၼ်တြႃးၼၼ်ႉ ႁဝ်းယႃႇပေၵူဝ်။ ၶတ်းၸႂ်တိၵ်းတိၵ်း ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတေလႆႈထူပ်း။ ပေႃးႁဝ်းဢမ်ႇၽိုၵ်းဝႆႉလႃးလႃးၼႆၼႆႉ ထိုင်တီႈတၢႆမႃး ဢမ်ႇၸၢင်ႈဢဝ်ယၢင်ႇၵႂႃႇ။ ဢၼ်ႁဝ်းႁဵတ်းႁႃဝႆႉၼၼ်ႉ ႁႃတေႃႇၸူဝ်ႈဢႃႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႈ မီးႁိူၼ်းပဵၼ်သွင်ၸၼ်ႉသၢမ်ၸၼ်ႉ မီးႁိူၼ်းပဵၼ်လင်သွင်လင်သၢမ်လင်ၵေႃႈ ႁိူၼ်းၼႆႉၵေႃႈ ပိူၼ်ႈဢမ်ႇပၼ်ဢဝ်ၵႂႃႇ ဢမ်ႇၸၢင်ႈဢဝ်ၵႂႃႇလႆႈ။ မီးလူတ်ႉမီးၵႃးၼမ်ၵိုဝ်ႈၵေႃႈ ဢမ်ႇဢဝ်ၵႂႃႇလႆႈ။ မီးလုၵ်ႈမီးလၢၼ်ၼမ်ၵိုဝ်ႈၵေႃႈ ဢမ်ႇၵႂႃႇလႆႈ။ ၽႂ်ၵေႃႈဢမ်ႇၸွႆႈႁဝ်းလႆႈ။ ၵမ်းလိုၼ်းသုတ်းမႃး လိူဝ်သေတၢင်းလီလႄႈတၢင်းႁၢႆႉ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉၼႃႇ။ ၵူၺ်းဝႃႈ ၵမ်းလိုၼ်းသုတ်းမႃးၼႆႉၼၼ်ႉ ပေႃးထိုင်မိူဝ်ႈၸဵပ်း မိူဝ်ႈၶႆႈ မိူဝ်ႈမႆႈ မိူဝ်ႈၼၢဝ်မႃး ယူႇဢမ်ႇလီၵိၼ်ဢမ်ႇဝၢၼ်မႃး မီးလွင်ႈတၢင်းၸဵပ်းၸဵပ်း ၵူၼ်ႉၵူၼ်ႉၶိုၼ်ႈၶိုၼ်ႈမႃးၼႆႉၼႆႉ ၵုသူဝ်ႇတီႈဢၼ်လႆႈႁဵတ်းဝႆႉၼႆႉ ႁၢႆမူတ်းယဝ်ႉ။ သမ်ႉပၼ်တၢင်ႇဢပျတ်ႈၵၼ်ၼႃႇ မၢင်ၵေႃႉၵေႃႈဢမ်ႇႁူႉ တၢင်ႇဢပျတ်ႈထႅင်ႈၵွၼ်ႇ။ ဢလူဝ်း မိူဝ်ႈၵဝ်ယူႇလီယူႇၼႆႉ ဢၼ်လႂ်ၵဝ်ၵေႃႈႁဵတ်း ၵုသူဝ်ႇတၢင်းလီၼႆႉ ဢၼ်ၵဝ်ဢမ်ႇႁဵတ်းၼႆႉ ဢမ်ႇမီး။ တႃႇၼၵဝ်ၵေႃႈႁဵတ်းဢႃႈ လွင်ႈၸွႆႈလိူဝ်ၸွႆႈထႅမ် လွင်ႈၵႃႇယၵုသူဝ်ႇ ဝၸီႇၵုသူဝ်ႇ ဢုၵ်ႉၸႃႇရတၼႃႇၵုသူဝ်ႇ ၸိူဝ်းၼႆႉ ၵဝ်ၵေႃႈယၢမ်ႈလူႇယၢမ်ႈတၢၼ်း ပဵၼ်ၵူၼ်းၵႆႉလူႇၵႆႉတၢၼ်းသေႇသေႇ ၼႃႇ တီႈၼႆႈပိူၼ်ႈဝႃႈလီ ၵဝ်ၵေႃႈပေႃးလူႇၵႂႃႇၸွတ်ႇဝၢၼ်ႈၸွတ်ႇမိူင်းဢႃႈ။ ႁဵတ်းသင်လႃႇ တၢင်းလီၵုသူဝ်ႇၼႆႉ ပေႃးဢမ်ႇၸွႆႈၵဝ်ႁေ ယေႃးၵႃႇၵဝ်ပဵၼ်ၸိူင်ႉၼႆၼႆႉ ပေႃးဢမ်ႇမေႃႁၢႆၼႆႉ သမ်ႉၸၢင်ႈမီးၼင်ႇၵဝ်ႇၼႆႉ။ ပေႃးၼၼ်ၼႆၵေႃႈ ႁဵတ်းတၢင်းလီဝၢင်းၽွၼ်းၼၼ်ႉၼႃႇ ပိူၼ်ႈႁွင်ႉ ဢေႃႈ ၵဝ်ႁဵတ်းတၢင်းလီတၢၼ်ႇၼႆႉ ပေႃးဢမ်ႇၸွႆႈၵဝ်ၼေႃႈၼႆႉ ဢၼ်ၼၼ်ႉမၼ်းပဵၼ်လွင်ႈၽႂ်လွင်ႈမၼ်းၼႃႇ။ လွင်ႈလီၵေႃႈ မၼ်းပၼ်ဢၵျူဝ်းၼႂ်းၽဝၸၢတ်ႈၼႆႉၵေႃႈ ၸၢတ်ႈၼႃႈ မၼ်းလီပၼ်ယူႇဢၵျူဝ်း။ ၵူၺ်းၵႃႈ ဢၼ်ႁဝ်းမႃးထူပ်းၺႃးမိူဝ်ႈလဵဝ်ၼၼ်ႉ တီႈမၼ်းပဵၼ်ယူႇၼၼ်ႉ ၵွပ်ႈပိူဝ်ႈဢၵျွင်းဝၼ်းလင်ႁဵတ်းဝႆႉဢႃႈ။ ႁဝ်းလူဝ်ႇသွၼ်ၸိူင်ႉၼၼ်ၽွင်ႈ။ ဢမ်ႇၸႂ်ႈဝႃႈ ဢေႃႈ ၵဝ်ၵိူတ်ႇမႃးၼႆႉ ၵဝ်ၵေႃႈႁဵတ်းပေႃးထူၼ်ႈဢႃႈ။ မၢင်ၵေႃႉၵႆႉမီးၼႃႇ ႁဵတ်း ဢၼ်လႂ် ယၢမ်ႈလူႇယၢမ်ႈတၢၼ်း မီးႁႂ်ႈမၼ်းၽၢၼ်ႇလီလီ။ ပေႃးဢမ်ႇမီးၸူၵ်ႈမီးလၢပ်ႈမိူၼ်ပိူၼ်ႈ ပေႃးဢမ်ႇတိူဝ်ႉထီႇမိူၼ်ပိူၼ်ႈၼႆၵေႃႈမီးလူး။ ယၢမ်ႈယိၼ်းမႃး ဢလူဝ်း ဢၼ်ပိူၼ်ႈၼႆႉ မိူၵ်ႈမိူၵ်ႈလိူင်ႇလိူင်ႇ ႁဵတ်းၵႂႃႇၵႃႈဝႃႈၵႃႈပဵၼ် ၶႂ်ႈႁဵတ်းသင်ႁဵတ်း ပေႃးတေမႃးသွၼ်သိၼ်ၼႆႉ ၶဝ်ပေႃးၽိတ်းၵႂႃႇၵူႈၶေႃႈဢႃႈ။ ႁဵတ်းသင်ႁၢမ်ႈ ၵႆႉမီးၸူၵ်ႈမီးလၢပ်ႈၼႃႇ ၵႆႉတိူဝ်ႉထီႇတိူဝ်ႉသင်ၼႃႇၼႆၵေႃႈမီးဢႃႈ။ ၵဝ်ၼႆႉ ဢူဝ်ႈ လွင်ႈတၢင်းဢမ်ႇလီၼႆႉ ၵဝ်ဢမ်ႇႁတ်းႁဵတ်း ပေႃးၵႃႈၵဝ်ဢမ်ႇမီးသုၼ်ႇမီးလၢပ်ႈ မိူၼ်ပိူၼ်ႈထီႇဢွင်ႇတိူဝ်ႉပွၵ်ႈ သႂ်ႇမိူဝ်ႈလႂ်သုမ်းတူၺ်းၼႆၵေႃႈ ၸိူင်ႉၼႆၵေႃႈ လႆႈယိၼ်းမႃး မီးမႃး။ ႁဵတ်းၵႂႃႇႁဵတ်းမႃး သမ်ႉၵႂႃႇတၢင်ႇဢပျႅတ်ႈတၢင်းၽိတ်းၸဝ်ႈၵဝ်ႇ။ ၸဝ်ႈၵဝ်ႇၼႆႉ ႁဵတ်းလီၵေႃႈ ဢမ်ႇလႆႈလီၼႆႉ မၼ်းလုၵ်ႉတီႈၼၼ်ႈမႃးၵမ်းၼႆႉ။ ႁဵတ်းႁၢႆႉ သမ်ႉလႆႈလီယူႇၼႆႉ မၼ်းလုၵ်ႉတီႈၼၼ်ႈမႃး။ ပွင်ႇဝႃႈ မၼ်းမီးဝႃႇတၽိတ်းပိူင်ယဝ်ႉဢႃႈ။ ဝႃႇတသႃႇသၼႃႇပုတ်ႉထႁဝ်းၼႆႉ မၼ်းပဵၼ်ၼၼ် ႁဵတ်းလီတိုၼ်းလႆႈလီ ႁဵတ်းႁၢႆႉတိုၼ်းလႆႈႁၢႆႉ။ ပေႃးၵႃႈမၼ်းပႆႇသူင်ႇၽွၼ်းဢၵျူဝ်း ပၸ်ႉၸုပၼ်ႇယူႇၼႆၵေႃႈ ဢၼႃႇၵၢတ်ႈၼႆႉ မၼ်းတေသူင်ႇၼင်ႇၵဝ်ႇ။ ႁဵတ်းႁၢႆႉယူႇ ၼႂ်းၽဝၸၢတ်ႈပၢၼ်ၼႆႉ ၸၢတ်ႈၼႆႉ မၼ်းသူင်ႇ ၸၢတ်ႈၼႃႈတေသူင်ႇၼင်ႇၵဝ်ႇ။ ယဝ်ႉၵေႃႈဝႃႈ ၸၢတ်ႈလင်ပၢၼ်ၵွၼ်ႇၼႆႉ ပိူၼ်ႈလႆႈႁဵတ်းသင်ဝႆႉ ႁဝ်းဢမ်ႇႁူႉလူး။ ဢၼ်ပိူၼ်ႈပၢင်မီးလီပဵၼ်ၼၼ်ႉ ၶဝ်မႃးၸၢမ်ႇပူၺ်ၶွင်ၵဝ်ႇၶဝ် ၵေႃႈလီဝႃႈတႄႉတႄႉ ၵိူတ်ႇမႃးၼႂ်းၸၢတ်ႈၼႆႉ ၵေႃႈသမ်ႉပဵၼ်ၸိူင်ႉၼၼ်တႄႉ။ မၼ်းၵေႃႈ မိူၵ်ႈမိူၵ်ႈလိူင်ႇလိူင်ႇ ႁဵတ်းၽိတ်းသိၼ်ၽိတ်းထမ်း ၵေႃႈသမ်ႉမီးငိုၼ်းမီးၶမ်းလီလီ။ ႁဵတ်းဢၼ်လႂ်ၵေႃႈ ပဵၼ်ငိုၼ်းပဵၼ်ၶမ်း ႁဵတ်းဢၼ်လႂ်ၵေႃႈ ၶိုၼ်ႈယႂ်ႇမႂ်ႇသုင်လီလီ။ ဢၼ်ၵူၼ်းၼႆႉ ႁဵတ်းလီယဝ်ႉၵေႃႈ လီထႅင်ႈ သမ်ႉတူၵ်းတႅမ်ႇဢဝ်လီလီၼႆၵေႃႈ ႁဝ်းၵေႃႈႁၼ်မႃးယူႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းမီးဢၵျွင်းဝၼ်းလင်ႁဵတ်းဝႆႉၼၼ်ႉၼႃႇ၊ ၵွပ်ႈပိူဝ်ႈဢၵုသူဝ်ႇမႃးသူင်ႇၽွၼ်းဢၵျွင်းၵွၼ်ႇၼႃႇ။ ဢၼ်ႁဝ်းလႆႈႁဵတ်း ဢၼ်မိူၵ်ႈဢၼ်လိူင်ႇဝႆႉတၢင်းလင်ၼႆႉ ႁဝ်းဢမ်ႇႁူႉလူး။ လၢႆသႅၼ်ၵမ်ႇၽႃႇ လၢႆၸူဝ်ႈၽဝၸၢတ်ႈပၢၼ် ဢၼ်တီႈႁဝ်းလႆႈႁဵတ်းဢမ်ႇလီဝႆႉၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းလူဝ်ႇလႆႈမႃးႁပ်ႉပူၺ်လွင်ႈတၢင်းဢၵုသူဝ်ႇၵွၼ်ႇ။ လွင်ႈတၢင်းလီႁဝ်းႁဵတ်းဝႆႉ မၼ်းဢမ်ႇသေႁၢႆဢႃႈ။ ႁဝ်းလူဝ်ႇသၢႆမူတ်းမူတ်း ဢၼ်ၼီႈၵဝ်ႇၼၼ်ႉ။ ၼီႈမႂ်ႇၵေႃႈ ယႃႇပေဢဝ်၊ ၼီႈၵဝ်ႇၵေႃႈ ယႃႇပေ ႁႂ်ႈမၼ်းမီးသၢႆမူတ်းသဵင်ႈသဵင်ႈ။ ၼင်ႇႁိုဝ်လႄႈ တေလႆႈမီးလွင်ႈတၢင်းယုမ်ႇယမ်ဝႃႈ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ၽႂ်ႁဵတ်းလီၵေႃႈ မၼ်းတေလႆႈလီၵူၺ်း။ ဝၼ်းၼိုင်ႈ ဝၼ်းၼိုင်ႈၵေႃႈ မၼ်းတေထူပ်းတေၺႃးၵူၼ်းလီၼႆႉ။ ၵူၼ်းဢမ်ႇႁၼ်ၵေႃႈ ၽီႁၼ်။ ႁဵတ်းႁၢႆႉ မၼ်းတိုၼ်းတေလႆႈႁၢႆႉ။ ဝၼ်းၼိုင်ႈၸဝ်ႉၸဝ်ႉ ယႃႇပေၵႂႃႇၶွႆႈပိူၼ်ႈ၊ ပိူၼ်ႈမႃးမီးလီပဵၼ်ၵေႃႈ ပိူၼ်ႈတူၵ်းတႅမ်ႇၵေႃႈ ယႃႇပေၵႂႃႇထၢင်ႇလဵၵ်ႉပိူၼ်ႈ။ ပိူၼ်ႈၵေႃႈမိူၼ်ႁဝ်း ႁဝ်းၵေႃႈမိူၼ်ပိူၼ်ႈ။ မၼ်းၵေႃႈပဵၼ်ၸိူင်ႉၼႆၼႃႇ။ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ ႁဵတ်းၵႂႃႇႁဵတ်းမႃး ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈမီးပိုၼ်ႉထၢၼ်ဝိပသ်သၼႃႇ။ ၵူၼ်းႁဝ်း ပေႃးမၼ်းမီးပိုၼ်ႉထၢၼ်ဝိပသ်သၼႃႇၼႆႉ ပိုင်ႈဢိင်တႃႇၼၵေႃႈ ၵမ်းလိုၼ်းသုတ်းမႃးၼႆႉ ပေႃးမၼ်းတုၵ်ႉၶၶၢၼ်ၸႂ်မႃးၼႆႉ မၼ်းၶႂ်ႈယိူၼ်ႉလႆႈ ပဵၼ်လွင်ႈတၢင်းဢၼ်တေႃးသ ၸႂ်လမ်ၸႂ်ၵမ်ႇ တၢင်ႇဢပျၢတ်ႈတၢင်းၽိတ်း ႁဵတ်းၵႂႃႇႁဵတ်းမႃး ဝတ်ႉဢမ်ႇၶႂ်ႈၶဝ်ႈ။ ၵူၼ်းႁဝ်းမီးယူႇ ဝတ်ႉၵေႃႈဢမ်ႇၶႂ်ႈၶဝ်ႈ ၽြႃးၵေႃႈဢမ်ႇၶႂ်ႈဝႆႈဝႃႈ ၵူၼ်းမိူဝ်ႈလဵဝ်ၼၼ်ႉႁၢႆႉ လုၵ်ႈဢွၼ်ႇမိူဝ်ႈလဵဝ် ႁၼ်ၸွမ်းတႃၸွမ်းတၢင်းၼႆႉ ၶႅၼ်းႁၢႆႉဢႃႈ ၵေႃႈလီတမ်ၵၼ်ဢႃႈ မၢင်ပွၵ်ႈၶဝ်ၶၢမ်ႈႁူဝ်ႁဝ်းၵွၼ်ႇၼႃႇ ၵူၼ်းမိူဝ်ႈလဵဝ်ၼႃႇ။ လီၵူဝ်ၼႃႇ။ မၼ်းၶိုၼ်ႈယႂ်ႇမႂ်ႇသုင်သေတႃႉၼႆၵေႃႈ မၼ်းၶိုၼ်ႈယႂ်ႇမႂ်ႇသုင်လွင်ႈတႃၼိူဝ်ႉၼႆႉ တၢင်းၼႂ်းမၼ်းၶိုၼ်ႈယႂ်ႇမႂ်ႇသုင်။ မၼ်းလီၵူဝ် ၵူဝ်လီၵႂႃႇ ပဵၼ်ၽီပဵၼ်ၽဵတ်ႇၵၼ်မူတ်းဢႃႈ ၵူၼ်းႁဝ်းၼႂ်းလူၵ်ႈလေႃးၵမိူဝ်ႈလဵဝ်ၼႆႉ။ ၸိုဝ်ႈၵေႃႈဝႃႈပဵၼ်ၵူၼ်းပုတ်ႉထသႃႇသၼႃႇ ပုတ်ႉထသႃႇသၼႃႇၼႂ်းၽိင်ႈထုင်းၵေႃႈ ပုတ်ႉထသႃႇသၼႃႇၼႂ်းမၵ်ႉၽုင်ႇတိင်ႇၵေႃႈ ပုတ်ႉထသႃႇသၼႃႇၼႂ်းဢိင်ႇတေႃႇသူးသူးယိၼ်းၵေႃႈ မၼ်းဢမ်ႇၸႂ်ႈပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈ။ ပုတ်ႉထသႃႇသၼႃႇဢၼ်ၸႅတ်ႈၼႆႉ မၼ်းလူဝ်ႇယဵၼ်ငႄႈ မၼ်းလူဝ်ႇႁူႉတီႈတၢမ်ႇတီႈသုင်ဢႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ယဝ်ႉဢႃႈ။ ပေႃးဝတ်ႉလႂ်ဝႃးလႂ်ၼႆႉ မီးပွႆးမီးလၢမ်းၼႆႉ ၵူၼ်းၼႆႉၸင်ႇတေၵိုၼ်းဢႃႈ။ မီးလဝ်ႈမီးယႃႈၼႆႉ ၵူၼ်းၸင်ႇတေၵိုၼ်းဢႃႈ။ ပေႃးႁဵတ်းတြႃးတႄႉၼႆႉ ၶဝ်ဢမ်ႇပေႃးသူၼ်ၸႂ် ဢမ်ႇပေႃးၵိုၼ်း။ ပေႃးဢၼ်မူၼ်ႈဢၼ်ပျေႃႇၼႆႉၵိုၼ်း။ ႁဵတ်းၵႂႃႇႁဵတ်းမႃးၼႆႉ ပဵၼ်ႁိုဝ်လႃႇ ႁၼ်ဝတ်ႉႁၼ်ဝႃး ပဵၼ်တီႈပွႆး ပဵၼ်တီႈလၢမ်းပႅတ်ႈယဝ်ႉ။ မၼ်းပဵၼ်ၸိူင်ႉၼၼ်တႄႉ ၼႂ်းလူၵ်ႈလေႃးၵမိူဝ်ႈလဵဝ်ၼႆႉ။ ႁဝ်းဝႃႈ ႁဝ်းႁဵတ်းလွင်ႈတၢင်းလီၼႆႉ မၼ်းမီးတီႈမီးတၢင်းမၼ်းၼႆ။ ပေႃးၶႂ်ႈမူၼ်ႈၶႂ်ႈပျေႃႇၵေႃႈ ပိူၼ်ႈမီးပႃႇလိူဝ်ႇလူး လၢၼ်ႉဢႃႇႁၢၼ် သႅင်ႇၶဝ်ႈၽၵ်း ပွႆးပွႆးလၢမ်းလၢမ်း ၶႂ်ႈၵႂႃႇၵႃႈၵႂႃႇတဵၼ်ႈၵေႃႈ ပိူၼ်ႈတဵၼ်ႈၼူၼ်ႉ တင်းဝၼ်းတင်းၶိုၼ်းၼႃႇ ၵႂႃႇၵႃႈၵႂႃႇတဵၼ်ႈလီလီ ၽႂ်ဝႃႈႁင်းၼၼ်ႉ မၼ်းၵႂႃႇၽိတ်းသင်။ ၵူၼ်းႁဝ်းသမ်ႉႁၼ် ဝတ်ႉႁၼ်ဝႃး ပဵၼ်တီႈမူၼ်ႈတီႈပျေႃႇ ပဵၼ်တီႈႁွင်ႉၽဵင်းႁွင်ႉၵႂၢမ်း ပဵၼ်တီႈၵႃႈၵႃႈၽွၼ်ႉၽွၼ်ႉ ပဵၼ်တီႈၵိၼ်လဝ်ႈမဝ်းယႃႈသေၼႆႉၼႆႉ သမ်ႉဝႃႈႁဵတ်းတၢင်းလီယူႇၼၼ်ႉ မၼ်းပဵၼ်လီတီႈလႂ်ဢႃႈ။ တွင်းသိၼ်ႁႃႈယင်းဢမ်ႇမီး သမ်ႉတေဢဝ်လီတီႈလႂ်ႁဵတ်းလီ။ ၸွင်ႇတေဝႃႈ ထိုင်ၵမ်းလိုၼ်းသုတ်းမႃးၼႆႉ တေပိုင်ႈသင်လႃႇ ပိုင်ႈတႃႇၼၼႆႉၵေႃႈ ပဵၼ်တႃႇၼသင်ၵေႃႈဢမ်ႇႁူႉၼႆႉ လူႇသင်ၵေႃႈဢမ်ႇႁူႉလူး။ ႁဝ်းဝႃႈ ပိူၼ်ႈတေမႃးပၼ်သၽေႃးတြႃးၼႃႇ ၵမ်းၼႆႉ ၶုၵ်းၸႂ်လႆႈတၢင်းလူႇတႃႇၼမိူဝ်ႈလႄႈၼႆႉ ႁဵတ်းၵႂႃႇမႃး ၶုၵ်းၸႂ်လႆႈ ၵဝ်လႆႈလူႇ ၵဝ်လႆႈသၢင်ႇလွင်း ၵဝ်လႆႈလူႇ ၵဝ်လႆႈဝူတ်ႈသၢင်ႇလွင်းၼႆသင် ၵဝ်လႆႈဝူတ်ႈၸဝ်ႈဝူတ်ႈၸၢင်းၼႆသင် လႆႈလူႇဝိႁၢၼ်ၵၢၼ်ၸွင်းၼႆသင် ၵေႃႈလႆႈမိူဝ်ႈလူႇဢဝ်ၼႆႉ ၼႆႉသမ်ႉလူဝ်ႇႁဵတ်းပွႆးလူး ၵမ်းၼႆႉ လူႇယဝ်ႉဢမ်ႇယဝ်ႉၼႃႇ လူႇယဝ်ႉသမ်ႉလူဝ်ႇႁဵတ်းပွႆးယၢတ်ႇၼမ်ႉၼႆႉ။ တီႈတႄႉမၼ်း မိူဝ်ႈႁဝ်းမီးၸေႇတၼႃႇၶႂ်ႈလူႇ မၼ်းပေႃးပဵၼ်ၵုသူဝ်ႇဝႃႈၼၼ်။ ပေႃးႁဝ်းၸုၼ်ႉလူႇယဝ်ႉၵေႃႈ ယဝ်ႉဝႃႈ ပဵၼ်ၵုသူဝ်ႇဝႃႈ မၼ်းဢမ်ႇၸႂ်ႈလူဝ်ႇၵႂႃႇႁဵတ်းဢၼ်သုၵ်ႉသၵ်ႉၵၼ်တင်းဝႃႈ မၼ်းပဵၼ်လၢႆးသုၵ်ႉသၵ်ႉၵူၺ်းဝႃႈ မၼ်းပဵၼ်လၢႆးမူၼ်ႈလၢႆးပျေႃႇၵူၺ်းဝႃႈ။ တႄႇပေႃးႁဝ်းယုၵ်ႉသႃႇထု ႁဝ်းမီးၸေႇတၼႃႇ ၵွပ်ႈပိူဝ်ႈႁဝ်းမီးၸေႇတၼႃႇ ႁဝ်းလူႇၵေႃႈ ပေႃးပဵၼ်ၵုသူဝ်ႇဝႃႈ။ တႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈ ၵေႃႈပိူၼ်ႈမီးလူးၸိူင်ႉၼၼ် ပေႃးတေဢဝ်တႅၵ်ႈၼိုင်ႈတူၺ်း။ ၵူၺ်းၵႃႈ ပေႃးဝႃႈမၼ်းပဵၼ်တၢင်းၽိတ်းတႄႉၵေႃႈ ဢမ်ႇပဵၼ်သင် လူႇၵူႈၵေႃႈလီၵၼ်ၼၼ်ႉၼႃႇ လူႇၵူႈဝၼ်းၵေႃႈၶႅၼ်းလီ ပေႃးမၼ်းပဵၼ်ဢပျၢတ်ႈတၢင်းၽိတ်း။ ၵူၺ်းၵႃႈ ၵမ်းၼၼ်ႉ မၼ်းပဵၼ်ဢပျၢတ်ႈတၢင်းၽိတ်းဢႃႈ။ ၵေႃႈလႄႈ ပေႃးလူႇဢဝ်ၼႆ လူဝ်ႇမီးၼႃႈမီးတႃ လူဝ်ႇမွၵ်ႇ လူဝ်ႇၽိတ်ႈပိူၼ်ႈမႃးၼႃႇ ၵမ်းၼႆႉ ဝၢၼ်ႈၼႆႉ မိူင်းၼႆႉ မိူဝ်ႈၵဝ် မိူဝ်ႈမၼ်းလူႇၵေႃႈ ၵဝ်ၵႂႃႇလူႇမၼ်းလူး ၵဝ်လူႇၶႃႈၼႆႉ ၶႃႈၼႆႉ ၼႆႉ ပေႃးမၢႆဝႆႉယဝ်ႉၼႃႇ မၢႆၼႂ်းသဢုပ်ႉဝႆႉလူး ၵဝ်လူႇၵေႃႉၼႆႉ ၶႃႈၼႆႉ လူႇၵေႃႉၼႆႉ ၶႃႈၼႆႉၼႃႇ လူႇ 5,000 ၼႆႉ 10,000 ၼႆႉ ၸိူင်ႉၼႆ။ ၵမ်းၼႆႉ ထိုင်တီႈမၼ်းမႃးလူႇၵေႃႈ မႃးလူႇ 500 ၼႆႉ ၸဵပ်းၸႂ်တေႃႇၵၼ်ၼၼ်ႉၼႃႇ။ မိူဝ်ႈႁဝ်းလူႇ ႁဝ်းၵႂႃႇလူႇ 5,000 ၼႃႇ ၵမ်းၼႆႉ ထိုင်သႂ်ႇတူင်ႇတီႈၶဝ်ႈမႃးၼႆႉ မႃးသႂ်ႇ 500 ၵၼ်ၼႃႇ ဢလူဝ်းၼႆႉ ပေႃးဢမ်ႇတူၺ်းၼႃႈၵၼ်ဝႃႈၼၼ်။ တၢင်းလူႇၼႆႉၵေႃႈ လီၵူဝ်ၼင်ႇၵဝ်ႇ ပေႃးဝႃႈလူႇ လူႇၵေႃႈ ပိူဝ်ႈဝႃႈၶႂ်ႈလႆႈၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်။ ပေႃးလူႇယဝ်ႉၵေႃႈယဝ်ႉ ပေႃးၶႂ်ႈလူႇၵေႃႈယဝ်ႉ လူႇၵေႃႈယဝ်ႉ ၼႆႉၵေႃႈယဝ်ႉ မၼ်းၵေႃႈလီဝႆႉပိူင်ၼိုင်ႈ။ ၵူၺ်းၵႃႈ ပေႃးလူႇလူဝ်ႇတႅၼ်းၵၼ်ၼၼ်ႉ ပေႃးပိူၼ်ႈမီးလုၵ်ႈၼႆႉၼႃႇ ပိူၼ်ႈႁဵတ်းလုၵ်ႈၵႅဝ်ႈမႃးၼႆႉ ႁဝ်းမႃးလူႇၵႂႃႇၵမ်ႉပိူၼ်ႈၼႃႇ ၵမ်းၼႆႉ ၵမ်းၼႆႉ 4-5,000 ၼႆႉ 10,000 ၼႆႉ ႁဝ်းၵေႃႈထၢင်ႇဝႃႈ ႁဝ်းတေလႆႈလိူဝ်ၶိုၼ်းၼႃႇ။ မၢင်ၵေႃႉမၼ်းလူႇၼႆႉ မၼ်းပေႃးသွၼ်ႇမႃးယဝ်ႉၼႃႇ ပေႃးၵဝ်ၵႂႃႇၵမ်ႉမၼ်း 5,000 ပွၵ်ႈတီႈမႃးၼႆႉ သိုဝ်ႉၵေႃႈ မၼ်းတေမႃးၵမ်ႉၵႂႃႇမွၵ်ႈ 6,000 ၼႆႉၼႆႉ။ ပေႃးၵဝ်ၵႂႃႇၵမ်ႉမၼ်း 5-6,000 ၼႆႉ ပွၵ်ႈတီႈမႃး မၼ်းတေမႃးၵမ်ႉၵႂႃႇ 10,000။ ၵူၼ်းၼမ်ၵမ်ႉၼမ် ဢၼ်တီႈႁဵတ်းသၢင်ႈလွင်းၼႆႉ မၼ်းၶႂ်ႈပဵၼ်ၸိူင်ႉၼၼ်ၼေႃႈ။ ႁဝ်းၵေႃႈယၢမ်ႈပဵၼ်မႃးၼႆႉ ႁူႉၵူၺ်းၼင်ႇၵဝ်ႇ။ ပေႃးပဵၼ်ၼၼ်မႃးယဝ်ႉၼႆႉ မိူဝ်ႈပိူၼ်ႈ ႁဝ်းၵႂႃႇၵမ်ႉမွၵ်ႈ 5-6,000 ၼႆႉလႄႈ ၵမ်းၼႆႉ ထိုင်မိူဝ်ႈပိူၼ်ႈမႃးႁႃႁဝ်းၼႆႉ ႁဝ်းၵေႃႈမုင်ႈမွင်းဝႆႉယူႇ မၼ်းတေႁဵတ်းတူၼ်ႈငိုၼ်းမႃးယဝ်ႉၼႆႉ။ ၵူဝ်မၼ်းသၢင်ႇထုၵ်ႇ ပေႃးဢီးလွႆးဢွၼ်ႇၼႆႉ ပိူၼ်ႈသႂ်ႇထူင်လီၵေႃႈ ပိူၼ်ႈၵေႃႈႁဵတ်းတူၼ်ႈငိုၼ်းၼႃႇ။ ၼၼ်ႉၶိုဝ်း ပိူၼ်ႈပေႃးတေႁၼ်ၼၼ်ႉ။ ၼၼ်ႉၶိုဝ်း ၸဝ်ႈတၵႃႇပိူၼ်ႈ ပေႃးတေႁပ်ႉတွၼ်ႈလီလီၼၼ်ႉ ႁဵတ်းတွၼ်ႈငိုၼ်းယႂ်ႇယႂ်ႇၵေႃႈ မၼ်းမႃးလူႇၵေႃႈတႄႉလူးၼႆႉ ၵေႃႈၸၢင်ႈမီးၼင်ႇၶဝ်ၼႆႉ မၼ်းတိုၼ်းမီးယူႇတႄႉတႄႉၵမ်းလဵဝ်။ ၵမ်းၼႆႉ ပေႃးမႃးပိုတ်ႇတူၺ်းၼႆႉ 500 ဝႃႈ ၼႂ်းၸႂ်မၼ်းၶႂ်ႈၶီႇပႅတ်ႈ ဢိူဝ်ႈ ၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ၸိူင်ႉၼႆၵေႃႈမီးဝႃႈၼႆ။ မၢင်ၵေႃႉၵေႃႈသမ်ႉ ဝႆႉၵႃႈဝႆႉၶၼ်တႄႉၼၼ်ႉၵေႃႈ ပိူၼ်ႈလူႇယဝ်ႉၵေႃႈယဝ်ႉ မၢႆဝႆႉၼၼ်ႉၼႃႇ။ မိူဝ်ႈပိူၼ်ႈမႃးလူႇ တိုၵ်ႉမဝ်းလဝ်ႈၼေႃႈ မၼ်းတေၶႃႈႁူႉၵၼ်လႃႈ။ မၢင်ၵေႃႉသၢင်ႇတူဝ်ၼႆႉ ပိူၼ်ႈသမ်ႉလၵ်ႉဢဝ်ဢွၵ်ႇၼႆၵေႃႈမီးယူႇ။ သၢင်ႇလွင်းမၢင်ၵေႃႉၵေႃႈ ပေႃးသၢင်ႇလွင်းၼမ်မႃးၵေႃႈ ပေႃးပိူၼ်ႈမႃးသႂ်ႇၼႆႉ ဢဝ်သွင်းဢၼ်ပိူၼ်ႈလူႇသႂ်ႇထူင်ၵေႃႈမီး။ ၸိူင်ႉၼႆၵေႃႈ မၼ်းပဵၼ်ဢပျႅတ်ႈတၢင်းၽိတ်းဢႃႈ ပဵၼ်လီၵူဝ်ၼင်ႇၵဝ်ႇ။ တၢင်းၽိတ်းၸိူင်ႉၼႆၵေႃႈ ၵေႃႈၼႆႉ ပေႃးၶုၵ်းၸႂ်လႆႈ တၢင်းလီၵုသူဝ်ႇ ဢၼ်လႆႈႁဵတ်းလႆႈလူႇဝႆႉၼၼ်ႉ ၵူၺ်းၵႃႈ မိူဝ်ႈႁဝ်းလူႇ မၼ်းသမ်ႉၸိုၼ်ႈပွတ်ႇၶၢဝ်သႂ်ၼၼ်ႉၼႃႇ။ ဢဝ်ဢသၢၵ်ႈတူဝ်ၸႂ်ပိူၼ်ႈတၢႆ ၵႆႇတၢႆယွၼ်ႉႁဝ်းပဵၼ်လၢႆတူဝ်ၵေႃႈဢမ်ႇႁူႉ၊ ပႃတၢႆယွၼ်ႉႁဝ်းပဵၼ်လၢႆတူဝ်ၵေႃႈဢမ်ႇႁူႉ။ မေႃၵႂႃႇသိုဝ်ႉတႄႉ ပိူၼ်ႈယဝ်ႉမႃး ႁဝ်းသမ်ႉၵႂႃႇသင်ႇဢဝ်ဢၼ်လိပ်းလိပ်းမၼ်း မႃးႁဵတ်းဢဝ်ၸိူင်ႉၼၼ် ၵေႃႈဢမ်ႇပေႃးၶႂ်ႈလီၼင်ႇၵဝ်ႇ။ တၢင်းလူႇမဵဝ်းၼၼ်ႉ ၵႆႇတၢႆပဵၼ်လၢႆတူဝ် ပႃတၢႆပဵၼ်လၢႆတူဝ် လဝ်ႈသမ်ႉယဝ်ႉပဵၼ်လၢႆၵွင်ႈ ပီႇယႃႇယဝ်ႉပဵၼ်လၢႆလင်း ယႃႇသမ်ႉယဝ်ႉပဵၼ်ၵႃႈႁိုဝ် မိူဝ်ႈလဵဝ် မီးပၢႆးယႃႇၼၼ်ႉၼႃႇၼေႃႈ မၼ်းလဵင်ႉၵၼ်။ မၼ်းပဵၼ်လွင်ႈတၢင်းဢပႃႇယမုၵ်ႉသဵင်ႈသဵင်ႈၼႃႇ။ သုရႃႇမေႇရယၼႆႉ ၽိတ်းမူတ်းၼႃႇ ပႃႇၼႃႇတိပႃႇတႃႇၼႆႉ။ ပေႃးဝႃႈ သုရႃႇမေႇရယ ပုတ်းပေႃႇယဝ်ႉၼႆၵေႃႈ သိၼ်ႁႃႈၼႆႉ ၵႂႃႇမူတ်းမူတ်းၵမ်းလဵဝ်။ သမ်ႉမႃးတၢင်းလီၼႆႉ ဢၼ်ႁဝ်းႁဵတ်းၼၼ်ႉ မၼ်းပဵၼ်တၢင်းလီသေဢိတ်းဢႃႈ။ ၵူၺ်းၵႃႈ တၢင်းလီမၼ်းပေႃးယဝ်ႉဢႃႈ ယဝ်ႉဢႃႈ ဝၢႆးသေၼၼ်ႉမႃး ႁဝ်းသမ်ႉမႃးႁဵတ်းတၢင်းမိူၵ်ႈဢႃႈ ပေႃးလီဝႃႈ တေႁဵတ်းပွႆးႁဵတ်းလၢင်း။ ပေႃးပဵၼ်ၸိူင်ႉၼၼ် ပေႃးၵႂႃႇၶုၵ်းၸႂ်လႄႈ ႁဝ်းလႆႈယူႇလႆႈတၢင်းမႆႈယဝ်ႉၼၼ်ႉၼႆႉ ဢၼ်ၸႃႉပဵၼ်ၽီပႃ ၽီပဵတ်း ၽီၵႆႇ ၽီမူ ၽီဝူဝ်း ၽီၵႂၢႆး ၸိူဝ်းၼၼ်ႉၼႃႇ မႃးၸၼ်ႁဝ်းဝႆႉ။ ပေႃးမိူဝ်းဢမ်ႇလူႇၵေႃႈ ၵေႃႈဢမ်ႇတၢႆဝႃႈ၊ ၵွပ်ႈပိူဝ်ႈမိူဝ်းလူႇၼႆႉ ၵေႃႈပေႃးတၢႆၼႆဝႃႈ၊ မိူဝ်းဢမ်ႇၸၢင်ႈၵႂႃႇဝႃႈ။ ပဵၼ်ပဵတ်း ပဵၼ်ၵႆႇ ပဵၼ်မူ ပဵၼ်မႃၼၼ်ႉၼႃႇ မႃးတိုဝ်ႉတူၺ်းဝႃႈ။ ၸိူင်ႉၼႆၵေႃႈမီးဝႃႈ။ ႁဝ်းသမ်ႉတေပိုင်ႈလႆႈၸိူင်ႉႁိုဝ်လႃႇ တႃႇၼတၢင်းလူႇၼၼ်ႉ။ ၵေႃႈၼႆ သွင်မႃးၼႆႉ ႁဝ်းၵေႃႈလူႇဝိႁၢၼ်ၵၢၼ်ၸွင်း လူႇသႃလႃၵေႃႈယဝ်ႉ ႁဝ်းၶႂ်ႈသႂ်ႇၸိုဝ်ႈႁဝ်း သႂ်ႇယႂ်ႇယႂ်ႇဝႆႉ။ တီႈတႄႉၼႆႉ ပေႃးမႃးဝူၼ်ႉလီလီ မၼ်းဢမ်ႇလီသႂ်ႇ။ မၢင်ပွၵ်ႈၵေႃႈ သႂ်ႇၼိူဝ်ၶိူဝ်းဝႃႈ သႂ်ႇၼိူဝ်ႁူဝ်ၽြႃးၸိူဝ်းၼႆႉ သႂ်ႇၼိူဝ်တၢင်းၼိူဝ်ၸိူဝ်းၼႆႉၼႆႉ ပေႃးသင်ႇၶႃႇ ပိူၼ်ႈၵႂႃႇဝႆႈၽြႃးၼႆႉ ပိူၼ်ႈၵႂႃႇဢထုပ်ႉၽြႃးၸိူဝ်းၼႆႉၼႆႉ ၸိုဝ်ႈႁဝ်းၵေႃႈယူႇၼိူဝ်ႁူဝ်ပိူၼ်ႈ မၼ်းဢမ်ႇလီဢႃႈ။ မၢင်ဢၼ်ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်လူး ဢဝ်ၸိုဝ်ႈႁဝ်းၵေႃႈယူႇၼိူဝ်ႁူဝ်ၽြႃး။ တီႈတႄႉ ပေႃးယူႇဢဝ်ၼႆ ပိူၼ်ႈပေႃးမၢႆဝႆႉ တၢင်းလီႁဝ်းၼႆႉ မၼ်းလူဝ်ႇၶႂ်ႈလႆႈၼႃႈလႆႈတႃမႃး။ မၢင်ၵေႃႉ မၼ်းသမ်ႉပဵၼ်ၸိူင်ႉၼၼ်ၼႃႇ ပေႃးလူႇဢဝ် လူဝ်ႇလႆႈမီးၸိုဝ်ႈယႂ်ႇယႂ်ႇ တၢင်ႇဝႆႉတီႈၶိူဝ်းဝိႁၢၼ် ၽၵ်းတူယႂ်ႇယႂ်ႇ သႂ်ႇဝႆႉတီႈၼႆႈ ၵဝ်တေလူႇတီႈၼႆႈ ၵႄႈတၢင်ႇတီႈၵေႃႈဢမ်ႇလူႇၼႆၵေႃႈမီး ဝႃႈဢဝ်ၸိူင်ႉၼၼ်ၵေႃႈဢမ်ႇလႆႈ။ ႁဵတ်းသင်လႄႈ မၼ်းသမ်ႉလူႇတီႈၼၼ်ႈၵူၺ်းၼႆ ပေႃးထိုင်ဝၼ်းသိၼ်မႃး မၼ်းလူဝ်ႇမႃးၼွၼ်းတီႈၼၼ်ႈ တီႈမၼ်းလူႇဝႆႉ ၵွပ်ႈပိူဝ်ႈမၼ်းပဵၼ်တီႈၼွၼ်းၼႆ မၼ်းလူႇဝႆႉၼင်ႇၵဝ်ႇ။ ၵေႃႈၼႆ ပေႃးပိူၼ်ႈမႃးႁိမ်တီႈ ပေႃးပိူၼ်ႈမႃးယူႇတီႈမၼ်းၼႆၵေႃႈ ပဵၼ်တီႈၵဝ်ၼႆၼႆႉ ပိူၼ်ႈၽတ်းယူႇဢဝ်ၼႃႇ ၶွင်မၼ်း မၼ်းလူႇဝႆႉဢဝ်လူး မၼ်းပဵၼ်ၸိူင်ႉၼၼ်ၼေႃႈ။ ၵေႃႈၼႆ ပေႃးၶုၵ်းၸႂ်လႆႈလႄႈ တၢင်းလူႇတီႈလႆႈလူႇဝႆႉ ၼႂ်းဝတ်ႉၼႂ်းဝႃးၼၼ်ႉၼႆႉ မိူဝ်ႈမၼ်းလူႇ မၼ်းလူႇဢတ်ႉတၼႆႉ မၼ်းလူႇဢၼတ်ႉတလူး၊ မၼ်းလူႇဝႃႈမၼ်းပဵၼ် မၼ်းလူႇၶွင်မၼ်းၼႆႉၼႃႇ မၼ်းလူႇတႃႇဝတ်ႉလူး။ ပိူၼ်ႈမႃးယူႇႁႂ်ႈမၼ်းၸိူင်ႉလူး မိူဝ်ႈပဵၼ်ၵူၼ်းၵေႃႈ ၵေႃႈလႆႈပဵၼ်ၽီမႃးဝႃႈၼၼ် ၼင်ႇၵဝ်ႇဝႃႈ ထိုင်တီႈတၢႆမႃးၼႆႉ ၵွပ်ႈပိူဝ်ႈ ၸႂ်ဢၼ်ၼၼ်ႉၼႆႉ ၵႂႃႇပဵၼ်ပဵတ်ႉတႃႇဝႃႈ ပဵၼ်ၽဵတ်ႇတႂ်ႈဝိႁၢၼ်ၼၼ်ႉ ၼၼ်ႉႁွင်ႉဝႃႈ ဝတ်ႉဝႃးမီးၽီၽဵတ်ႇၼမ်ၼႃႇ ၸွမ်းဝတ်ႉဝႃႈ ၸွမ်းသႃလႃးၵၢၼ်ၸွမ်းၼၼ်ႉၼႆႉ ၼမ်ၼႃႇဝႃႈ။ ၵေႃႈၼႆ ပေႃးပိူၼ်ႈၵႂႃႇယူႇၸပ်းတီႈၶဝ်လူႇၼႆႉ မႃးတဵၵ်းၶဝ်ဢႃႈ မႃးလွၵ်ႇၶဝ်ဢႃႈ ၸိူင်ႉၼႆၵေႃႈမီးဝႃႈၼႆ။ လီၵူဝ်ၼင်ႇၵဝ်ႇ သမ်ႉလီပိုင်ႈဢိင်လႆႈသင်တီႈတႄႉလႃႇ တႃႇၼတၢင်းလူႇၼၼ်ႉ ပေႃးတေမႃးသွၼ်တူၺ်း ၵႃႈပၢၼ်မိူဝ်ႈလဵဝ်ၶႅၼ်းႁၢႆႉ ႁဝ်းၵေႃႈသမ်ႉလူဝ်ႇမီးၺၢၼ်ႇၼင်ႇၵဝ်ႇ ၵူၺ်းၵႃႈ ပေႃးလူႇၶႂ်ႈလႆႈၼႃႇလႆႈတႃတႄႉ ဢမ်ႇၸၢင်ႈဝႃႈ ပေႃးလူႇလႄႈ ၶႂ်ႈလႆႈၵုသူဝ်ႇဢၼ်ဝႃႈတႄႉ ႁဝ်းလူဝ်ႇႁူႉတီႈႁူႉတၢင်းမၼ်းဝႃႈ လူဝ်ႇမေႃယိူင်ႈမေႃတူၺ်းဝႃႈ ၽြႃးပဵၼ်ၸဝ်ႈၵေႃႈဝႃႈဝႆႉၼင်ႇၵဝ်ႇ တေလႆႈလူႇမဵဝ်းႁိုဝ် ၽြႃးပဵၼ်ၸဝ်ႈၵေႃႈဝႃႈ ယႃႇပေလူႇမဵဝ်းၼႆႉမဵဝ်းၼၼ်ႉ ၽြႃးပဵၼ်ၸဝ်ႈၵေႃႈဢမ်ႇဝႃႈၼင်ႇၵဝ်ႇ ၽြႃးပဵၼ်ၸဝ်ႈတႅၵ်ႈၼႄၼၼ်ႉၼႃႇ တၢင်းလူႇဢၼ်ဝႃႈၼၼ်ႉ မၼ်းၸမ်တီႈလႂ် မီးသတ်ႉထႃးတီႈလႂ်ၵေႃႈ လူႇတီႈၼၼ်ႈ။ ၵူၺ်းၵႃႈ လူႇသတ်ႉတဝႃႇ တင်းမူတ်းတင်းသဵင်ႈႁူႉ 100 တူဝ် 1000 တူဝ် ၼိုင်ႈပွၵ်ႈလႄႈသင် ဢၵျူဝ်းမၼ်း ၶိုၼ်းဢၼ်လူႇၵူၼ်းၽိတ်းသိၼ်ၼိုင်ႈၵေႃႉဝႃႈ။ လူႇၵူၼ်းၽိတ်းသိၼ်ၼိုင်ႈၵေႃႉၼၼ်ႉ ဢၵျူဝ်းမၼ်းၼႆႉ မၼ်းၶိုၼ်းဢၼ်ၵူၼ်း လူႇဢၼ်ၵူၼ်းမီးသိၼ်ဝႃႈ မၼ်းၵေႃႈၶိုၼ်း တေႃႇထိုင်ဝႃႈပဵၼ်ဢရိယႃႇၵူၼ်းၼၼ်ႉၼႃႇ။ လူႇဢရိယႃႇၼႆႉ မၼ်းႁွင်ႉဝႃႈ လူႇသတ်ႉတဝႃႇ တင်းမူတ်းတင်းသဵင်ႈ မၼ်းယင်းပဵၼ်ၵုသူဝ်ႇၼင်ႇၵဝ်ႇဝႃႈ ဢမ်ႇၸႂ်ႈဝႃႈ ဢမ်ႇပဵၼ်ၵုသူဝ်ႇဝႃႈ။ ၵူၺ်းၵႃႈ တႃႇႁႂ်ႈမၼ်းတေမျၢတ်ႈလိူဝ်သေ ၵူၼ်းဢၼ်လူႇဢၼ်ၵူၼ်းၽိတ်းသိၼ်ၼႆႉ ယင်းဢမ်ႇမျၢတ်ႈလိူဝ်ဝႃႈ။ ၵူၼ်းၼႆႉ မၼ်းမီးၵႃႈၶၼ်ဝႃႈၼၼ်ၼႃႇ။ လူႇၵူၼ်းဢၼ်မီးသိၼ်ယူႇ မိုၼ်ႇၵေႃႉ သႅၼ်ၵေႃႉ လၢၼ်ႉၵေႃႉၵေႃႈ ဢမ်ႇၶိုၼ်းဢၼ်ၵူၼ်းလူႇ ဢၼ်ၵူၼ်းမီးသိၼ်ၼိုင်ႈၵေႃႉဝႃႈ။ ၵေႃႈၼႆ လူႇၵူၼ်းမီးသိၼ်ယူႇ မိုၼ်ႇၵေႃႉ သႅၼ်ၵေႃႉၼႆႉၵေႃႈ ဢမ်ႇၶိုၼ်းဢၼ်ၵူၼ်း ဢၼ်လႆႈသမထ လႆႈၸၢၼ်ႇသမႃႇပတ်ႉၼၼ်ႉ ၼိုင်ႈၵေႃႉဝႃႈ။ ၵေႃႈၼႆ လူႇဢၼ်ၵူၼ်းလႆႈသမႃႇပတ်ႉ လႆႈသမထၼၼ်ႉယူႇ ပဵၼ်ႁဵင်ပဵၼ်လၢၼ်ႉၵေႃႉၵေႃႈ ဢမ်ႇၶိုၼ်းဢၼ်ၵူၼ်း ဢၼ်ၵျၢင်ႉတိုဝ်းၵမ် တႃႇတေလႆႈပဵၼ်ဢရိယႃႇၼၼ်ႉဝႃႈ။ ဢၼ်ၼပ်ႉၶမ်လႆႈဝႃႈ။ ၼႆႉ မိူၼ်ႁဝ်းမႃးၵၢၼ်တြႃးမိူဝ်ႈလဵဝ်ၼႆႉ ပေႃးႁဝ်းယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတ ဢမ်ႇၼိုင် ၽိုၼ်ႉ တူင်ႉ ၶၢႆႉ ဢၼ်ၼႆႉ ႁဝ်းပဵၼ်လွင်ႈမၼ်းၼေႃႈ။ ပေႃးၼိုင်တႄႉ ဢမ်ႇသွၼ်ၼႃႇ။ ပေႃးဝႃႈ ၽိုၼ်ႉၵေႃႈ ႁဝ်းဝႃႈၼိုင်တႄႉ ဢမ်ႇဝႃႈ။ ပေႃးမၼ်းႁိုင်ပဵၼ်ႁိုင်မႃးၼႆႉ ပဵၼ် 1 ၸူဝ်ႈမူင်း 2 ၸူဝ်ႈမူင်း ၶႂ်ႈၼိုင်ဢိတ်းၼိုင်ႈၵေႃႈ ၵူၺ်းၵႃႈ ယႃႇပေၽိုၼ်ႉ ယႃႇပေၼိုင်ဢႃႈ။ ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽိုၵ်းတႃႇတေပဵၼ်ဢရိယႃႇဝႃႈ။ ဢၼ်ၼႆႉ ဢၼ်ၼပ်ႉၶမ်လႆႈဝႃႈၼႆ။ ၵေႃႈၼႆ ပေႃးလူႇဢရိယႃႇၼႆႉ ၶႅၼ်းလိူဝ်ၼၼ်ႉ ပၢၵ်ႇပုၼ်ႈႁဵင်ပုၼ်ႈသႅၼ်ပုၼ်ႈလၢၼ်ႉပုၼ်ႈဝႃႈ ပေႃးလူႇၺႃးဢရိယႃႇ။ ၵေႃႈပိူဝ်ႈၼၼ်ၼႆႉ ႁဝ်းၵေႃႈသမ်ႉၶဝ်ႈၼႂ်းပုၵ်ႉၵူဝ်ႇတီႈဢၼ် တႃႇတေၵျၢင်ႉတိုဝ်းၵမ်ပဵၼ်ဢရိယႃႇၼၼ်ႉၼႃႇ။ ၶိုဝ်းႁဝ်းပွင်ႇၸႂ်ၼႂ်းၸႂ်ၸိူင်ႉၼႆ ႁဝ်းဝႃႈလွင်ႈတႃႇၼ ၽြႃးပဵၼ်ၸဝ်ႈတႅၵ်ႈၼိူင်းၸိူင်ႉၼႆ တႅၵ်ႈၼိူင်းၸိူင်ႉၼႆ ယႃႇပေလူႇၼႆ ၽြႃးပဵၼ်ၸဝ်ႈႁဝ်းဢမ်ႇလၢတ်ႈၼႃႇၵေႃႈ မၼ်းမီးယၢမ်ႈထၢမ် လူႇမဵဝ်းႁိုဝ် တေလႆႈၵုသူဝ်ႇ ဢမ်ႇလႆႈၵုသူဝ်ႇဢႃႈၼႆ မၼ်းမီးၵူၼ်းထၢမ်ၽြႃးပဵၼ်ၸဝ်ႈႁဝ်း ၶေႃႈၼႆႉၼင်ႇၵဝ်ႇ။ တေႃႇထိုင်လူႇသေႃးတႃႇပၼ်ႇ ၶိုၼ်ႈၼႃႈသတိၵႃႇတၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ၸိူဝ်းၼႆႉ ထိုင်ပၸ်ႉၸေႇၵပုတ်ႉထ ၽြႃးပဵၼ်ၸဝ်ႈၶဝ် ၸိူဝ်းၼႆႉ ၼမ်ႉတွၼ်းၽွၼ်းလီၵေႃႈ တူဝ်းၶိုၼ်ႈ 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 ၼႆႉတီႈၼၼ်ႈၼႃႇ ၼႆယူႇလၢႆလႄႈ လႄႈၵေႃႈၼႆ ပေႃးမႃးဝူၼ်ႉတူၺ်း ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ လွင်ႈတၢင်းတႃႇၼ တေၸွႆႈထႅင်ႈလႆႈ ဢမ်ႇၸွႆႈလႆႈ ႁဵတ်းၵႂႃႇႁဵတ်းမႃးၼၼ်ႉ ဢၼ်ႁဝ်းသမ်ႉၵႂႃႇႁဵတ်းၵုသူဝ်ႇတၢင်းလီ ၵႂႃႇယူႇဝႆႉမွၵ်ႈ 3 ဝၼ်း 7 ဝၼ်း ပေႃးထၢင်ႇႁဝ်းၼႃႇ ဢၼ်ႁဝ်းပဵၼ်ၸဝ်ႈသၢင်ႇၼၼ်ႉ ၸဝ်ႈသၢင်ႇၸဝ်ႈၸၢင်းၼၼ်ႉ ၸဝ်ႈသၢင်ႇၼႆႉၵေႃႈ ႁဝ်းဝႃႈ 3 ဝၼ်း 7 ဝၼ်း ပေႃးထၢင်ႇႁဝ်းၼႃႇ ၵုသူဝ်ႇမီးတီႈလႂ်လႃႇ။ လုၵ်ႈဢွၼ်ႇၵေႃႈ ႁဵတ်းၵႂႃႇႁဵတ်းမႃး ႁႂ်ႈဢိမ်ႇဝတ်ႉဢိမ်ႇဝႃးၼႃႇ ယူႇလႆႈလႄႈ ယိင်ႈငႄႈၼၼ်ႉၼႃႇ။ လုၵ်ႈဢွၼ်ႇၵေႃႈ ပိူဝ်ႈမၼ်းဢမ်ႇႁူႉ ၵႂၢမ်းသင်ႇၵႂၢမ်းသွၼ် ပုတ်ႉထၶမ်းၽြႃးပဵၼ်ၸဝ်ႈ လူဝ်ႇပဵၼ်ႁိုဝ်ပဵၼ်ႁိုဝ် မၼ်းဢမ်ႇတၼ်းယူႇႁိုင်ၼႃႇ။ သမ်ႉလူဝ်ႇႁဵတ်းလီႁဵတ်းလၢႆးၼႃႇ မၼ်းပဵၼ်ၸိူင်ႉၼၼ် လူဝ်ႇႁဵတ်းပၢႆးလေႃးၵၼႃႇ။ ၵေႃႈပိူဝ်ႈၼၼ်လႄႈ ယႂ်ႇၵေႃႈယႂ်ႇ လွၵ်ႇယႂ်ႇလၢႆၵၼ်ၼႃႇ တီႈလႂ်ဢမ်ႇႁူႉတီႈသုင်တီႈတၢမ်ႇၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ၸႂ်ၵူၼ်းၼႆႉ မၼ်းတၢမ်ႇလူင်းတိၵ်းတိၵ်း။ ၵေႃႈပိူဝ်ႈၼၼ်လႄႈ တေပိုင်ႈဢိင်သင်လႆႈတႄႉ တႃႇၼၵေႃႈ ဢမ်ႇပိုင်ႈဢိင်လႆႈ၊ သီႇလၼႆႉၵေႃႈ ဢမ်ႇပိုင်ႈဢိင်လႆႈ။ ႁဝ်းၵေႃႈ ယၢမ်ႈႁေႃးသေႇသေႇၼႃႇ လွင်ႈသိၼ်သီႇလၼၼ်ႉ ပေႃးထိုင်မိူဝ်ႈမၼ်းၸဵပ်း မၼ်းသႅပ်ႇ မၼ်းတုၵ်ႉၶ မၼ်းလႆႈလိုမ်းမူတ်းဢႃႈ သိၼ်ၵေႃႈဢမ်ႇမီးဢႃႈ။ သိၼ်ၼၼ်ႉၵေႃႈ သမထၵေႃႈ ယင်းမေႃ လႆႈငၢႆႈၵေႃႈ လူႉငၢႆႈလူး။ ၵေႃႈၼႆ ပေႃးမႃးၽိုၵ်းဝိပသ်သၼႃႇဝႆႉယဝ်ႉၼႆ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ။ ဢၼ်ႁဝ်းမႃးၵျၢင်ႉတိုဝ်းၵမ်ဝိပသ်သၼႃႇမိူဝ်ႈလဵဝ်ၼႆႉ ႁဝ်းႁၼ်ၸႂ်ႁဝ်းလီလီ။ ပေႃးႁဝ်းၼင်ႈ ပေႃးမၼ်းၵူၼ်ႉ မၼ်းၶိုၼ်ႈ မၼ်းၸဵပ်း မၼ်းမူၺ်ႈမႃးၼႆႉ ပဵၼ်ၸႂ်တေႃးသ ၸႂ်လမ်ၸႂ်ၵမ် ၸႂ်ႁုၵ်ႉၸႂ်ႁၢႆႉ ႁၼ်လီလီယဝ်ႉၼႃႇ ၸႂ်တေႃးသၵိူတ်ႇ။ ပေႃးၸႂ်တေႃးသၵိူတ်ႇယဝ်ႉၼႆၵေႃႈ မၼ်းၶႂ်ႈဝူၼ်ႉၸိူင်ႉၵေႃႈ တိူင်းမၼ်းၼႃႇ၊ မၼ်းၶႂ်ႈတေႃးသၸိူင်ႉၵေႃႈ ပွႆႇမၼ်းၼႃႇ၊ မၼ်းဢမ်ႇၸႂ်ႈၶွင်ၵဝ်။ ဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်းၼႆႉ ဢၼ်မၼ်းၸဵပ်းၶၢၼ်ၸႂ် ပေႃးတၢၼ်ႇၼႆႉ ႁဝ်းယိူၼ်ႉလႆႈၼႆၵေႃႈ ႁႃတီႈဝႃႈမၼ်းဢမ်ႇမီးယဝ်ႉ။ ၵမ်ႈၼမ်ၼႆႉ ႁဝ်းဢမ်ႇယိူၼ်ႉလႆႈလူး၊ ပိူၼ်ႈလၢတ်ႈတူၺ်းလူး၊ မၼ်းဢမ်ႇယိူၼ်ႉလႆႈ ဝၢင်းႁူဝ်ၵၼ်ၵမ်းလဵဝ်ဢႃႈ။ ၵမ်းၼိုင်ႈ ၶေႃႈပေႃးဢမ်ႇမႅၼ်ႈၵၼ်ၵေႃႈ ၽူဝ်မေးၵၼ်ၼႆႉ ဢမ်ႇမႅၼ်ႈၵၼ် ဝၢင်းၵၼ်ယူႇလူး၊ ပေႃးမၼ်းဢမ်ႇမႅၼ်ႈၵၼ်ၵေႃႈ ႁၵ်ႉၵၼ်ပၢၼ်တၢႆၵေႃႈ ပေႃးလၢတ်ႈၵႂၢမ်းမၼ်းဢမ်ႇမႅၼ်ႈၵၼ်မႃးၵေႃႈ လၢတ်ႈတေႃႇၵၼ်ပဵၼ်ဝၼ်းသွင်ဝၼ်းၵေႃႈမီး။ ၼႆႉႁဝ်းသမ်ႉမႃးႁၼ်ၸဵပ်း ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းလူး။ ၸင်ႇဝႃႈ ပေႃးမႃးၽိုၵ်းတူၺ်းႁိုင်တူၺ်းႁိုင်ၼႆႉ ႁဝ်းမေႃပွႆႇမေႃၽႃႈမေႃဝၢင်းလႆႈယဝ်ႉၼႆႉ ထိုင်တီႈမိူဝ်ႈၸႂ်တေၶၢတ်ႇမႃးပုပ်ႉၼႆႉ မၼ်းလူင်းဢႃႈ တၢင်းတႂ်ႈ တေၶိုၼ်ႈတၢင်းၼိူဝ်ၵမ်းလဵဝ်။ ဢၼ်ဢွၼ်ႁဝ်းလူင်းတၢင်းတႂ်ႈၼႆႉ ၵွပ်ႈပိူဝ်ႈၸႂ်တေႃးသ လေႃးၽ မေႃးႁ ၼၼ်ႉၼႃႇ တိုတ်ႉၸၼ်ႁဝ်းလူင်းတၢင်းတႂ်ႈ ၵွပ်ႈပိူဝ်ႈႁဝ်းဢမ်ႇယိူၼ်ႉၸဵပ်း ဢမ်ႇယိူၼ်ႉတုၵ်ႉၶ ဢမ်ႇယိူၼ်ႉဢၼ်ပိူၼ်ႈသႄႉပိူၼ်ႈၼႄးႁဝ်းလႆႈ။ ၵွပ်ႈပိူဝ်ႈဢမ်ႇမီးလွင်ႈတၢင်းယိူၼ်ႉ ဢၼ်ပိူၼ်ႈသႄႉပိူၼ်ႈၼႄးႁဝ်းလႆႈလႄႈ ၵွပ်ႈပိူဝ်ႈယင်းတိုၵ်ႉမီးပိူၼ်ႈ မီးႁဝ်း မီးၵဝ် မီးၶဝ်လႄႈ ဢွၼ်ႁဝ်းပဵၼ်ၸႂ်တေႃးသ ဢွၼ်ႁဝ်းပဵၼ်ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ဢွၼ်ႁဝ်းပဵၼ်ၸႂ်ႁွၼ်ႉ ၸႂ်မႆႈၸႂ်လိူတ်ႇ ဢွၼ်ႁဝ်းတုၵ်ႉၶယူႇ ၸႂ်ၽုင်ႉၸႂ်ပိဝ် ႁႃတီႈပိုင်ႈဢိင်တီႈၵိူဝ်းလီဢမ်ႇလႆႈ ပိုင်ႈဢိင်ဢၼ်လႂ်ၵေႃႈဢမ်ႇလႆႈ။ ၵေႃႈလႄႈ ပေႃးမႃးၽိုၵ်းဝႆႉယဝ်ႉၼႆ ၵမ်းလိုၼ်းသုတ်းမႃးၼႆႉ မီးတူဝ်ႁဝ်းၶိုၼ်းၼႃႇ။ ဢတ်ႉတႃႁိ ဢတ်ႉတၼေႃး ၼႃႇထေႃး မီးတူဝ်ၸဝ်ႈၵဝ်ႇ တေလႆႈပိုင်ႈဢိင်ၸဝ်ႈၵဝ်ႇ။ တႃႇတေပိုင်ႈဢိင်ၸဝ်ႈၵဝ်ႇၼၼ်ႉၼႆၵေႃႈ သမ်ႉတေလႆႈႁူႉတြႃးၼင်ႇၵဝ်ႇ။ ပေႃးဢမ်ႇၽိုၵ်းဝႆႉတြႃးၼႆၵေႃႈ ပဵၼ်ၵဝ်မူတ်းမူတ်းၼင်ႇၵဝ်ႇဢႃႈ။ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်မိုဝ်းၵဝ်ၸဵပ်း ဢဝ်ၵႃႈၵဝ်ၵႂႃႇႁႃမေႃ ၵႂႃႇႁႃသႃႇဝုၼ်ႇၼႆ ၵေႃႈဢၢတ်ႈတေမီးယူႇၵမ်ႈၼမ်။ တႄႇပေႃးမိူၼ်မိူဝ်ႈၵူႈပွၵ်ႈပွၵ်ႈၼၼ်ႉၼႆႉ မိူၼ်သထေးမိူဝ်ႈၵူႈပွၵ်ႈပွၵ်ႈၼႆႉ ဢမ်ႇၸႂ်ႈၸိူင်ႉၼၼ်ဝႃႈ။ သထေးၵူႈပွၵ်ႈ ၶီႈထီႇၼႃႇဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ထီႇၼႃႇဝႃႈ ထီႇၸိူင်ႉႁိုဝ်ၼႆၼႆႉ လုၵ်ႈမၼ်းၼႆႉ ပေႃးပဵၼ်တၢၼ်ႇၼၼ်ႉတၢၼ်ႇလိူဝ်ၼႆႉ တိုၼ်းဢမ်ႇယွမ်းမႃးၵႂႃႇႁႃမေႃဝႃႈ ၵူဝ်ငိုၼ်းမၼ်းသဵင်ႈဝႃႈ။ သထေးၼႆႉ မၼ်းဢမ်ႇၸႂ်ႈဝႃႈ မီးငိုၼ်းၵေႇၵေႇ မီးငိုၼ်းၼမ်ၼႃႇဝႃႈ မီးယူႇ 60 ၵူၵ်းတေႇဝႃႈ တၢင်းမီးမၼ်းၼႃႇ သမ်ႉၶီႈထီႇဝႃႈ ၵိၼ်ၵေႃႈဢမ်ႇလႆႈၵိၼ်လီလီမိူၼ်ပိူၼ်ႈဝႃႈ ပေႃးၵိၼ်ၵေႃႈၵူဝ်ယွမ်းဝႃႈ ၵိၼ်တၢၼ်ႇတၢၼ်ႇၵေႃႈလႆႈၵႃႈ ၵိၼ်ဢိမ်ႇၵေႃႈယဝ်ႉဝႃႈၼႆ တီႈၵိၼ်ယၢင်ႇမိူၼ်ပိူၼ်ႈၵေႃႈ ယိူင်ႈပိူၼ်ႈႁႅင်း ၵမ်းၵိၼ်တီႈတီႈၵေႃႈ ၸႂ်ပေႃးၸႂ်ၽႃႉတီႈတီႈၵေႃႈ ၵမ်းၵေႃႈၽၢၼ်ၼႆဝႃႈ ၵူဝ်ၽၢၼ်ဝႃႈ လူၵေႃႈဢမ်ႇလူဝႃႈ မဵဝ်းၼၼ်ႉၵေႃႈလူၶဝ်ယၢင်ႇဢႃႈ ၶဝ်ဢမ်ႇၸႂ်ႈပဵၼ်ၵူၼ်းႁဵတ်းၵၢၼ်ၼၼ်ႉ ဝုၼ်ၸဝ်ႈၵေႃႈလွမ်ၸိူင်ႉၼၼ်ၼႆဝႃႈ ၵုမ်ႇၵႂႃႇယွၼ်းပိူၼ်ႈတၢင်းၼႆႉ ယွၼ်းပိူၼ်ႈတၢင်းၼႃႈၼႆ ၵၢၼ်ၶဝ်ၵေႃႈဢမ်ႇႁဵတ်းၼႆဝႃႈ ၼႃးၵေႃႈဢမ်ႇႁဵတ်း ၵၢၼ်ၵႃႉၵၢၼ်ၶၢႆၵေႃႈဢမ်ႇႁဵတ်းၼႆ သမ်ႉသႄႉပိူၼ်ႈတၢင်းၵႂႃႇဝႃႈၼၼ် ၵူႈသထေးၼၼ်ႉ လုၵ်ႈမၼ်းၵေႃႈ တိုၼ်းပၼ်လူႇ တိုၼ်းသွၼ်လုၵ်ႈမၼ်း တင်ႈတႄႇလဵၵ်ႉဝႃႈ သွၼ်လုၵ်ႈသွၼ်ၵူၼ်းႁိူၼ်းမၼ်းၼႆႉ ယႃႇပေၵႂႃႇလူႇၼႃႇ ပုၵ်ႇၼႃႇၸိူင်ႉၼၼ် ယႃႇပေဝႃႈ ၵိူင်ႇတဵၵ်းထီႇၶဝ်ၵေႃႈ ယင်းဢမ်ႇလူႇဝႃႈ မဵဝ်းၵူၼ်းၶဝ်ပဵၼ်ၵူၼ်းယွၼ်းၼႆၼၼ်ႉ မီးၶႃမီးမိုဝ်းလီယူႇ မေႃႁဵတ်းၵၢၼ်ၼႃႇ ယွၼ်းပိူၼ်ႈၵိၼ် တီႈတီႈပိူၼ်ႈႁဵတ်း လႆႈမႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ပၼ်ၶဝ်လၢႆလၢႆၼႆႉ ၶဝ်လူဝ်ႇႁဵတ်းၵၢၼ်ပၼ်ႁဝ်းၼႆဝႃႈ ၸိူင်ႉၼႆပၼ်ဝႃႈ ပေႃးဢမ်ႇႁဵတ်းၵၢၼ်ပၼ်ႁဝ်း တေပၼ်ဢီႈသင် သုမ်းငိုၼ်းၼႆဝႃႈ လုၵ်ႈမၼ်းပဵၼ်ယူႇၵေႃႈ တိုၼ်းဢမ်ႇယွမ်းၵႂႃႇယႃဝႃႈ ဢမ်ႇယွမ်းသိုဝ်ႈ ပေႃးတွင်ႉၸဵပ်းၼႆႉ သမ်ႉၵႂႃႇဢုပ်ႇၸွမ်း ဢၼ်ၵူၼ်းမေႃယႃဝႃႈ ၵူၼ်းတွင်ႉၸဵပ်းၼႆႉ ပိူၼ်ႈၵိၼ်မဵဝ်းႁိုဝ်ဢႃႈ ၼႆဝႃႈ ပိူၼ်ႈဢဝ်ယႃမဵဝ်းၼႆႉ ဢမ်ႇၶႂ်ႈသဵင်ႈငိုၼ်းၼၼ်ႉၼႃႇ သမ်ႉၵႂႃႇႁႃမႃး ႁင်းၵူၺ်းမႃးပၼ်လုၵ်ႈၵိၼ်သေၼၼ်ႉဝႃႈ ႁႃယႃ ႁႃယႃၸွမ်းထိူၼ်ႇၸွမ်းပႃႇသေၼၼ်ႉၵႃႈ ပေႃးဝႃႈမၼ်းဢမ်ႇၸႂ်ႈပဵၼ်မေႃယႃၼႃႇ ၵိၼ်ၶိုၼ်းၵေႃႈ မၼ်းတေၵႂႃႇႁၢႆ မိူၼ်ၵူၼ်းႁဝ်းၵူႈပွၵ်ႈပွၵ်ႈသေၼၼ်ႉၼႃႇ ပေႃးမၼ်းယူႇလီမႃး ၵူၼ်းဝၢၼ်ႈၼွၵ်ႈၼႃးပႃႇ မိူၼ်ၵူႈပွၵ်ႈပွၵ်ႈၼၼ်ႉ မၼ်းၵႆမေႃယႃလူး ႁဝ်းဝႃႈၶီႈထီႇလႄႈ ဢမ်ႇၸႂ်ႈၼင်ႇၵဝ်ႇ ပေႃးမၼ်းယူႇလီမႃး ၶုတ်းသႃႇၼၼ်ႉၼႃႇ တဵၵ်းၶုတ်းသႃႇတီႈတီႈၵူႈပွၵ်ႈၼၼ်ႉၼႃႇ ပေႃးလူမ်းမႆႈမႃး သမ်ႉပွင်ႇၼၼ်ႉၼႃႇ ႁဝ်းၵေႃႈၺႃးၼင်ႇၵဝ်ႇ ပေႃးလူမ်းမႆႈမၼ်းတူၵ်းမႃးၼႆ လႆႈပွင်ႇမၢၵ်ႇၼၼ်ႉၼႃႇ ပေႃးပွင်ႇသမ်ႉႁၢႆတႄႉၼင်ႇၵဝ်ႇ မၼ်းပေႃးသဵင်ႈၼမ်ၼၼ်ႉၼႃႇ ပေႃးမၼ်းယူႇလီမႃး ပေႃးႁူဝ်မႆႈမႃးၼႆႉ ၶုတ်းသႃႇၵၼ်ၼႆႉ ပေႃးၶုတ်းသႃႇ ဝဝ်ၵႂႃႇ မိူဝ်ႈၵူႈပွၵ်ႈပဵၼ်ၸိူင်ႉၼၼ်ၵႃႈႁဝ်းဝႃႈ ဢၼ်ၼႆႉၵေႃႈ မၼ်းတေၶႂ်ႈပဵၼ်လၢႆးၸိူင်ႉၼႆၼင်ႇၵဝ်ႇယဝ်ႉ ၵွပ်ႈပိူဝ်ႈမၼ်းၵူဝ်သဵင်ႈငိုၼ်းၼၼ်ႉၼႃႇ ၵႃႈၼႆႉ ႁဵတ်းၵႂႃႇႁဵတ်းမႃးၼႆႉ လုၵ်ႈၼႆႉ ပဵၼ်ၼမ်ၶိုၼ်ႈ ပဵၼ်ၼမ်ၶိုၼ်ႈ ၼႆႉတႄႉၵေႃႈ လုၵ်ႈၵေႃႈၼႆႉ ယၢမ်ႈႁၢႆၼႃႇ ဢလူဝ်း တေႁဵတ်းၸိူင်ႉႁိုဝ် မၼ်းၵေႃႈပဵၼ်ၼမ်ၼႃႇဝႃႈ တၢႆဢမ်ႇတၢႆၼွၼ်းငၢႆႈၵိၼ်ၼမ်ႉၼၼ်ႉၼႃႇ ၵေႃႈယင်းတိုၵ်ႉၼုမ်ႇယူႇဢႃႈ။ မၼ်းဢမ်ႇၸႂ်ႈဝႃႈ ထဝ်ႈၵေႃႈပဵၼ် ဢူႈယေႃးၵႃႇဝႃႈၼၼ် ၼုမ်ႇၵေႃႈပဵၼ်ဝႃႈဢေႈ။ ပေႃးပဵၼ်ၼၼ်ၵေႃႈ မၼ်းဢမ်ႇၸၢင်ႈႁဵတ်းသိုဝ်ႈဢႃႈ မၼ်းသမ်ႉၵူဝ်လုၵ်ႈတၢႆဝႃႈ။ မၼ်းတိုၵ်ႉၼုမ်ႇယူႇလူး ၵဝ်ၼႆႉထဝ်ႈဢဝ်ၼႆဝႃႈ။ မၼ်းလူဝ်ႇတူၺ်းငိုၼ်းတူၺ်းၶမ်းၵဝ်ၵႂႃႇထႅင်ႈ ပေႃးၵဝ်တၢႆၵႂႃႇၵေႃႈ မၼ်းလူဝ်ႇလႆႈသိုပ်ႇၵဝ်ၼႆ ၼႆသမ်ႉဝႃႈၸိူင်ႉၼႆဝႃႈ။ သမ်ႉၵူဝ်ငိုၼ်းၶမ်းမၼ်းႁၢႆၼင်ႇၵဝ်ႇဢႃႈ ဢမ်ႇမီးၽႂ်သိုပ်ႇဢႃႈ။ ပေႃးပဵၼ်ၸိူင်ႉၼၼ် ၵႂႃႇႁႃႁွင်ႉသြႃႇဝုၼ်ႇမႃးၵေႃႈ ၼႆႉႁႃမေႃယႃမႃး။ ဢလူဝ်း သဵင်ၵိုဝ်ႈၵေႃႈ ဢမ်ႇပဵၼ်သင်ဢႃႈ မေႃယႃ ယႃပၼ်လုၵ်ႈၵဝ်ၼႆႉ။ ထိုင်မႃးၵမ်းတူၺ်းၼႆႉ မၼ်းယႃႁၢႆဢႃႈ ယႃၵေႃႈတၢႆ ယႃၵေႃႈတၢႆဢႃႈ။ မၼ်းလႆႈဢႃႈ ယႃၶႂ်ႈၵတ်ႉၶႅၼ်ႇၵိုဝ်ႈၵေႃႈ ယႃလႆႈဢႃႈ ၼႆဝႃႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ဢဝ်မၼ်းၸႂ်ၶၢတ်ႇတၢႆပႅတ်ႈတႄႉဝႃႈ။ ၵူၺ်းၵႃႈ မိူဝ်ႈမၼ်းၸမ်တေတၢႆၼၼ်ႉ ၽြႃးပဵၼ်ၸဝ်ႈသမ်ႉ သူႉၺၢၼ်ႇတူၺ်းဝႃႈ သူႉၺၢၼ်ႇတူၺ်းၸိူင်ႉႁိုဝ် ၼႂ်းလူင်လေႃးၵႃႉၼႆႉ ဝၼ်းမိူဝ်ႈၼႆႉၼႆႉ ထုၵ်ႇလီၵႂႃႇၶျွတ်ႈၽေးၼႆ လိူဝ်ဢၼ်ၼႆႉသမ်ႉ လုၵ်ႈၸၢႆးသထေးသမ်ႉ ၽုတ်းပေႃႇမႃးတီႈၺၢၼ်ႇၽြႃးပဵၼ်ၸဝ်ႈႁဝ်းဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ တေႁဵတ်းၸိူင်ႉႁိုဝ် မၼ်းပေႃးတေလႆႈၶျွတ်ႈမၼ်းၼၼ်ႉၼႆ ၽြႃးပဵၼ်ၸဝ်ႈၵေႃႈ ၽၢႆႇမႃးတၢင်းၼႃႈႁိူၼ်းၶဝ်ၵေႃႈ ပေႃးၽၢႆႇမႃးၼႃႈႁိူၼ်းၶဝ်ၼႆ ၽြႃးပဵၼ်ၸဝ်ႈၵေႃႈ ပႅပ်ႉၽုင်းတၶူဝ်းၵႂႃႇၼၼ်ႉၼႃႇ ငဝ်းလႅင်းၽြႃးပဵၼ်ၸဝ်ႈ ႁၢင်ႈတူဝ်ၽြႃးပဵၼ်ၸဝ်ႈ မိူဝ်ႈမၼ်းၸမ်တေတၢႆၼႆ မၼ်းၵႂႃႇႁၼ်ႁၢင်ႈၽြႃးပဵၼ်ၸဝ်ႈဢႃႈ။ ပေႃးႁၼ်ႁၢင်ႈၽြႃးပဵၼ်ၸဝ်ႈၵေႃႈ မၼ်းၸူမ်းၼႃႇဝႃႈ။ ပေႃးဝႃႈမၼ်းၸူမ်းမႃးၵေႃႈတၢႆဢႃႈ၊ ပေႃးတၢႆၵေႃႈပဵၼ်ၶုၼ်ၽီဝႃႈ။ ဢၼ်ၼႆႉ ဢမ်ႇယၢမ်ႈလူႇယၢမ်ႈတၢၼ်းဢိၵ်ႇပွၵ်ႈၼၼ်ႉၼႃႇ၊ ဢမ်ႇပႆႇယၢမ်ႈထွမ်ႇတြႃးဢိၵ်ႇပွၵ်ႈၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈၵေႃႈ မႃးၶျွတ်ႈၼၼ်ႉၼႃႇ၊ ဢွၼ်ၵႂႃႇႁွတ်ႈပဵၼ်ၶုၼ်ၽီဝႃႈ၊ ယူႇမိူင်းၽီပုၼ်ႉဝႃႈၼၼ်။ ပေႃးပဵၼ်ၼၼ်ယဝ်ႉ ပေႃႈမၼ်းၼႆႉ ၸႂ်ဢမ်ႇလီ ၸႂ်ဢမ်ႇလီဝႃႈ လူဝ်ႇ ပေႃးလိူဝ်မီးလုၵ်ႈၵေႃႉလဵဝ် သမ်ႉမႃးတၢႆၽၢတ်ႇၵဝ်ၼႆဝႃႈ။ ႁဵတ်းၸိူင်ႉၼၼ်ၵေႃႈ ႁႆႈၵူႈဝၼ်းၵူႈဝၼ်းဝႃႈ။ မၼ်းယၢမ်ႈၵိၼ်သင်ၼႆၵေႃႈ မိူဝ်ႈမၼ်းမီးယူႇ သမ်ႉထီႇဝႃႈ၊ မိူဝ်ႈမၼ်းဢမ်ႇမီးၼႆ သမ်ႉၵႂႃႇပၼ်ၵိၼ်ဝႃႈၼၼ်။ ဢဝ်ၽၵ်းဢဝ်ၶဝ်ႈဢၼ်လႂ်ၵႂႃႇပၼ် တီႈပႃႇႁဵဝ်ႈ တီႈဢၼ်မၼ်းၵႂႃႇၽင်လုၵ်ႈမၼ်းၼၼ်ႉ ၵႂႃႇႁႆႈပဵၼ်ၼမ်ႉႁူၼမ်ႉတႃဝႃႈ။ ႁႆႈႁွင်ႉႁွင်ႉဝႃႈ ၵမ်းၼႆႉ ၵမ်းၼႆႉ ၶုၼ်ၽီသမ်ႉႁၼ်ပေႃႈမႃးလူး၊ ပေႃႈၵေႃႈၼႆႉ ၶီႈထီႇၶီႈတၢင်ႇ ၶီႈၸိင်းဢႃႈ မေႃႁူႉလူႇႁူႉတၢၼ်းၼႆဝႃႈ၊ ထိုင်တီႈတၢႆမႃး သမ်ႉမႃးႁႆႈဝႃႈ၊ ယႃၵေႃႈဢမ်ႇယႃၵဝ်ၼႆဝႃႈ။ ၵတ်ႉၵႃႈလႄႈ ၽြႃးပဵၼ်ၸဝ်ႈမႃးၶျွတ်ႈဢဝ်ဝႃႈၼႆဝႃႈ။ ၽြႃးပဵၼ်ၸဝ်ႈၼႆႉ မီးၽုင်းတၶူဝ်း ပေႃးတၼ်းၼႆၼႆဝႃႈ။ ပေႃးၵဝ်ဢမ်ႇၵႂႃႇ မွၵ်ႇၵႂႃႇၸီႉသင်ႇၼႄမၼ်းၼႆ မၼ်းတေတၢႆလၢႆလၢႆယဝ်ႉ၊ ငိုၼ်းၶမ်းမၼ်းၼႆ မၼ်းတေတူၵ်း ပဵၼ်ၶွင် ၶုၼ်ဝၢၼ်ႈၶုၼ်မိူင်း တူၵ်းပဵၼ်ၶွင်ၽႅၼ်ႇလိၼ်ၼႆဝႃႈ။ ပေႃးဢမ်ႇမီးၸိူဝ်ႉမီးၶိူဝ်း ဢမ်ႇမီးလုၵ်ႈမီးလၢင်းသိုပ်ႇၼႆ ၶိုၼ်းတူၵ်းပဵၼ်ၶွင်ၽႅၼ်ႇလိၼ်မိူင်းၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈၸင်ႇလီၽၢၼ်ႇႁဵတ်းလုၵ်ႈဢွၼ်ႇ ၽၢၼ်ႇႁဵတ်းလုၵ်ႈဢွၼ်ႇလဵၵ်ႉလဵၵ်ႉၼႆလႄႈ မႃးယူႇဝႆႉလႄႈ ၶႂ်ႈမိူၼ်ၼင်ႇႁင်းလုၵ်ႈမၼ်း မိူဝ်ႈတိုၵ်ႉဢွၼ်ႇဝႆႉဝႃႈ မၼ်းၽၢၼ်ႇႁဵတ်းၼၼ်ႉ ၶုၼ်ၽီဢွၼ်ႇၼၼ်ႉ ပေႃးၽၢၼ်ႇယဝ်ႉ မၼ်းၵေႃႈႁႆႈၼင်ႇၵဝ်ႇဝႃႈ ႁႆႈ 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 ၼမ်ႉပဵၼ်ၼမ်ႉႁူ ၸၢတ်ႈသိုဝ်ႈ သမ်ႉလီႁၵ်ႉၼႃႇဝႃႈ။ ပေႃးမၼ်းႁၼ်ၵေႃႈ မီးၸႂ်ႁၵ်ႉၵမ်းလဵဝ် မိူၼ်ၼင်ႇလုၵ်ႈမၼ်းၼႃႇဝႃႈ။ ဢလူဝ်း ဢၢႆႈၸၢႆးဢွၼ်ႇ မႂ်းသမ်ႉႁႆႈဢၼ်ၼႆႉတီႈလႂ်ၼႆ ပေႃးဢမ်ႇတဵတ်ႇၼႆဝႃႈ။ မႂ်းၶႂ်ႈယၢၵ်ႇသင် ၶႂ်ႈၵိၼ်သင် မွၵ်ႇလႄႈ ၵဝ်တေသိုဝ်ႉပၼ်ၼႆဝႃႈ။ ၶႂ်ႈလႆႈသင်ၼႆဝႃႈ ၶႂ်ႈလႆႈၶွင်လဵၼ်ႈၼႆဝႃႈ။ ၶွင်လဵၼ်ႈမႂ်းၼႆႉ ပဵၼ်သင်ဢႃႈၼႆဝႃႈ။ ၶွင်လဵၼ်ႈၵဝ်ၼႆႉ ပဵၼ်မၢၵ်ႇလေႃႉသွင်ႁူၺ်ႇဝႃႈ။ မိူဝ်ႈလဵဝ်တႄႉ မီးလေႃႉမၼ်းယဝ်ႉဝႃႈ ၵူၺ်းၵႃႈ မီးမၢၵ်ႇလေႃႉမၼ်းဝႃႈ ၶွင်လဵၼ်ႈမၼ်းၼႃႇ။ ၶႂ်ႈလႆႈမၢၵ်ႇလေႃႉဝႃႈ။ မၢၵ်ႇလေႃႉပဵၼ်ႁိုဝ်ဝႆႉဢႃႈၼႆဝႃႈ။ မၢၵ်ႇလေႃႉႁူၺ်ႇၼိုင်ႈၼႆႉ ပဵၼ်လိူၼ်ဝႃႈ။ မၼ်းတေဢဝ်လိူၼ်မႃးႁဵတ်းမၢၵ်ႇလေႃႉလဵၼ်ႈမၼ်းဝႃႈ။ မၢၵ်ႇလေႃႉႁူၺ်ႇၼိုင်ႈၼၼ်ႉ ပဵၼ်တႃဝၼ်းဝႃႈ။ ဢလူဝ်း မဵဝ်းမၼ်းၵေႃႈဢမ်ႇၸႂ်ႈၼႆဝႃႈ။ တေဢဝ်တႃဝၼ်းၼႆႉလႄႈ ၶႂ်ႈတေလႆႈတႃဝၼ်းၼၼ်ႉဝႃႈၼၼ်ႉ မိူဝ်ႈႁႆႈပေႃးတၢႆၵေႃႈ မၼ်းဢမ်ႇလႆႈ မၼ်းတေပဵၼ်လႆႈၸိူင်ႉႁိုဝ်။ တေဢဝ်တႃဝၼ်းၼႆႉ မႃးႁဵတ်းမၢၵ်ႇလေႃႉလဵၼ်ႈမၼ်းၼၼ်ႉၼႃႇ မႃးႁဵတ်းမၢၵ်ႇလေႃႉ လေႃႉမၼ်းၼၼ်ႉ တႃဝၼ်းလႄႈလိူၼ်ၼၼ်ႉ မဵဝ်းမၼ်းၵေႃႈဢမ်ႇၸႂ်ႈၼႆဝႃႈ။ မိူဝ်ႈႁႆႈၼမ်ႉတႃပေႃးဢွၵ်ႇလိူတ်ႈၵေႃႈ မၼ်းဢမ်ႇပဵၼ်လႆႈၼႆဝႃႈ။ ၵဝ်ၵေႃႈဢမ်ႇပၼ်မႂ်းလႆႈၼင်ႇၵဝ်ႇ ပေႃးတၢၼ်ႇၼၼ်ႉၵေႃႈ ဢေႃႈ ၸႂ်ႈႁႃႉၼႆဝႃႈ။ ပူႇ သထေးႁဝ်းလူး သမ်ႉႁႆႈယွၼ်ႉသင်ၼႆဝႃႈ။ ၵွပ်ႈပိူဝ်ႈသင်လႄႈႁႆႈၼႆဝႃႈ။ လုၵ်ႈၵဝ်တၢႆၵႂႃႇၼႆႉ ၵဝ်သေလၢႆၼႃႇ ၵဝ်ႁႆႈ ၼႆဝႃႈ။ ၵဝ်ၵေႃႈ ၵိုတ်း ၵဝ်ၶႂ်ႈႁႂ်ႈလုၵ်ႈ ၵွပ်ႈပိူဝ်ႈလုၵ်ႈၵဝ်တၢႆဝႃႈ ၵဝ်လႄႈႁႆႈၼႆဝႃႈ။ ဢေႃႈ ပေႃးပဵၼ်ၼၼ်ၼၼ်ႉ ပေႃးပူႇသထေးႁဝ်းႁႆႈယဝ်ႉၼႆ လုၵ်ႈသထေးႁဝ်းၸင်ႇတေလုၵ်ႉၶိုၼ်ႈၶိုၼ်းဝႃႈ။ မၼ်းၸင်ႇတေပွၵ်ႈၶိုၼ်းမႃးပဵၼ်ၵူၼ်းၶိုၼ်းၼႆဝႃႈ။ ဢမ်ႇပဵၼ်ၼႃႇ ပေႃးဢမ်ႇပဵၼ်ၵေႃႈ လုင်းသထေးႁဝ်းႁႆႈၼမ်ႉတႃပေႃးဢွၵ်ႇလိူတ်ႈၵေႃႈ မၼ်းဢမ်ႇပဵၼ်ၵူၼ်းလႆႈၼင်ႇၵဝ်ႇၼႆဝႃႈ။ ပေႃးတေဝႃႈတႄႉတႄႉ ၵူၼ်းတၢႆၵႂႃႇယဝ်ႉ တေၶိုၼ်းႁႂ်ႈၵိူတ်ႇပဵၼ်ၵူၼ်းၶိုၼ်း တေႁႂ်ႈလုၵ်ႉမႃးၼႆႉ ဢမ်ႇပဵၼ်လႆႈယဝ်ႉ ၼႆဝႃႈ။ ၶႃႈၼႆႉ ႁႆႈယူႇသေတႃႉၼႆၵေႃႈ ဢမ်ႇသၢင်ႇထုၵ်ႇၼႆ မၼ်းၸင်ႇလူင်းမႃးၼင်ႇၵဝ်ႇ တႃဝၼ်းလႆႈလိူဝ်ၼၼ်ႉ လဵင်ႉမေႃလႆႈယူႇၼင်ႇၵဝ်ႇဝႃႈ။ ၵူၺ်းၵႃႈ မဵဝ်းၵူၼ်းဢၼ်တၢႆၵႂႃႇၼႆႉ မၼ်းတေလုၵ်ႉၶိုၼ်ႈမႃးလႆႈယူႇၼႆ ဢမ်ႇပဵၼ်လႆႈလူး ၼႆဝႃႈ။ ၶႅၼ်းႁၢႆႉလႄႈ ၶႅၼ်းႁၢႆႉလႄႈ ဢၼ်ဢၢႆႈဢွၼ်ႇဝႃႈၵၼ်ဝႃႈ ၸိူင်ႉၼၼ်ဝႃႈ ဢဝ်မၼ်းတူၵ်းၸႂ်ဝႃႈၼႆ မိူဝ်ႈသမ်ႉပဵၼ်ၽႂ်ဢႃႈ ၼႆဝႃႈ။ ပေႃးမၼ်းၵိူတ်ႇသင်ႇဝေႇၵတြႃး မၼ်းၸင်ႇတေၵိုတ်းႁႆႈဢႃႈ ၵမ်းၼၼ်ႉ မိူဝ်ႈၶိင်ႇၼၼ်ႉတႄႉ တိုၼ်းႁႆႈယူႇ တိုၼ်းဝၼ်း တိုၼ်းဝၼ်းၼၼ်ႉၼႃႇ ပေႃးလႅၼ်ႈၶဝ်ႈပႃႇယဝ်ႉ မိူဝ်ႈလႂ်ၵေႃႈ တိုၼ်းယူႇသဝ်းလႆႈၼၼ်ႉၼႃႇ။ ပေႃးဝႃႈ ဢၢႆႈၶုၼ်ၽီဢွၼ်ႇ ၽၢၼ်ႇပဵၼ်လုၵ်ႈၸၢႆးဢွၼ်ႇမၼ်းၼႆႉၵေႃႈ ဝႃႈႁင်းမၼ်းၸိူင်ႉၼၼ် ပေႃးဢဝ်မၼ်းလႆႈသတိဝႃႈၵမ်းၼႆႉ ဢဝ်မၼ်းလႆႈပိင်ႇၺႃႇ တိုၼ်ႇႁူႉ ၵူၼ်းၵေႃႉၼႆႉၼႆႉ သမ်ႉမေႃလၢတ်ႈၸိူင်ႉၼႆ မၼ်းပဵၼ်ၽႂ် ဢဝ်လီထၢမ်မၼ်းတူၺ်းလူး မိူဝ်ႈသမ်ႉပဵၼ်ၽႂ် ၼႆဝႃႈ မိူဝ်ႈမေႃလၢတ်ႈၵမ်းဝႃႈတၢၼ်ႇၼႆႉၼႆႉ ၵဝ်ပဵၼ်လုၵ်ႈမိူဝ်ႈတွင်းၶဝ်ႁႃႉ ၼႆဝႃႈ လုၵ်ႈဢၼ်တီႈမိူဝ်ႈႁႆႈယူႇမိူဝ်ႈလဵဝ်ၼႆႉ ၼႆဝႃႈ မၼ်းၸင်ႇလႆႈၽၢၼ်ႇတူဝ်မၼ်းပဵၼ်ၶုၼ်ၽီဝႃႈ ႁိူဝ်ႉ မိူဝ်ႈၵွၼ်ႇယင်းဢမ်ႇလႆႈႁဵတ်းသင် မိူဝ်ႈသမ်ႉၵႂႃႇပဵၼ်ၶုၼ်ၽီလႆႈသေႁိုဝ် ၼႆဝႃႈ ၵွပ်ႈပိူဝ်ႈၵဝ် မိူဝ်ႈၸမ်ၵဝ်လီတၢႆၼၼ်ႉၼႆႉ ၵဝ်လႆႈႁၼ်ငဝ်းလႅင်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈမႃးသွတ်ႇၵဝ် ၵွပ်ႈပိူဝ်ႈၵဝ်မီးၸႂ်ပီႇတိ လွင်ႈလႆႈႁၼ်ႁင်းၽြႃးပဵၼ်ၸဝ်ႈလႄႈ ဢွၼ်ၵဝ်လႆႈမႃးပဵၼ်ၶုၼ်ၽီၼႆႉ တေႃႈၼင်ႇယင်းပႆႇယၢမ်ႈလူႇႁိပွၵ်ႈ လူႇႁိၽြႃးပဵၼ်ၸဝ်ႈၼၼ်ႉ မၼ်းၵေႃႈၸင်ႇလႆႈသင်ႇသွၼ်ပေႃႈမၼ်းၼႆႉ လႄႈပေႃႈၸင်ႇလႆႈသင်ႇဝေႇၵတြႃး မိူဝ်ႈပေႃးပဵၼ်ၼၼ်ၵေႃႈ ႁဝ်းဢွၼ်ၵၼ်မိူဝ်းႁႃၽြႃးပဵၼ်ၸဝ်ႈၼႆႉ ပေႃးပဵၼ်ၼၼ်ၵေႃႈ တင်းပေႃႈတင်းမႄႈ တင်းလုၵ်ႈၽီၶဝ်ၵေႃႈ ၵႂႃႇႁွတ်ႈထိုင်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်ၶဝ် လွင်ႈတၢင်းထီႇၵူၼ်းႁဝ်းၼႃႇ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ် ႁူႉၵႂႃႇၵိၼ်ဢၼ်ၵဝ်ႇဝႆႉ ဢၼ်မႂ်ႇၵေႃႈဢမ်ႇႁဵတ်း ၵမ်းလိုၼ်းသုတ်းမႃးၼႆႉၵေႃႈ ဢမ်ႇမီးဢၵျူဝ်းသင် မီးဢုတ်ႉၸႃႇ ၵူဝ်ၶွင်ငိုၼ်းၶမ်း ရတၼႃႇၵေႃႈ ၵွပ်ႈပိူဝ်ႈဝႃႈ ၸႂ်တၼ်ႇႁႃႇ ထီႇပူၼ်ႉ ၸိင်းပူၼ်ႉၼႃႇၼႆႉၵေႃႈ ဢမ်ႇလီၼႆႉ ထိုင်လီတၢႆမႃးၵေႃႈ ဢမ်ႇၸႂ်ႈလီမိူဝ်းၼင်ႇၵဝ်ႇ တိူဝ်းသေတၢင်းလီၼႆႉ တၢင်းဢမ်ႇလီ ဢၼ်လီမိူဝ်းၼၼ်ႉ ၵူၼ်းႁဝ်းၼႆႉ မၢင်ၵေႃႉၼႆႉ မၼ်းယူႇၼႂ်း ၵႂၢမ်းထီႇၵႂၢမ်းၼဵဝ် ယူႇလႄႈ ဢမ်ႇၶႂ်ႈပၼ် ၶႂ်ႈယိုၼ်ႈ ၶႂ်ႈႁႂ်ႈပၼ်ပိူၼ်ႈ ၵုမ်ႇၶႃႈ ၶႂ်ႈၵဵပ်းသိမ်းဝႆႉ ထၢင်ႇမိူၼ်လီၵႂႃႇ ၸွမ်းမူႇၵူႈၽဝၸၢတ်ႈ မၼ်းၵေႃႈတေၸပ်းတြႃး တီႈဢၼ်ၽြႃးပဵၼ်ၸဝ်ႈႁေႃးဝႆႉၶႃႈ။ လႄႈၵေႃႈ ပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် မီးမိူဝ်ႈယဝ်ႉ ၶႂ်ႈလႆႈၵေႃႈ ဢမ်ႇၶႂ်ႈပၼ်ၼၼ်ႉၼႃႇ။ ပေႃးၽြႃးသေ ၽြႃးပဵၼ်ၸဝ်ႈႁေႃးၼႆယဝ်ႉၵေႃႈ ႁေႃးဢရိယသဵတ်ႈၸႃႇႁဝ်းၼႆႉၵေႃႈ ဢဝ်ၶဝ်သၢမ်ပေႃႈလုၵ်ႈၼႆႉ ပဵၼ်သေႃးတႃႇပၼ်ႇၵႂႃႇၶႃႈၼႆႉ။ ပေႃႈၵေႃႈပဵၼ်သေႃးတႃႇပၼ်ႇ မႄႈၵေႃႈပဵၼ်သေႃးတႃႇပၼ်ႇ ၶုၼ်ၽီၼၼ်ႉၵေႃႈပဵၼ်သေႃးတႃႇပၼ်ႇၼႃႇၶႃႈၼႆႉ။ ပေႃးပဵၼ်ၼၼ်ၼႆႉ ဢူဝ်းၸႃႇၽူဝ်းၶွင်တီႈၶဝ်မီးၼႆႉ ပေႃးဝႃႈပဵၼ်သေႃးတႃႇပၼ်ႇယဝ်ႉၼႆႉ မၼ်းထီႇဢဝ်ဢႃႈ လူႇလႆႈမူတ်းမူတ်းဢႃႈ ဝႃႈၼၼ်။ ပေႃးပဵၼ်ၼၼ်မႃးၵေႃႈ ၸင်ႇလႆႈဝႆႈသႃၽြႃးပဵၼ်ၸဝ်ႈ ဢေႃႈ ၸမ်ၶႃႈတၵႃႇဝႆႉဝႃႈ ၶႃႈၼႆႉပဵၼ်ဢုပႃႇသၵ ဢုပႃႇသိၵႃႇ ယုမ်ႇယမ်ၵိူဝ်းလီ ရတၼႃႇၵႅဝ်ႈမျၢတ်ႈသၢမ်ပိူင် သင်ဝႃႈၸဝ်ႈၶဝ် ၵူႈၸဝ်ႈၵူႈပႃး မႃးတင်းႁိူၼ်းၶႃႈၼႆႉၵေႃႈ ၶႃႈၽိတ်ႈပၢင်းဝႆႉယူႇ ႁဵတ်းၸိူင်ႉၼၼ်လူႇ တေႃႇၸူဝ်ႈသုတ်းပၢၼ်ၼၼ်ႉၼႃႇ။ ဢၼ်ၼၼ်ႉၵေႃႈ ယင်းၶႅၼ်းၼိုင်ႈ ၶဝ်ၵေႃႈယင်းမီးၵၢမ်ႇလီဢိတ်းၼိုင်ႈၼၼ်ႉ ၽြႃးပဵၼ်ၸဝ်ႈၵေႃႈ သွတ်ႇထိုင်တီႈလူး မိူဝ်ႈလဵဝ်ၼႆႉ မၼ်းဢမ်ႇမီးယဝ်ႉဢႃႈ။ မဵဝ်းၼၼ်ႉတႄႉ ဢမ်ႇမီးယဝ်ႉဢႃႈ။ ႁဝ်းၵေႃႈ ယၢမ်ႈတုင်းသွမ်းမူႇ မၢင်ၵေႃႉ မၼ်းလိူၵ်ႈၵၼ်ၼႃႇ။ ပေႃးဝႃႈ မိူဝ်ႈတုင်းသွမ်းၼႆႉ ၶဝ်ငွၵ်ႈႁဵၼ်းတူၺ်းၵၼ်ၼႃႇ။ ပေႃးပဵၼ်မုၼ်ၸဝ်ႈမၢၼ်ႈ ပိူၼ်ႈပေႃးၶႂ်ႈတၢၼ်းၼႃႇ ပိူၼ်ႈပေႃးၶႂ်ႈလူႇၼႃႇ ႁဝ်းမိူဝ်ႈတုင်းသွမ်းၼၼ်ႉ ပိူၼ်ႈပႆႇႁူႉၸၵ်းႁဝ်းၵေႃႈ ပိူၼ်ႈလူႇ ဝႆႈၽြႃးၵေႃႈ ဢမ်ႇဝႆႈမိူၼ်သီပိူၼ်ႈ ဢမ်ႇလူႇၼင်ႇၵဝ်ႇ ပေႃးဝႆႈသီၵမ်သီလမ်ၼႆႉ မၼ်းဝႃႈပဵၼ်မုၼ်ၸဝ်ႈမၢၼ်ႈၼႆႉ ဢုပ်ႉၶဝ်ႈယွၼ်ႉမၼ်းၵၼ်ၼႃႇ။ လိူၵ်ႈသမ်ႉဝႃႈ လိူၵ်ႈမုၼ်ၸဝ်ႈမၢၼ်ႈ မုၼ်ၸဝ်ႈတႆးၵေႃႈဝႃႈ တီႈတႄႉမၼ်းၵေႃႈ ႁဝ်းလူဝ်ႇတူၺ်း မိူၼ်ၼင်ႇႁဝ်းဝႃႈၼၼ်ႉၼႃႇ တၢင်းလီဢၼ်ဝႃႈၼႆႉ ႁဝ်းလူဝ်ႇမေႃယႅၵ်ႉမေႃတူၺ်းၼၼ်ႉၼႃႇ။ ပေႃးမၼ်းသၢင်ႇထုၵ်ႇတႄႉၵေႃႈ ပဵၼ်မဵဝ်းၼိုင်ႈ၊ ပေႃးမၼ်းသၢင်ႇထုၵ်ႇတႄႉၼႆၵေႃႈ ႁဝ်းလူဝ်ႇမေႃလိူၵ်ႈ မေႃဢဝ်ၼၼ်ႉၼႃႇ။ မၼ်းမီးၸိူင်ႉၼၼ်ၼေႃႈ။ ၵူၺ်းၵႃႈ ၵမ်ႈၼမ် ပေႃးဝႃႈ ၽိတ်းသိၼ်ၽိတ်းထမ်းၼႆ ပူၼ်ႉၶိင်ႇပူၼ်ႉၶၢဝ်းပူၼ်ႉယၢမ်း မၼ်းၵႂႃႇတုင်းၼႆၵေႃႈ ၼၼ်ႉတႄႉ ဢမ်ႇလီယူႇ။ ပေႃးပူၼ်ႉ 12 ၵႂႃႇတႄႉ မၼ်းၽိတ်းဢႃႈ။ မၼ်းပဵၼ်ဝိၵႃႇရၽူဝ်ႇၸၼႃႇၼႆႉ ပိူၼ်ႈႁႂ်ႈဢဝ်တၢင်းလူႇ ပေႃးဝႃႈႁႂ်ႈပူၼ်ႉ ဝၢႆးဝၼ်းၵွၼ်ႇၼၼ်ႉ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈဢႃႈ။ ၵၢင်ဝၼ်းၵေႃႈ ႁၼ်ၶဝ်တုင်းယူႇၼႆႉ မၢင်ၸဝ်ႈမၢင်ပႃးၵေႃႈ ၵေႃႈပိူဝ်ႈၸိူင်ႉၼၼ်ၼႃႇ ႁၼ်သင်ႇၶႃႇၼႆႉ ပေႃးၵူဝ်ႁၼ် ပေႃးႁၼ် ၵူဝ်ႁၼ်ၽိူဝ်ႇႁၼ်ၽီၼႆႉ မိူဝ်ႈလဵဝ်ၼႆႉ ပေႃးၵႂႃႇၸုၵ်းၼႆႉ ၸႂ်ၶဝ်ပေႃးသၼ်ႇဝႆႉယဝ်ႉဢႃႈ။ ၶႂ်ႈၵႂႃႇဝႆးဝႆးၼၼ်ႉၼႃႇ မီးသင်ၵေႃႈ ၸုၵ်းသႂ်ႇတိၵ်းတိၵ်းဢႃႈ ၵေႃႈၵၼ်ႇတေႃး ၵမ်ႈၼမ် မၼ်းသမ်ႉပဵၼ်ၸိူင်ႉၼၼ်ၼႃႇ။ ၸိူင်ႉၼႆၵေႃႈ ၸၢင်ႈမီး ၵူၺ်းၵႃႈ ပေႃးမီးၸေႇတၼႃႇၼႆႉ လူႇမဵဝ်းလႂ်ၵေႃႈ မၼ်းပဵၼ်ၵုသူဝ်ႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ တေလႆႈမီးၺၢၼ်ႇပိင်ႇၺႃႇ ထတ်းသၢင်တူၺ်းၼၼ်ႉၼႃႇ။ ပေႃးမၼ်းၵႆႉမႃးၼႃႇ မၼ်းသၢင်ႇထုၵ်ႇ ၽိတ်းသိၼ်ၽိတ်းထမ်းၼႆၵေႃႈ ႁဝ်းၵေႃႈလူဝ်ႇမေႃဢဝ်ၺၢၼ်ႇပိင်ႇၺႃႇႁဝ်း တႅၵ်ႈၼိူင်းတူၺ်း။ မိူဝ်ႈၵူႈပွၵ်ႈပွၵ်ႈ မၼ်းယၢမ်ႈမီးဝႃႈ ႁိုင်ႁိုင် ၸင်ႇတေႁၼ်မၼ်းၼိုင်ႈပွၵ်ႈဝႃႈၼၼ် မုၼ်ၸဝ်ႈၼၼ်ႉ။ မိူဝ်ႈလဵဝ်ၵေႃႈ ယၢမ်ႈမီးယူႇလူး။ ၵၢင်ၼႂ်ၸဝ်ႉမႃးၼႆႉ မႃးတုင်းသွမ်းမႃး၊ ၵၢင်ဝၼ်းမႃး သမ်ႉၵႂႃႇႁဵတ်းၵၢၼ်မႃး၊ ၵႂႃႇလဵင်ႉလုၵ်ႈလဵင်ႉမေးဝႃႈ၊ ၸဝ်ႈသၢင်ႇဢွၼ်ႇၼႆႉၵေႃႈ မေႃမီးဝႃႈ။ တၵႃႇႁဝ်းယၢမ်ႈလၢတ်ႈယူႇ။ ၵၢင်ၼႂ်ၸဝ်ႉၶဝ်မႃးႁႃ တုင်းသွမ်းမႃး ဢဝ်ဝၢတ်ႇၵႂႃႇတၢင်းလင်ပိူၼ်ႈၼႆလႄႈ ၵႂႃႇတွႆႇလင်ပိူၼ်ႈၼႆတိၵ်းဝႃႈ။ ၵမ်းပေႃးၶဝ်လႆႈဢိမ်ႇယဝ်ႉၼႆ ၵမ်းၼၼ်ႉၵမ်းမႃး ၶဝ်ပေႃးၵႂႃႇပိၵ်ႉမၢၵ်ႇၵူႈလုမ်းၵၼ်ယဝ်ႉဝႃႈ၊ ပိၵ်ႉမၢၼ်ႇလင်ၵၼ်ယဝ်ႉဝႃႈ။ ၸိူင်ႉၼႆၵေႃႈ ႁၼ်ပိူၼ်ႈႁၼ်ၵေႃႈ ႁဵတ်းႁႂ်ႈသႃႇသၼႃႇႁဝ်းၼႆႉ သိူမ်ႇၵႂႃႇတိၵ်းတိၵ်း။ ၸိူင်ႉၼႆၵေႃႈ ၸၢင်ႈမီးဝႃႈ။ ၵူၺ်းၵႃႈ မိူဝ်ႈၵူႈပွၵ်ႈပွၵ်ႈၼႆႉ မၼ်းမီးၶုၼ်ႁေႃၶမ်း မၼ်းၵေႃႈယုမ်ႇယမ်သတ်ႉထႃႇ ၼႃႇဝႃႈ ယုမ်ႇယမ်သတ်ႉထႃႇ သႃႇသၼႃႇပုတ်ႉထႃႉၼႃႇ။ ပေႃးႁၼ်သင်ႇၶႃႇရႁၢၼ်းမႃးၼႆၵေႃႈ ၵႆႉသႂ်ႇဝၢတ်ႇသေႇသေႇ ၵႆႉလူႇ ၵႆႉတၢၼ်းလူႇသေႇသေႇဝႃႈ။ ၵူၺ်းၵႃႈ သမ်ႉမီး ၸဝ်ႈပႃးၼိုင်ႈၼႆႉ ပေႃးသူႈႁၼ်ဝႃႈ ႁိုဝ် ႁၼ်မႃးၼိုင်ႈပွၵ်ႈဝႃႈ ၸဝ်ႈပႃးၼႆႉ ယူႇဝၢၼ်ႈလႂ် ယူႇၸွမ်းလႂ် ပေႃးယၢမ်ႈႁၼ် ပေႃးႁၼ်ၼႆပွၵ်ႈ ၽွင်းမိူင်းၶဝ်ၵႂႃႇသိုပ်ႇတူၺ်းလူး ယူႇတီႈလႂ်ၼၼ်ႉ ပဵၼ်မုၼ်ၸဝ်ႈၵႅပ်ႉ မုၼ်ၸဝ်ႈပွမ် ဢမ်ႇႁူႉၼႆဝႃႈ ၵႂႃႇတူၺ်းလူး ပေႃးသူႁၼ်မႃး။ ၵမ်းၼႆႉ ၶဝ်သွင်ၵေႃႉၵႂႃႇၸွမ်းတူၺ်းတႄႉဝႃႈ။ ပေႃးၵႂႃႇၸွမ်းတူၺ်းၼႆႉ ပဵၼ်မုၼ်ၸဝ်ႈၵႅပ်ႉတႄႉဝႃႈ။ ပေႃးမၼ်းလႆၶဝ်ႈမႃးယဝ်ႉၼႆ မၼ်းယင်းတိုၵ်ႉမီးလုၵ်ႈလဵၵ်ႉလဵၵ်ႉယူႇဝႃႈ။ မေးၵေႃႈဢမ်ႇၸၢင်ႈႁဵတ်းၵၢၼ် လုၵ်ႈမၼ်းၵေႃႈယင်းတိုၵ်ႉၵိၼ်ၼူမ်းယူႇၵေႃႈမီး။ မီးလုၵ်ႈသွင်သၢမ်ၵေႃႉၼၼ်ႉၼႃႇ တုၵ်ႉၶၶၢၼ်ၸႂ်ၼၼ်ႉၼႃႇ။ မီးၵႃႈမၼ်းငႄႈဝႃႈ ဢၼ်ႁႃလဵင်ႉၶဝ်ၼၼ်ႉ လိူဝ်သေၼၼ်ႉၼႆၵေႃႈ ၶဝ်ဢမ်ႇၸၢင်ႈႁဵတ်းၸၢင်ႈႁႃၵူၺ်းၼၼ်ႉၼႃႇ။ ၶဝ်ၵေႃႈႁၼ်ၸိူင်ႉၼၼ်ဝႃႈ။ မၼ်းၵေႃႈၵႂႃႇလွၼ်ႈၽႃႈမၼ်းၼႆႉ ၼုင်ႈၶူဝ်းၵေႃႈ ထိုင်ၶိင်ႇၶၢဝ်းယၢမ်းၵႂႃႇႁဵတ်းၵၢၼ်ၵေႃႈႁဵတ်းလႆႈ ၵၢင်ၼႂ်ၸဝ်ႉၵေႃႈ ႁႃတုင်းသွမ်း ဢဝ်မႃးလဵင်ႉလုၵ်ႈလဵင်ႉမေးမၼ်းၼႆဝႃႈ။ ၵမ်းၼႆႉ ၶဝ်သမ်ႉဝႃႈၸိူင်ႉႁိုဝ်ၼႆ ဢႃးလူဝ်း မဵဝ်းၸဝ်ႈၶုၼ်ၼၼ်ႉဝႃႈၼၼ် ပေႃးႁဝ်းၵႂႃႇဝႃႈၼႄၸဝ်ႈၶုၼ်ႁဝ်း ၶွင်ၶဝ်ႈၵႃႈၼႆႉၵူၺ်း ၶဝ်ၵိၼ်ၵေႃႈ ၵုမ်ႇတႃႇလႂ်တႃႇၼၼ်ႉၵူၺ်း ၸဝ်ႈၶုၼ်ႁဝ်းၼႆႉ တေပၼ်ဢပျတ်ႈၶဝ်ဝႃႈ တိုၼ်းမေးမၼ်း တိုၼ်းတူဝ်မၼ်း တိုၼ်းလုၵ်ႈမၼ်းၼႆႉ တေလႆႈတၢၼ်ႇတၢႆမူတ်းဢႃႈၼႆဝႃႈ။ ႁဝ်းလူဝ်ႇသႂ်ႇၺၢၼ်ႇၵၼ်ၼႃႇ တေသႂ်ႇၺၢၼ်ႇၸိူင်ႉႁိုဝ်။ ပေႃးၶႃႈၶဝ်ၸွမ်းမိူဝ်းၵေႃႈ ယူႇယူႇႁၢႆၵႂႃႇ ၸဝ်ႈဝႃႈ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉၼႆ ဝႃႈၸိူင်ႉၼႆၼႆဝႃႈ။ ၵေႃႈလႆႈထိုင်ၶဝ်ပွၵ်ႈၵႂႃႇယဝ်ႉၼႆၵေႃႈ ၶုၼ်ႁေႃၶမ်းထၢမ်ၶဝ်ဝႃႈ ပဵၼ်ႁိုဝ်လႃႇ ၸွင်ႇမၼ်းပဵၼ်ၸႅတ်ႈဝႃႈၼၼ် မုၼ်ၸဝ်ႈၼၼ်ႉၼႆဝႃႈ။ ဢေႃႈ ဝႆႈသႃထိုင်မုၼ်ယႂ်ႇၶုၼ်ႁေႃၶမ်းႁဝ်းၶႃႈ ၶႃႈၶဝ်ၵေႃႈၸွမ်းၶဝ်ႈမိူဝ်းတိၵ်းတိၵ်းၼင်ႇၵဝ်ႇ ၵေႃႈလႆႈၸွမ်းၵႂႃႇ ဢွင်ႇႁၢႆၵႂႃႇၶဝ်ၼႆႉ ၵႂႃႇတၢင်းလႂ်ၵေႃႈ ဢမ်ႇႁူႉၼႆဝႃႈ။ ဢမ်ႇႁူႉတၢင်းၵႂႃႇမၼ်းၼႆဝႃႈ။ မၼ်းၵေႃႈၸူမ်းၼႃႇဝႃႈ မၼ်းၵေႃႈတေဝႃႈ ပဵၼ်ၶုၼ်ၽီမႃးၽူတ်ႇမၼ်းႁိုဝ် ပဵၼ်ၸဝ်ႈရႁၢၼ်းတႃႇမႃးၽူတ်ႇႁိုဝ်ၵေႃႈ ဢမ်ႇႁူႉ။ မၼ်းၵေႃႈမုင်ႈမွင်းၸဝ်ႈရႁၢၼ်းတႃႇၼၼ်ႉၼႃႇ မုင်ႈမွင်းၸဝ်ႈမႅတ်ႈယူႇၼၼ်ႉၼႃႇ ဢဝ်မၼ်းသႃႇထု လီယဝ်ႉ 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 ပေႃးပဵၼ်ၼၼ်ၵေႃႈၼႆ ၽႅၼ်ႇလိၼ်ပေႃးသၼ်ႇဝႃႈ မၼ်းဢမ်ႇၸႂ်ႈဝႃႈမီးတီႈဝႃႈ မၼ်းမီးတီႈၸေႇတၼႃႇႁဝ်းဢႃႈ။ ႁဝ်းယႃႇပေဝႆႉမၵ်းမၼ်ႈ ႁဝ်းလူဝ်ႇမီးၺၢၼ်ႇပိၺ်ႇၺႃႇ လႆႈႁဵတ်းၵၢၼ်ၵႂႃႇၼၼ်ႉၼႃႇ ႁဵတ်းသင်ၵေႃႈ ဢမ်ႇၸႂ်ႈဝႃႈထွမ်ႇဢဝ်ၶၢဝ်ႇလိုဝ်း ႁဝ်းလူဝ်ႇလႆႈမႃးႁဵတ်းႁဵတ်းတူၺ်းဝႃႈ ယႃႇပေဢဝ်ၵႂၢမ်းပိူၼ်ႈဝႃႈဝႃႈ ပိူၼ်ႈဝႃႈပဵၼ်ၸိူင်ႉၼၼ်ဢေႃႈ ပဵၼ်ၸိူင်ႉၼႆဢေႃႈ ပဵၼ်ၸိူင်ႉၼၼ်ၸိူင်ႉၼႆဢေႃႈ ယႃႇပေၼႅတ်ႈယုမ်ႇဝႃႈ မႃးႁဵတ်းဢဝ်ဝႃႈ မႃးၽိုၵ်းဢဝ်တူၺ်းဝႃႈ ပဵၼ်ႁိုဝ်ပဵၼ်ႁိုဝ် ႁဝ်းတေႁူႉဝႃႈ လႃႈလီႈၶိုင်ႈၵၢင်ႉယုမ်ႇၵေႃႈ မၼ်းလီၼင်ႇၵဝ်ႇဝႃႈ။ ၽြႃးပဵၼ်ၸဝ်ႈၵေႃႈဝႃႈလူး ၵႂၢမ်းသွၼ်ၵဝ်ၼႆႉ ယႃႇပေၼႅတ်ႈယုမ်ႇတိူဝ်ႉ ႁဵတ်းတူၺ်းၵွၼ်ႇ။ သင်ဝႃႈမၼ်းၸႂ်ႈၵေႃႈယုမ်ႇ ပေႃးမၼ်းၸႂ်ႈၵေႃႈဢမ်ႇယုမ်ႇၵေႃႈ ယဝ်ႉတေသူဝႆႉ။ ၽြႃးပဵၼ်ၸဝ်ႈ ဢမ်ႇတၢင်ႇဢပျတ်ႈၽႂ်လူး။ မိူၼ်ၼင်ႇၼင်ႇၵဝ်ႇ ၵၢၼ်ႁဝ်းႁဵတ်းတၢင်းလီ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူၼ်ၼင်ႇႁဝ်းဝႃႈႁဵတ်းၵၢၼ်တြႃးၸိူင်ႉၼႆ ဢလူဝ်း ပိူၼ်ႈဝႃႈ 2 ၼႃႇရီႇ 2 ၸူဝ်ႈမူင်းၼႆႉ ၶၢၼ်ၸႂ်ၼႃႇဝႃႈ တေတၢႆ။ မၢင်ၵေႃႉသမ်ႉႁူႉၵၼ်ၼႃႇ သမ်ႉမႃး 8 ၸူဝ်ႈမူင်းၼႆႉၵေႃႈမီးဢႃႈ။ ၶဝ်မႃးဝႃႈၼႃႇ ၶွင်ပေႃႈထဝ်ႈဝႃႈႁဝ်းၼႆႉ ၼင်ႈပွၵ်ႈႁႂ်ႈ 8 ၸူဝ်ႈမူင်းဝႃႈ ဢလူဝ်း မၼ်းတေတၢၼ်ႇၼၼ်ႉၵေႃႈဢမ်ႇၸႂ်ႈ။ ဝၼ်းလႂ်သွင်ပွၵ်ႈ ဢေႃႈ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၼႃႇရီႇ။ ပေႃးဢမ်ႇယိူၼ်ႉလႆႈလႃးလႃးတႄႉၵေႃႈ ၽိုၼ်ႉလႆႈယူႇ ဢမ်ႇပဵၼ်သင်။ ၵူၺ်းၵႃႈ ယႃႇပေလုၵ်ႉတီႈ ၵူၺ်းၵႃႈ ယႃႇပေၵႆႉၽိုၼ်ႉၼႃႇ ၵွႆးၵွႆးသေႃးတေႃႇထိုင် ပေႃးဢမ်ႇၽိုၼ်ႉဢေႃႈ။ ပေႃးၸိူင်ႉၼႆ ပဵၼ်လႆႈယူႇ။ မၢင်ၵေႃႉၼႆႉ မၼ်းၵႂၢမ်းမၼ်းသိုပ်ႇၵႂၢမ်းၼႃႇ ၵႂၢမ်းမၼ်းမေႃလၢတ်ႈၼၼ်ႉၼႃႇ။ ၼင်ႈပဵၼ် 8 ၸူဝ်ႈမူင်းၵၼ်ဝႃႈ ၶဝ်ဝႃႈၸိူင်ႉၼၼ်ၵူၺ်းၼႃႇ။ ဝၼ်းၼႆႉ 8 ၸူဝ်ႈမူင်း ပွၵ်ႈလႂ် 2 ၸူဝ်ႈမူင်းၼႆႉ ၶဝ်ဝႃႈ ဝၼ်းၼႆႉ သီႇၶိင်ႇၼႆႉ ၶဝ်ဝႃႈ ဝၼ်းၼႆႉ 8 ၸူဝ်ႈမူင်းဝႃႈၼႆ ဢဝ်တူၵ်းၸႂ်ထႅင်ႈၼႃႇ။ တွၼ်ႈၼင်ႇ 2 ၸူဝ်ႈမူင်းၼႆႉ ပိူၼ်ႈပေႃးၵူဝ်။ ပေႃးႁဝ်းဢမ်ႇမႃးၽိုၵ်းတူၺ်း ႁဝ်းဢမ်ႇႁူႉလူး ဢၢပ်ႈမိူၼ်ၼင်ႇတေတၢႆဢႃႈ။ မၼ်းၼင်ႈ 2 ၸူဝ်ႈမူင်းၼႆႉ ပေႃးၼင်ႈတေႃႇၽႆႉဝႃႈ ၼင်ႈၵိၼ်လဝ်ႈဝႃႈ ၼင်ႈဢုပ်ႇၵၼ်ၼႆႉ ထိုင်မိူင်းလႅင်းၵေႃႈလႆႈ။ ပေႃးၼင်ႈတေႃႇၽႆႉၼႆႉ ၼင်ႈၵိၼ်လဝ်ႈ ၼင်ႈဢုပ်ႇၵၼ်ၼႆႉ ၵႂၢမ်းၵေႃႈဝႃႈယဝ်ႉ မၼ်းၼင်ႈတြႃးသမ်ႉဝႃႈ ၵူဝ်တၢႆ ၵူဝ်ၸဵပ်းဝႃႈ။ ပေႃးမၼ်းတၢႆၵေႃႈ တၢႆတင်ႈတႄႇယူႇၼႂ်းတွင်ႉယဝ်ႉ ယင်းဢမ်ႇတၢႆ။ လႄႈၵေႃႈ ပိူဝ်ႈၼၼ် ၵၢၼ်တၢင်းလီၼႆႉ မၼ်းမီးဢၼ်ႁႄႉဢၼ်ႁပ်ႉၼမ်ၼႃႇ။ မၼ်းၵိုတ်းမၼ်းႁပ်ႉႁဝ်းဝႆႉသေႇသေႇ။ ပေႃးႁဝ်းတေႁဵတ်းၼႆ မၼ်းမီးဢၼ်မႃးယႃႉၼႆတိၵ်းဢႃႈ။ ပိူၼ်ႈဝႃႈၸိူင်ႉၼၼ် ပိူၼ်ႈဝႃႈၸိူင်ႉၼႆ ဢဝ်ၵႂၢမ်းပိူၼ်ႈဝႃႈ ဢဝ်ၵေႃႈ ၵွႆၶီၼႆႉ တီႈ သုၼ်ႇလႆႈသုၼ်ႇပဵၼ်ႁဝ်းမီးယူႇ ပဵၼ်သႅင်လီယူႇ ပိူၼ်ႈသမ်ႉဝႃႈပဵၼ်ၽိူဝ်ႉၽိူဝ်ႉ တီႈၵေႃႈ ၵွႆၼမ်မၼ်းၼႃႇ။ ႁဝ်းၵႆႉႁေႃးတူဝ်ၼၼ်ႉ ၵႃႈလႆႈမၢၵ်ႇ ၵႃႈလႆႈသႅင်တႄႉမႃး သမ်ႉၵႂႃႇႁႃ ပဵၼ်ၵူၼ်းတုၵ်ႉၵထ တုၵ်ႉၵတ ၵူၼ်းၽၢၼ် ၽၢၼ်ၼႂ်းပိူၼ်ႈၼႂ်းဝၢၼ်ႈ တီႈယူႇတီႈသဝ်းၶဝ် တေႃႇတႄႉၼွၼ်းၼႆႉ သမ်ႉၵႂႃႇၵဵပ်းလႆႈသႅင်လႅင် မိူၼ်ၼင်ႇမၢၵ်ႇႁိၼ်သီၶၢဝ်ဢႃႈ ဢဝ်ပွၵ်ႈမႃး ၵေႃႈလႆႈၵဵပ်းၵႂႃႇပၼ်မေးၶဝ်သီၶၢဝ်ၵွၼ်ႇလႄႈ ဢဝ်ထိမ်ႈဝႆႉတီႈႁိမ်းလူင်ၼၼ်ႉ။ ၵေႃႈလႄႈ ပေႃးၵၢင်ၶိုၼ်းမႃး ၾႆးလပ်းဢဝ်ၼႃႇ၊ ပေႃးၾႆးလပ်းဢဝ်ၼႆ သႅင်ႁိူဝ်ႈမႃးၼႃႇ ၵမ်းၼႆႉ ပေႃးႁိူဝ်ႈမႃး ဢီႈသင်လႃႇ ႁိူဝ်ႈဝႆႉလႃႇၼႆ ၾႆးၵေႃႈဢမ်ႇမီး။ ပေႃးဢၢႆႈတုၵ်ႉၵတမႃးတူၺ်းၵေႃႈ မၢၵ်ႇႁိၼ်မဵဝ်းသင်ဢၼ်ၼႆႉ မီးသႅင်ႁိူဝ်ႈၸိူင်ႉၼႆၼႆဝႃႇ။ ၵေႃႈလႆႈၵႂႃႇထၢမ်ၽႂ်ၼႆ ၸဝ်ႈႁဵတ်းၵႂႃႇထၢမ်မုၼ်ၸဝ်ႈဝႃႇ၊ မိူဝ်ႈၵူႈပွၵ်ႈပွၵ်ႈၼႆႉ မိူဝ်ႈထၢမ်မုၼ်ၸဝ်ႈဝႃႇ၊ ၸဝ်ႈဝုၼ် ၸဝ်ႈဝုၼ် ႁဵတ်းသင်လႃႇ ဢၢႆႈတုၵ်ႉၵတ ပဵၼ်သင်ၼႆဝႃႇ။ ဝၼ်းမိူဝ်ႈၼႆႉ ၶႃႈၵႂႃႇလႆႈမၢၵ်ႇႁိၼ်မႃး ၼႆဝႃႇ။ ၵူၺ်းၵႃႈ ပေႃးၵၢင်ၶမ်ႈမႃးၼႆ ငဝ်းမၼ်းလႅင်း ၸဝ်ႈတူၺ်းၼႆဝႃႇ။ ငဝ်းလႅင်း လႅင်းတႄႉမႂ်း ၼႆဝႃႇ။ ပေႃးပဵၼ်ၼၼ်ၼႆ ႁွင်ႉၸဝ်ႈသၢင်ႇဝႃႈ ၸဝ်ႈသၢင်ႇ ၸဝ်ႈသၢင်ႇ ၵႂႃႇႁွင်ႉၽူႈၵႄႇဝၢၼ်ႈမႃးၼႆဝႃႇ မႃးတူၺ်းလူး ၼႆဝႃႇ။ ၵမ်းၼႆႉ ၶဝ်ၵေႃႈဢွၼ်ၵၼ်ၵႂႃႇႁွင်ႉၽူႈၵႄႇဝၢၼ်ႈမႃး ၵူၼ်းဝၢၼ်ႈၵူၼ်းၶူင်ႇမႃးၵၼ်မူတ်းယဝ်ႉ ၵမ်းၼႆႉ ပေႃးမႃးတူၺ်းၵၼ် တူၺ်းၵၼ်တူၺ်းမႃး ၽူႈၵႄႇၵေႃႈ ဢမ်ႇၸၢင်ႈတႅပ်းတတ်း တေပဵၼ်မၢၵ်ႇႁိၼ်သင်ၵေႃႈ ၶဝ်ဢမ်ႇႁူႉမဵဝ်းမၼ်းၼၼ်ႉၼေႃႈ။ ၵမ်းၼႆႉ ၸဝ်ႈသြႃႇၵေႃႈ မၼ်းသမ်ႉၸႂ်ယႂ်ႇၸဝ်ႈသြႃႇၵၼ်ၼႃႇ၊ ၸႂ်ယႂ်ႇမုၼ်ၸဝ်ႈၵၼ်ၼႃႇ။ ၵမ်းသုတ်းသုတ်းမႃးၼႆႉ မဵဝ်းဢၼ်ထူးသၢၼ်းၼႆႉ ပိူၼ်ႈယၢမ်ႈႁၼ်ၼႆႉ ပိူၼ်ႈၸႂ်ယႂ်ႇမုၼ်ၸဝ်ႈၵေႃႈ လူင်းမႃးၵူႈပွၵ်ႈၼႆႉ။ ပဵၼ်သင်လႃႇ ၸဝ်ႈဝုၼ် ၼႆဝႃႇ။ ၵဝ်တူၺ်းလႄႈ မၼ်းယူဝ်းမႂ်း ၼႆဝႃႇ။ ဢၢႆႈ ၼႆဝႃႇ မၼ်းယူဝ်း ၼႆဝႃႇ။ မၼ်းယူဝ်းၸိူင်ႉႁိုဝ်လႃႇ မၢၵ်ႇႁိၼ်ၽိူဝ်ႉ ၼႆဝႃႇ။ ၵူဝ်ၵၼ်ၼႃႇ ပေႃးဝႃႈပဵၼ်ၽိူဝ်ႉၼႆႉ မၢၵ်ႇႁိၼ်ၽိူဝ်ႉၼၼ်ႉ ၵူဝ်ၵၼ်ၼႃႇ တိုၼ်ႇၵၼ်ၼႃႇ လႅၼ်ႈၵႂႃႇလႅၼ်ႈမႃး ပေႃးႁူဝ်ပေႃးတွႆႇၵၼ်ဝႃႇ။ မၢင်ၵေႃႉ ပေႃးၵႂႃႇႁွတ်ႈယူႇၼိူဝ်တၵ်ႉၽြႃးၵေႃႈမီးဝႃႇ။ ဢမ်ႇတၼ်းဢဝ်တူဝ် ဢမ်ႇတၼ်းဢဝ်ၶႅပ်းဝႃႇၼၼ်ႉ လႅၼ်ႈတၢႆၵၼ်ဝႃႇ မၢၵ်ႇႁိၼ်ၽိူဝ်ႉၼႆႉ ၵူဝ်ၼႃႇဝႃႇ။ ၵမ်းၼႆႉ တုၵ်ႉၵတမၼ်း ၸၢင်ႈႁဵတ်းႁိုဝ်လူးၼႆႉ ဢလူဝ်း ပေႃးပဵၼ်ၸိူင်ႉၼႆ ၵေႃႈပိုတ်ႇပႅတ်ႈတႄႉၼႆႉ ဢဝ်ၵေႃႈပိုတ်ႇပႅတ်ႈလႄႈဝႃႈၼၼ်။ ၼႆႉ မၼ်းၸၢင်ႈဢွၼ်ႁဝ်းၽိတ်းၼႂ်းမုၼ်ၸဝ်ႈဝႃႈ ၽူႈၵႄႇဝၢၼ်ႈဝႃႈ။ ပေႃးမုၼ်ၸဝ်ႈ ၸွင်ႇၽိတ်းၼႆၵေႃႈ ဢွၼ်ၵူၼ်းၸွင်ႇၽိတ်းသဵင်ႈသဵင်ႈဝႃႈ ဢွၼ်တၵႃႇၽိတ်းသဵင်ႈသဵင်ႈဝႃႈ။ ပေႃးၽူႈၵႄႇဝၢၼ်ႈၽိတ်းၼႆၵေႃႈ ဢွၼ်ၵူၼ်းဝၢၼ်ႈၽိတ်းသဵင်ႈသဵင်ႈဝႃႈ။ ပိူင်တႄႉမၼ်း ၶႂ်ႈဝႃႈသိုဝ်ႈ တီႈတႄႉမၼ်းပဵၼ်သႅင်ၼၼ်ႉ ဢမ်ႇမီးၽႂ်ႁူႉၼႃႇ။ မၼ်းမီးၵႃႈမီးၶၼ် ၸင်ႇဝႃႈပဵၼ်မၢၵ်ႇႁိၼ်ၽိူဝ်ႉ။ မိူၼ်ႁဝ်းမႃးၼင်ႈတြႃးၸိူင်ႉၼၼ် ဢၼ်ႁၼ်ၸဵပ်းႁၼ်သႅပ်ႇၼႆႉ မၼ်းပဵၼ်သႅင်ဢၼ်ၼၼ်ႉ မၼ်းပဵၼ်ယတၼႃႇ။ လႄႈႁဝ်းသမ်ႉဝႃႈ ၵဝ်ၵူဝ်ၸဵပ်းၵဝ် ၵဝ်ၵူဝ်တုၵ်ႉၶၵဝ် ၵဝ်ၵူဝ်ၽိူဝ်ႉၵဝ် ၵဝ်ၵူဝ်ၽီၵဝ်ဢႃႈ။ မိူဝ်ႈမၼ်းပႆႇႁၼ်ၸဵပ်းၼႆႉ မၼ်းၵူဝ်ပိူၼ်ႈၼႃႇ ၵူဝ်ၽိူဝ်ႉပိူၼ်ႈ ၽီပိူၼ်ႈၼႃႇ။ ပေႃးမၼ်းႁၼ်ၸဵပ်းမႃး ပေႃးယိၼ်းတႂ်ႈယိၼ်းၼိူဝ်မႃး ၸႂ်မၼ်းပိဝ် ၽီယွၵ်ႇၶဝ် ဢၼ်ၼႆႉမေႃး ဢၼ်ၼၼ်ႉမေႃးၼႆႉ မၼ်းၵူဝ်တၢင်းၼွၵ်ႈ မၼ်းၵူဝ်ၽိူဝ်ႉၵူဝ်ၽီပိူၼ်ႈၼႃႇ။ ၵေႃႈလႄႈ ပေႃးမၼ်းႁၼ်ၸဵပ်းမၼ်းမႃးၼႆႉ မၼ်းၵူဝ်ၽိူဝ်ႉပိူၼ်ႈၽီပိူၼ်ႈၼၼ်ႉ မၼ်းၵူဝ်ၽိူဝ်ႉမၼ်းၽီမၼ်းၶိုၼ်းၼၼ်ႉၼႃႇ။ ၼႆႉ ၸင်ႇဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ၼၼ်ႉ ထမ်းမီးႁၼ်ၼၼ်ႉၼႃႇ ႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁၼ်တုၵ်ႉၶ ႁၼ်ၸဵပ်းၼၼ်ႉ မၼ်းပဵၼ်ယတၼႃႇ မၼ်းပဵၼ်ၵႅဝ်ႈမႅၼ်ႈဢႃႈ။ ပေႃးတူၺ်းၵႂႃႇတီႈတီႈၼႆႉ ၸဵပ်းမၼ်းတေသုတ်းဢႃႈ တုၵ်ႉၶမၼ်းတေသုတ်းဢႃႈ ဢတ်ႉတမၼ်းတေတူၵ်းပုတ်းၶၢတ်ႇၵႂႃႇ။ ပေႃးဢတ်ႉတတူၵ်းပုတ်းၶၢတ်ႇၵႂႃႇ ၵေႃႈလႆႈဢႃႈ သႅင်ဢၼ်ၸႅတ်ႈၸႅတ်ႈ။ ပေႃးပဵၼ်ယတၼႃႇၼႆၵေႃႈ ပဵၼ်ယတၼႃႇၵႅဝ်ႈမႅၼ်ႈသၢမ်ပိူင် ပိူၼ်ႈၸၢင်ႈလၵ်ႉၸၢင်ႈၸူၼ်။ ယတၼႃႇတၢင်ႇၸိူဝ်ႉတၢင်ႇလွင်ႈၼၼ်ႉ ၼႂ်းမိူင်း ၵူၼ်းလႄႈသင် မိူင်းၽီလႄႈသင် မိူင်းၼၵႃးလႄႈသင် မၼ်းၸၢင်ႈႁဵတ်းႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉၶ ၸၢင်ႈႁဵတ်းႁႂ်ႈႁဝ်းပူၼ်ႉလွင်ႈတၢင်းၽၢၼ်ၼၼ်ႉၵေႃႈ ၵူၺ်းၵႃႈ တႃႇမၼ်းတေမႅတ်ႈလွၼ်ႉတွၼ်းၵႄႈလိူဝ် ယတၼႃႇၵႅဝ်ႈမႅတ်ႈသၢမ်ပိူင် ၽြႃး တြႃး သင်ႇၶႃႇၼႆႉ မၼ်းမီးဝႃႈ ႁဝ်းၵႂႃႇတၢင်းလႂ် သဝ်းတၢင်းလႂ်ၵေႃႈ ပိူၼ်ႈၸၢင်ႈလၵ်ႉၸၢင်ႈႁိမ်ဝႃႈ ယတၼႃႇၵႅဝ်ႈမႅတ်ႈသၢမ်ပိူင်ၼၼ်ႉ ယူႇၸွမ်းတူဝ်ၸွမ်းၸႂ်ႁဝ်းသေသေဝႃႈ ၸင်ႇဝႃႈ ၵေႃႉလႂ်ႁၼ်ၸဵပ်း ၵေႃႉလႂ်ႁူႉၸဵပ်း ၵေႃႉလႂ်ႁပ်ႉၸဵပ်း ၵေႃႉၼၼ်ႉတေပူၼ်ႉၸဵပ်း၊ ၵေႃႉလႂ်ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ၵေႃႉၼၼ်ႉတေပူၼ်ႉတုၵ်ႉၶ။ ၵေႃႉလႂ်ၵူဝ်ႁၼ် ဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈႁပ်ႉၸဵပ်း တေလႆႈၸဵပ်းတိၵ်းတိၵ်း။ ၵေႃႉလႂ်ဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈႁူႉတုၵ်ႉၶ ဢမ်ႇၶႂ်ႈႁပ်ႉတုၵ်ႉၶ တိုၼ်းတေတုၵ်ႉၶတိၵ်းတိၵ်း။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်း၊ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃး၊ ၵေႃႉလႂ်ႁၼ်ၸဵပ်း ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး ႁၼ်ၽြႃး၊ ၵေႃႉလႂ်ႁူႉၸၵ်းၸဵပ်း ႁူႉၸၵ်းတုၵ်ႉၶ ၵေႃႉၼၼ်ႉႁူႉၸၵ်းၽြႃးတြႃး၊ ၵေႃႉလႂ်ႁပ်ႉဢဝ်ၸဵပ်း ႁပ်ႉဢဝ်တုၵ်ႉၶ ၵေႃႉၼၼ်ႉႁပ်ႉဢဝ်ၽြႃးတြႃးသင်ႇၶႃႇ။ မၼ်းတီႈလႂ် ပေႃးပဵၼ်ယႃႈယႃၼႆၵေႃႈ ယႃႈယႃဢမ်ႇတၢႆ၊ ပေႃးပဵၼ်ယတၼႃႇၼႆၵေႃႈ ပဵၼ်ယတၼႃႇ တီႈဢၼ်ပိူၼ်ႈၸၢင်ႈလၵ်ႉၸၢင်ႈၸူၼ်ဢဝ်ဢႃႈ၊ မၼ်းပဵၼ်သႅင်ၸႅတ်ႈဢၼ်ၼၼ်ႉ ဢၼ်ၸဵပ်းဢၼ်သႅင်ၼၼ်ႉ။ ယႃႇပေဝႃႈ မၼ်းပဵၼ်ၽိူဝ်ႉပဵၼ်ၽီ။ ပေႃးၸဵပ်း ၶႃၵဝ်ၸဵပ်း ဢႅဝ်ၵဝ်ၸဵပ်း မိုဝ်းၵဝ်ၸဵပ်း တူဝ်ၵဝ်ၸဵပ်း ၸႂ်ၵဝ်တေၶၢတ်ႇ ၵဝ်ၸဵပ်းၼႃႇ ပွၵ်ႈဝႃႈ မၢၵ်ႇႁိၼ်ၽိူဝ်ႉၼၼ်ႉ။ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ ဢၼ်ၼၼ်ႉပဵၼ်သႅင်ဢႃႈ တေလႆႈသႅင်ဢႃႈ။ ပေႃးယင်းတိုၵ်ႉဝႃႈပဵၼ်ၸဵပ်းၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ ပဵၼ်ၽိူဝ်ႉၼၼ်ႉ မၢၵ်ႇႁိၼ်ၽိူဝ်ႉ။ မၼ်းပဵၼ်သႅင် မႃးပဵၼ်ၽိူဝ်ႉပဵၼ်ၽီ သမ်ႉၵူဝ်။ ၵူၼ်းႁဝ်းၼႆႉ မၼ်းပဵၼ်သႅင် ၵူဝ်လူး ၵူၼ်းၼင်ႈၼိုင်ၵေႃႈ မႃးၶႃၸဵပ်း ၶႃၵူၼ်ႈ ၶႃၶိုၼ်ႈ ဢလူဝ်း တေၶိုၼ်ႈမိူဝ်ႈလႂ်ၵေႃႈ ဢမ်ႇႁူႉၼႃႇလီၼႆႉ ပဵၼ်ၸိူင်ႉၼၼ်ၼေႃႈ။ ပေႃးႁဝ်းၶႂ်ႈပူၼ်ႉမၼ်းၵေႃႈ ႁဝ်းလူဝ်ႇႁူႉလွင်ႈမၼ်း ၸင်ႇမီးပူၼ်ႉ။ ပေႃးႁဝ်းဢမ်ႇႁူႉလွင်ႈမၼ်းၼႆ တိုၼ်းပူၼ်ႉ တိုၼ်းလီၸဵပ်း တိုၼ်းလီတုၵ်ႉၶ တိုၼ်းလီၵိူတ်ႇ ၵိူတ်ႇတၢႆ တၢႆ ပဵၼ်တုၵ်ႉၶ တိၵ်းတိၵ်း။ ပေႃးႁဝ်းၶႂ်ႈပူၼ်ႉတၢင်းၵိူတ်ႇ ထဝ်ႈ ပဵၼ် တၢႆၵေႃႈ ႁဝ်းလူဝ်ႇႁူႉလွင်ႈမၼ်း ႁဝ်းၸင်ႇလီပူၼ်ႉ။ ၵွပ်ႈပိူဝ်ႈၼၼ် ႁဝ်းဢွၼ်ၵၼ်မႃးႁဵတ်းယူႇ ၽွင်းယၢမ်းယူႇၼႆႉ ဢွၼ်ႁဝ်းလႆႈသႅင်ၸႅတ်ႈ လႆႈယတၼႃႇဢၼ်ၸႅတ်ႈ ဢွၼ်ႁဝ်းလႆႈယႃႈယၢမ်းတၢႆ။ ၼႂ်းလေႃးၵတင်းမူတ်းတင်းသဵင်ႈၼႆႉ မီးဢႃႇၼႃႇဢမ်ႇၼၢတ်ႈ မီးငိုၼ်းမီးၶမ်း ယူႇမိူင်းၽီၵေႃႈယဝ်ႉ မိူင်းသၢင်ၵေႃႈယဝ်ႉ မိူင်းၵူၼ်းၵေႃႈယဝ်ႉ မၼ်းၸႅတ်ႈ။ ထိုင်ၶိင်ႇဝၼ်းမႃး ပိူၼ်ႈတေလိုပ်ႈပွၵ်ႈႁိူၼ်းၼႆႉတိၵ်းဢႃႈ။ ႁိူၼ်းၵဝ်ႇႁဝ်းယူႇတၢင်းတႂ်ႈပုၼ်ႉၼႆႉ ပဵၼ်သိပ်းၵႂႃႇၼႆႉ။ ဢၼ်ႁဝ်းမႃးဢွၼ်ၵၼ်ႁဵတ်းၼၼ်ႉ ၽြႃးပဵၼ်ၸဝ်ႈသွၼ်ဝႆႉၼၼ်ႉ ၼင်ႇႁိုဝ်ႁဝ်းတေဢမ်ႇတူၵ်းၵႂႃႇတၢင်းတႂ်ႈ ႁဝ်းတေပိၵ်ႉၵႂႃႇပဵၼ်သိပ်းၵႂႃႇၼႆႉလႄႈ ႁဝ်းတေလႆႈသႅင်ယတၼႃႇ တီႈဢၼ်မၼ်းပဵၼ်ဢၼ်ၸႅတ်ႈၸႅတ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈၶဝ်ၼႆႉ မႃးသွၼ်ပၼ် ၽြႃး တြႃး သင်ႇၶႃႇ ယတၼႃႇ ၵႅဝ်ႈမျၢတ်ႈသၢမ်ပိူင် ၼင်ႇႁိုဝ်လႄႈ ႁဝ်းတေလႆႈယႃႈယႃဢမ်ႇတၢႆ။ ဢၼ်ၼႆႉၵေႃႈ ႁဝ်းတေလႆႈယႃႈယႃဢမတ။ ပေႃးလႆႈယႃႈယႃဢမတၼႆႉ ယႃႈယႃဢမတပဵၼ်သင်လႃႇ ပဵၼ်ဢၼတ်ႉတ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင် ပဵၼ်ဢတ်ႉတ။ ပေႃးပွင်ႇၸႅင်ႈၼႂ်းၸႂ်ဝႃႈ မၼ်းပဵၼ်ဢၼတ်ႉတၼႆၵေႃႈ ပေႃးၼင်ႈၵႂႃႇ မၼ်းပုတ်းၵႂႃႇမႃးတီႈႁူဝ် ပုတ်းၵႂႃႇမႃးတီႈၶႃ ပုတ်းၵႂႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၶႃၵဝ် ဢၼတ်ႉတ၊ ဢမ်ႇၸႂ်ႈႁူဝ်ၵဝ် ဢၼတ်ႉတ။ ပေႃးမၼ်းပုတ်းၵႂႃႇမႃးတီႈၸႂ်ၼႆၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ပုတ်းၵႂႃႇမႃးတီႈၸဵပ်းၼႆၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵေႃႈႁႃလွင်ႈတၢင်းၽိတ်းပိူၼ်ႈယူႇတိၵ်းတိၵ်းၼႆၵေႃႈ ၽိတ်းၼႆႉ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ဝႆႉ ဢၼတ်ႉတ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆ ယႃႈယႃဢမ်ႇတၢႆၼႆႉ တေလႆႈ ႁွင်ႉဝႃႈ ယႃႈယႃဢၼတ်ႉတ ပဵၼ်ယႃႈယႃဢမတ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁဝ်းႁၼ်ႁဝ်းဝူၼ်ႉ ႁဝ်းဝူၼ်ႉႁဝ်းႁၼ်ၼၼ်ႉ ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။